Tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ၼမေႃး ယေႃးမိုဝ်းတဵင်ႈႁူဝ် ၵူဝ်ယမ်ၽုင်းငဝ်း မုၼ်သုင်ၶမ်းၽြႃးၸဝ်ႈႁဝ်း ဢရႁမ်ႇ တူၼ်ပဵၼ်ရႁၼ်းတႃႇ လႆႈတတ်းၶၢတ်ႇပၢတ်ႇပႅတ်ႈသေယင်း ၵိလေႇသႃႇ 150005 တတ်းၶၢတ်ႇသဵင်ႈယဝ်ႉၼေႃႈ။ သမ်ႇမႃႇသမ်ႇပုတ်ႉထေႃး ၸဝ်ႈတူၼ်ႁူပ်ႉလႆႈ သပ်ႉပိၺ်ႇၺုတၺၢၼ်ႇ တႂ်ႈႁူမ်ႈၽူၺ်းမႆႉယွင်ႇ ပေႃးထိၶမ်းယဝ်ႉၼေႃႈ။ ဝိၸႃႇၸရၼသမ်ႇပၼ်ႇၼေႃး တူၼ်ႁူႉၸႅင်ႈယင်း ဝိၸႃႇသၢမ် ဝိၸႃႇပႅတ်ႇ တြႃး 15 ၸရၼတြႃး 15။ သုၵတေႃး တူၼ်ၸႂႃႉပႆယဝ်ႉ ၶဝ်ႈသူႇဝဵင်းၶမ်း မႁႃႇၼိပ်ႉပၢၼ်ႇ။ လေႃးၵဝိတု တူၼ်ႁူႉၸႅင်ႈ လေႃးၵသၢမ်ပၢင်ယဝ်ႉၼေႃႈ။ ဢၼုတ်ႉတရေႃး ပဵၼ်တူၼ်ထွတ်ႈတူၼ်မျၢတ်ႈ ပုရိသထမ်ႇမသႃႇရထိ တူၼ်သင်ႇသွၼ်ယင်း သပ်ႉပုရိသတင်းသဵင်ႈ ပဵၼ်ၼင်ႇၼၢႆးသႃႇရထိ ပိင်ႇၺႃႇၽၼၢတ်ႈ ယင်းမႃးပႆတၢင်းၼၼ်ႉယဝ်ႉ။ သတ်ႉထႃႇ တေႇဝမၼုသ်ႉသႃႇၼင်ႇ တူၼ်ပဵၼ်သြႃႇသမႃး သင်ႇသွၼ်ၽီသၢင်သတ်းၵူၼ်းယဝ်ႉၼေႃႈ။ ပုတ်ႉထေႃး တူၼ်ႁူႉၸႅင်ႈ ဢရိယသၸ်ႉၸႃႇသီႇပႃး မီးတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇယဝ်ႉၼေႃႈ။ ၽၵဝႃႇ တူၼ်မီးဢလွင်ႇဢဝႃႇ ႁူၵ်းမဵဝ်း ပဵၼ်ပဵဝ်ပဵၼ်လမ်း ပုင်ႇဢွင်ႇတူဝ်ၶိင်းၽြႃး တေႃႇပဵၼ်ၸဝ်ႈ ပေႃးႁႂ်ႈဝႃႈယၢတ်ႇယၢတ်ႇ ပဵၼ်တီႈၼၢတ်ႈပႅမ်ႇမႃႇ ၽီသၢင်သတ်းၵူၼ်း ၽွမ်ႉၵၼ် တုမ်ႉထွမ်ႇဢဝ် ၶေႃႈသိၼ် ၶေႃႈသႅင်လိၼ်ထမ်း ၶေႃႈလီၵႂၢမ်းမျၢတ်ႈ ဢွၼ်ၵၼ်ဢွၵ်ႇၸၢၵ်ႇၼမ်ႉႁူၼ်ႁူၼ် ဢေႃးၶႃႉ လီလီသီ မႄႈဝႄႈ သယင်းၽေး ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ်သၢင်ႈလႄႈ တင်းသဵင်ႈ ႁွတ်ႈတီႈတဵင်ႈၶေႇမႃႇ ၼိပ်ႉပၢၼ်ႇၼ တီႈသိူဝ်းသႃႇလီလူင်ႁူင်ႁၢင်ႈၼၼ်ႉယဝ်ႉ။ ဢႁင်ႇ ဢၼ်ဝႃႈၶႃႈ ဝၼ်ႇတႃႇမိ ၵေႃႈၼွမ်းဝႆႈ ၽြႃးတေႃႇၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ၸေႇတီႇတေႃႇ ထၢတ်ႈတေႃႇ မူၺ်ႇတေႃႇ သၢၼ်ႇတေႃႇ ယုၵ်ႉထုတေႃႇ ဢၢၼ်ႇတေႃႇ ၸွႆႈတေႃႇ ယုၵ်ႉထုတေႃႇ ယုၵ်ႉၵႂႃႇတေႃႇ ၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး ရႁၼ်းတႃႇၸဝ်ႈ မိုၼ်ႇသူႇသႅၼ်ပႃး မႁႃႇၵတ်ႉသပတဵၼ်းၸဝ်ႈ မႁႃႇသီႇဝလိတတဵၼ်းၸဝ်ႈ မႁႃႇဢုပၵုတ်ႉတတဵၼ်းၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆ ႁဝ်းၶႃႈတင်းလူင်တင်းလၢႆ ယွၼ်းဝႆႈယွၼ်းသႃ ၸဵတ်းတေႃႇငႃးသႅင်ငႃးၶမ်း ၽြႃးပဵၼ်ၸဝ်ႈ မီးၼႂ်းမိူင်းတႃႇဝတိင်ႇသႃႇ ၸဵတ်းတေႃႇငႃးသႅင် မီးၼႂ်းမိူင်းသီႇရိလင်ႇၵႃႇသေႇၽူဝ်ႇ ၸဵတ်းတေႃႇငႃးသႅင် မီးၼႂ်းမိူင်းၵၼ်ႇထရထႃႇ ၶႄႇသၢင်းထွႆး ၸဵတ်းတေႃႇငႃးသႅင် မီးၼႂ်းမိူင်းၸဵင်းသႅၼ် ၸဵတ်းတေႃႇငႃးသႅင် မီးၼႂ်းမိူင်းၼႃးၵႃး ႁဝ်းၸဝ်ႈၶႃႈ ယွၼ်းပူႇၸေႃႇမူႇၸႃႇသဵင်ႈသဵင်ႈ ႁေႃးတီႈတဵင်ႈၶေႇမႃႇ ၼိပ်ႉပၢၼ်ႇၼ သိူဝ်းသႃႇ တီႈၵတ်းတီႈယဵၼ် သေၵမ်းလူၺ်ႈတႃႉၼေႃႈ။ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု။ မိူဝ်ႈတၼ်းဝၼ်းလီ ယၢမ်းလီ မီးမင်ႇၵလႃႇ မႃးၸူးၸွတ်ႇႁွတ်ႈထိုင် ႁဝ်းႁႃးသႃႇတၵႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ ထိုင်မိူဝ်ႈၼိုင်ႈဝၼ်းၼိုင်ႈ ႁဝ်းၸဝ်ႈ သိၼ်ထမ်းပေႃႈဝုၼ်းၸုမ်ႉ ၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ႁိတ်ႈထုင်းပႃႇရမီႇမၼ်းမီးဝႆႉ မုၼ်ထိုၵ်ႈၶၢမ်ႇၵၢမ်ႇထိုၵ်ႈပဵၼ်သေလႄႈ လႆႈၵိူတ်ႇမႃးပဵၼ်ၵူၼ်း ယၢင်ႈလိၼ်ၵိၼ်ၶဝ်ႈမိူၼ်ၵၼ် ပဵၼ်ၵူၼ်းၼႂ်းသတ်ႉတဝႃႇၼႆႉ မိူၼ်ၵၼ်လွၼ်ႉလွၼ်ႉ ယူႇၸွမ်းယုၵ်ႉၸွမ်းၼၢမ်ႇၶၼ်ႇထႃႇ ႁႃႈႁူဝ်တူဝ်ၸႂ် ၽႂ်ၽႂ်မၼ်းမၼ်း ႁဝ်းၸဝ်ႈၵေႃႈလႆႈမႃးၵျၢင်ႉမႃးၵမ်မႃးၽႃႇဝၼႃႇ ဢူတ်းၶၼ်ႇတီႇပႃႇရမီႇ ဢူတ်းၶၼ်ႇတီႇ သၢင်ႈပႃႇရမီႇ သွတ်ႇၽီသွတ်ႇၵူၼ်း တီႈထမ်ႈ ယႃႇၸၵျူဝ်ႇ ထမ်ႈရႃႇၸၵႁ တီႈၼႆႈ မႁႃႇပေႃးထိသတ်း ဢမ်ႇပေႃးႁိုင်ပေႃးၼၢၼ်းၼႆၵေႃႈ ဢမ်ႇပေႃးႁိုင်ပေႃးၼၢၼ်းတႄႉ ပေႃးမႃးသွၼ်မိူင်းၵူၼ်းၼႆတႄႉ ဢၢၼ်ႇပဵၼ်လၢႆသႅၼ်ပီ လၢႆမိုၼ်ႇပီ ၼႆၼင်ႇၵဝ်ႇ။ ၵွပ်ႈဝႃႈ ဢႃႇယုဢသၢၵ်ႈၶုၼ်သၢင်ၼႆႉ မၼ်းယၢဝ်းလိူဝ်မိူင်းၵူၼ်းၼေႃႈ မိူင်းၵူၼ်းၼေႃႈၼႆႉ ထႃႈဝႃႈမိူင်းသၢင်ဢႃႈ မိူင်းၽီၵေႃႈ 100 ပီ ပေႃးထႆးၶဝ်ဝႃႈ 100 ပီ 100 ပီ မိူင်းၵူၼ်းၼႆႉ တၼ်းဝၼ်းၼိုင်ႈ မိူင်းၽီ ဝႃႈၼၼ်။ မိူင်းၽီၼႆႉ ပဵၼ်မိူင်းတႃႇဝတိင်ႇသႃႇ ၸိူင်ႉၼၼ်ၼႃႇ မိူင်းၽီၼႆႉ 100 ပီ မိူင်းၵူၼ်းၼႆႉ တၼ်းဝၼ်းၼိုင်ႈ ၶိုၼ်းၼိုင်ႈ မိူင်းၶဝ်ၵူၺ်းၼႃႇ မၼ်းဝႆးၼႃႇ ဝေႇလႃးမိူင်းၵူၼ်းၼႆႉ မၼ်းၸဵဝ်း မၼ်းၶွပ်ႇပႆဝႆးၼႃႇ။ ၸိူင်ႉၼၼ်ၼေႃႈ သြႃႇတၵႃႇ ၵူႈၵေႃႉၵူႈၵူၼ်း ဢႃႇယုဢသၢၵ်ႈၶဝ် ပေႃးယိုၼ်းယၢဝ်းၶဝ်ႁိုင် ပေႃးမႃးတူၺ်း ဢႃႇယုဢသၢၵ်ႈၶဝ် ပေႃးမႃးၶပ်ႉၸႅၼ်ႇတူၺ်းၼႆတႄႉ ဢၼ်ၼႃႇ ႁၢင်ႈမိူဝ်ႈဝႃးမိူဝ်ႈသိုၼ်းၵေႃႈ ၵေႃႈပဵၼ်လုၵ်ႈဢွၼ်ႇ မိူဝ်ႈၼႆႉၵေႃႈ ပေႃးဢႃႇယု 60 70 80 မႃးတိၵ်းတိၵ်း ႁဝ်းၸဝ်ႈဝုၼ်းၸုမ်ႉၵေႃႈ ပေႃးၼပ်ႉၵူပ်ႉသွင်ပွၵ်ႈ ပဵၼ် 100 ၼႆ ထႆးၶဝ်ဝႃႈၼၼ်။ 100 ပီဢၼ်ၼၼ်ႉ ၼပ်ႉၵူပ်ႉတူၺ်းသွင်ပွၵ်ႈ 50 ပီ ပေႃးႁွတ်ႈမႃး ပေႃးပီတႆးႁဝ်းတႄႉ ပေႃးဢွၵ်ႇဝႃႇမႃး ပေႃးဝၢႆးဝၼ်းၵိူတ်ႇ ပဵၼ် 50 ပီတဵမ်မႃး။ ထႆးၵေႃႈဝႃႈ ၽေႃးသေႃး သၵ်ႉၵ သႃႇသၼႃႇ ပီထမ်းၼႆႉ 2558 ၼႆႉ ၶဝ်ဝႃႈၼႆ။ ပႃႇတႄႉမႆႈ 57 ၵေႃႈပဵၼ် ဢႃႇယု 50 ပီဢႃႈ။ ၸၼ်ႉၼၼ်ႉ ဢႃႇယုဢသၢၵ်ႈႁဝ်း ၼပ်ႉသွၼ်ႇၼင်ႇၵူၼ်းလီၼႆႉ ဢႃႇယုလဵၵ်ႉလဵၵ်ႉၵေႃႈ ပဵၼ်ၵူၼ်းလီ ပိူၼ်ႈ သင်ၶိၸသၢမ်မၼေႇ 7 ပီ ပိူၼ်ႈပေႃးပဵၼ်ရႁၢၼ်းတႃႇၼႃႇ။ မၢင်ၵေႃႉ ဢႃႇယုပဵၼ် 100 ပီၵေႃႈ ႁၼ်တြႃးၵေႃႈ ပဵၼ်ၵူၼ်းပႅတ်ႈလၢႆၼင်ႇၵဝ်ႇ။ ဢၼ်ၼႆႉၵေႃႈ ယွၼ်းမဵတ်ႉတႃႇတြႃး ပွတ်းတွၼ်ႈဢွၼ်ႇ ပၼ်ပေႃႈမႄႈသတ်ႉထႃး ၸွင်ႇသူႁၵ်ႉတူဝ်ၸဝ်ႈၵဝ်ႇမၼ်းၼႆႉ ၶႂ်ႈထၢမ်ၸိူင်ႉၼႆၵႃႈ ၼႂ်းၵၢင်ၸႂ်။ ၽႂ်ၵေႃႈဝႃႈ ႁၵ်ႉတူဝ်ၸဝ်ႈၵဝ်ႇမၼ်း ႁၵ်ႉတႄႉႁၵ်ႉ လၵ်ႉႁဵတ်းၵၢၼ်ဢၵုသူဝ်ႇတၢင်းလင် မၼ်းဝႃႈၼၼ်။ ယႃႇပေႁဵတ်းၼၼ်။ ၵူၼ်းႁၵ်ႉတူဝ်ၸဝ်ႈၵဝ်ႇမၼ်း တၢင်းၼႃႈ ပႃႈၼႃႈပႃႈလင် ႁဵတ်းသင်ၵေႃႈ လူဝ်ႇႁူႉတူဝ်။ ပေႃးပႃႈၼႃႈပႃႈလင် ႁဵတ်းသင်ႁူႉတူဝ် ၵူၼ်းပႅတ်ႈလၢႆ ၸွင်ႇႁူႉ ၵူၼ်းပႅတ်ႈလၢႆ ၸွင်ႇႁူႉ ႁူႉၵေႃႈ ပွင်ႇလူႇပူႇယွင်ႇ မိူၼ်ၸဝ်ႈပိသုၶမ်းႁဝ်းဝႃႈၼၼ်ႉၼႃႇ။ ယႃႇပေပူႇယွင်ႇ ယွင်ႇၶိုၼ်ႈယွင်ႇလူင်းၼႃႇ။ ပွင်ႇယူႇ ၶႃႈလၢတ်ႈ ၶႃႈႁေႃးၼႆႉ ပွင်ႇယူႇ ပွင်ႇယူႇ ပေႃးပႅတ်ႇၵမ်း တၢင်းပိၼ်ႈၽူၼ်မၼ်း ပဵၼ်ပူႇယွင်ႇ ယွင်ႇၶိုၼ်ႈယွင်ႇလူင်း ႁဝ်းဢမ်ႇလႆႈမိူဝ်းၼိပ်ႉပၢၼ်ႇ ၵူၺ်းဝႃႈ ႁဝ်းယွင်ႇပၼ်ႇၶိုၼ်ႈပၼ်ႇလူင်း ၼႂ်းၶူင်းမလၸၵ်ႉ ၶူင်းဝတ်ႉတၸၵ်ႉ သင်ႇသႃႇရမ်ႇၼႆႉ သင်ႇသႃႇရ လႆႈၵိူတ်ႇလႆႈထဝ်ႈ လႆႈၸဵပ်းလႆႈပဵၼ်လႆႈတၢႆ ၼႂ်းလေႃးၵလူင်ၼႆႉ ပဵၼ်ပီႈပဵၼ်ၼွင်ႉႁဝ်း ပဵၼ်လုၵ်ႈပဵၼ်လၢၼ်ႁဝ်း ပဵၼ်ၵူၼ်းႁၵ်ႉႁဝ်း ၵူၼ်းၸင်းႁဝ်း မီးဢေႇၵေႃႉၼႂ်းလူၵ်ႈၼႆႉ ယႃႇပေႁၵ်ႉၽႂ် ယႃႇပေၸင်းၽႂ် ယႃႇပေၶႄႉၶႄႉႁႄႉတႃပိူၼ်ႈ။ ႁၼ်ပိူၼ်ႈလီ ယႃႇပေၶႂ်ႈလႆႈ ႁၼ်ပိူၼ်ႈလႆႈ ယႃႇပေၽမၢတ်ႇတုၵ်ႉၶႅၼ်းပိူၼ်ႈ။ တူဝ်ယူႇလိၼ် ယႃႇပေလႆႈႁႆႈ တူဝ်ယူႇပၢႆမႆႉ ယႃႇပေလႆႈၶူဝ် ပူ ယႃႇပေလႆႈၸမ်ႉ ၼမ်ႉ ယႃႇပေလႆႈၶုၼ်ႇ။ ႁၼ်ပိူၼ်ႈလဵၵ်ႉ ယႃႇပေထၢင်ႇလဵၵ်ႉ ႁၼ်ပိူၼ်ႈယႂ်ႇ ယႃႇပေထၢင်ႇယႂ်ႇ။ ၵူၼ်းၵေႃႉၼႆႉ ထၢင်ႇမီးပိင်ႇၺႃႇၵႄႈၼႃႇ တၢင်းၼွၵ်ႈၼႆႉလႅတ်းၵႄႈ တၢင်းၼႂ်းသမ်ႉငိူဝ်ႈၵေႃႈမီးဢႃႈ။ မၢင်ၵေႃႉၼႆႉ ငိူဝ်ႈတၢင်းၼွၵ်ႈဝႆႉ တၢင်းၼႂ်းလႅတ်းၵေႃႈမီး သူယႃႇပေထၢင်ႇ။ ႁဝ်းတူၺ်းႁၢင်ႈ ႁဝ်းတူၺ်းမႃ မႃးဝႆႈ ႁဝ်းမႃးယွၼ်းၵိၼ် ႁဝ်းမၢင်တူဝ်တူၺ်းတၢင်းၼွၵ်ႈ ဢပျတ်ႈၵေႃႈ ပေႃးပၼ်ၵိၼ်ဢၼ်လႂ် ဢၼ်လီၵိၼ်ယင်းဢမ်ႇၵိၼ် ဢၼ်လီၵိၼ်ယင်းဢမ်ႇၵိၼ်လႄႈ ၼင်ႇငိူဝ်ႈၼႂ်းလူင်းမႃးတူဝ်ၼႆႉ ႁဝ်းႁူႉၼႆလႄႈ မၼ်းမၵ်ႉဢၼ်လႂ် ပၼ်ၵိၼ်ဢၼ်ၼၼ်ႉ ဢၼ်လီၵိၼ် ဢၼ်မၵ်ႉသမ်ႉၵိၼ်ၼႃႇ။ ၵူၼ်းႁဝ်းဢၼ်ၸိူင်ႉၼၼ်ၼႃႇ မၢင်ၵေႃႉၵေႃႈ မၵ်ႉဢၵုသူဝ်ႇ ႁဵတ်းတိၵ်းတိၵ်းဢႃႈ ႁၢပ်ႇၼၵ်းသေ ၸဝ်ႈၵဝ်ႇမၼ်း ပေႃးၸၢင်ႈၸွႆႈတူဝ်မၼ်းၼႃႇ။ မၢင်ၵေႃႉႁၵ်ႉၵုသူဝ်ႇ ပေႃးႁၵ်ႉၵုသူဝ်ႇ ၵူၼ်းႁၵ်ႉၵုသူဝ်ႇၼႆႉတႄႉ ႁဵတ်းၵုသူဝ်ႇ ႁဵတ်းဢၵုသူဝ်ႇၼႆႉယၢပ်ႇ ၸွင်ႇၸႂ်ႈ ၸဝ်ႈမၼ်းတႃဢွၼ်ႇႁဝ်းဝႃႈတူၺ်းလူး။ ပေႃးႁၵ်ႉၵုသူဝ်ႇၼႆႉ ဢၵုသူဝ်ႇၼႆႉႁဵတ်းယၢပ်ႇ။ ၵူၼ်းႁၵ်ႉဢၵုသူဝ်ႇ ႁဵတ်းပုၼ်ၼႆႉသမ်ႉယၢပ်ႇၼႆႉ။ ႁဝ်းဢွၼ်မႃး ဝတ်ႉမႃးၵျွင်းၼႆႉ ပေႃးတၼ်းၸၼ်မႅဝ်းဢွၵ်ႇသၢတ်ႇၼႃႇ မႆႈပေႃးၵူႈၵွၼ်ႇ မိူဝ်းၵွၼ်ႇၼႃႇ။ ၵူၼ်းမီးၸႂ်ဝုၼ်ၸႂ်ၵုသူဝ်ႇၼႆႉတႄႉ ပေႃးႁၢင်ႈႁႅၼ်းဝႆႉပဵၼ် ၵဝ်ႈမိူဝ်ႈ 10 ဝၼ်းၼၼ်ႉ ဢၼ်သူတေမႃးၼွၼ်းၽၼ် ပေႃးမၼ်းတၢင်းဢႃႈ ဝိၺိၺ်ႇသႂ်ၸႂ် ပေႃးမၼ်းတၢင်း ပေႃးမႃးၽၼ် မိူဝ်ႈၼႆႉၽၼ်ၼေႃႈ လီလီ ၼႂ်းထမ်ႈၼႆႉ ၸုင်မီး ၼႃႇ ဝိၺိၺ်ႇမၼ်းတၢင်း ႁဝ်းဝႃႈၼႃႇ။ ၸႂ်ႁဝ်းၼႆႉ ၵႂႃႇဝႆးဝႆးၼႃႇ ၸိူင်ႉၼၼ်ၼႆႉ ၸႂ်ၼႆႉ လမ်ႇလွင်ႈသေပိူၼ်ႈ ၸွင်ႇမၼ်းလမ်ႇလွင်ႈၸႂ်ႁဝ်းၼႆႉ။ ၵႂႃႇငရၢႆးမီးၸႂ်ႁဝ်း ၵႂႃႇမိူင်းၽီမီးၸႂ်ႁဝ်း ၵႂႃႇပဵၼ်မႃၵေႃႈမီးၸႂ်ႁဝ်းၼႃႇ ၵႂႃႇပဵၼ်ပဵတ်ႇ ပဵၼ်ပိတု ပိတႃႇ တင်းတၢမ်ႇၼႆႉ ပေႃးဝႃႈ ပေႃးဢမ်ႇၶႂ်ႈမိူဝ်း ပေႃးဢမ်ႇၶႂ်ႈမိူဝ်း ပေႃးႁဵတ်းဢၵျွင်းမၼ်း ႁဵတ်းၸိူဝ်ႉၽၼ်းမၼ်းဝႆႉတႄႉ ၵႂႃႇလႆႈမိူဝ်း ၵေႃႈဢမ်ႇၶႂ်ႈပဵၼ်မႃ ၵေႃႈလႆႈပဵၼ်ၼႃႇ။ ယၢမ်းတူၺ်း ၶေႃးသၵၼႃႇ ၶေႃးသၵၼႃႇသၢမ် ဢၼ်တၢင်းၼႆႉပဵၼ်မႃၶိုၼ်း မိူဝ်ႈလိုၼ်းမႃးသမ်ႉ မႃးၵိူတ်ႇပဵၼ်ၸဝ်ႈၶေႃးသၵၼႃႇသၢမ် ပဵၼ်ၶုၼ်ၽီယူႇၸၼ်ႉၽီၵေႃႈမီးဢႃႈ။ ၸိူင်ႉၼၼ် ၵဝ်ဢမ်ႇၶႂ်ႈပဵၼ်ၽီ ၼႆၵေႃႈ ပေႃးႁဵတ်းလီၼႆၵေႃႈ ပေႃးပဵၼ်ၽီ ပေႃးႁဝ်းႁဵတ်းလီၼႆၵေႃႈ မီးပဵင်း ပဵၼ်ၸူဝ်ႈတြႃး မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၵၢင်ၸႂ်ႁဝ်း ပဵၼ်ၸႂ်လီ ၸႂ်မျၢတ်ႈ ၸႂ်သႂ် ႁဝ်းႁၵ်ႉပိူၼ်ႈ ပိူၼ်ႈၵေႃႈႁၵ်ႉႁဝ်း ႁဝ်းၸင်းပိူၼ်ႈ ပိူၼ်ႈၵေႃႈၸင်းႁဝ်း ႁဝ်းမီးၸႂ်မဵတ်ႉတႃႇပိူၼ်ႈ ၵရုၼႃႇပိူၼ်ႈ မုတိတႃႇ ဢုပဵၵ်ႉၶႃႇပိူၼ်ႈ ပိူၼ်ႈၵေႃႈမဵတ်ႉတႃႇ ၵရုၼႃႇႁဝ်း ႁဝ်းမီးၵႃႇယၵမ်ႇမဵတ်ႉတႃႇၼိူဝ်ပိူၼ်ႈ ပိူၼ်ႈၵေႃႈမီးၵႃႇယၵမ်ႇမဵတ်ႉတႃႇၼိူဝ်ႁဝ်း မၼ်းပဵၼ်ဢၵျွင်းလွင်ႈတၢင်းသၸ်ႉၸႃႇတြႃးၼႆႉ ႁဝ်းမီးဝၸီႇၵမ်ႇမဵတ်ႉတႃႇၼိူဝ်ပိူၼ်ႈ ပိူၼ်ႈၵေႃႈမီးဝၸီႇၵမ်ႇမဵတ်ႉတႃႇၼိူဝ်ႁဝ်း ဢၼ်ၼႆႉၸွင်ႇမၢၼ်ႇ ၸဝ်ႈလုၵ်ႈမၼ်းတႃႇ ပေႃးႁဝ်းမီးၸႂ် မၼေႃးၵမ်ႇ မဵတ်ႉတႃႇၼိူဝ်ပိူၼ်ႈ ပိူၼ်ႈၵေႃႈမီးၸႂ်မဵတ်ႉတႃႇၼိူဝ်ႁဝ်းဢႃႈ။ ထႃႈဝႃႈႁင်ဢႃႈ သူဢွၵ်ႇၼႂ်းမိူဝ်းလႄႈ သူတႃမိူဝ်းပတ်ႉပိူၼ်ႈ ပိူၼ်ႈပတ်ႉတွပ်ႇၵမ်းလဵဝ်၊ ပေႃးႁဝ်းလႃႇပိူၼ်ႈ ပိူၼ်ႈတႃႁဝ်းတွပ်ႇၵမ်းလဵဝ်၊ ပေႃးႁဝ်းလူႇတၢၼ်းပိူၼ်ႈ ပိူၼ်ႈၵေႃႈတၢၼ်းႁဝ်းၵမ်းလဵဝ်။ ၵုသူဝ်ႇၼႆႉ မၼ်းပႆႇၸၢတ်ႈၼႃႈ ၸၢတ်ႈၼႆႉၵမ်းလဵဝ် သူႁၼ် သူတူၺ်းလႃႈ ဢဝ်မၢၵ်ႇတႃၼႆႉတူၺ်း လွင်ႈတူၺ်းမၼ်းလိုၵ်ႉလိုၵ်ႉလႄႈ ယႃႇပေတူၺ်းတိုၼ်ႈ။ ၵူၼ်းလႅတ်းၵေႃႈ ယႃႇပေတူၺ်းလႅတ်းတၢင်းၼွၵ်ႈဝႆႉ တူၺ်းလိုၵ်ႉလိုၵ်ႉ။ ၵူၼ်းငိူဝ်ႈၵေႃႈ ယႃႇပေတူၺ်းငိူဝ်ႈတၢင်းၼွၵ်ႈဝႆႉ တူၺ်းလိုၵ်ႉလိုၵ်ႉ။ မၼ်းၶိုၵ်ႉၶမ်ႈ ငၢႆႈငၢႆႈ လမ်ႇလွင်ႈၼႃႇ ၸႂ်သတ်ႉတဝႃႇတင်းသဵင်ႈ ပဵၼ်ၵႂႃႇၵူႈမဵဝ်းၵူႈလၢႆး။ ၸိူင်ႉၼၼ် ထိင်းၸႂ်ႁဝ်းၼႆႉ လီသေပိူၼ်ႈ။ ပေႃးထိင်းၸႂ်ႁဝ်းယဝ်ႉၼႆတႄႉ ႁဝ်းဢမ်ႇၶႂ်ႈမိူဝ်းငရၢႆးၼႆၵေႃႈ ႁဝ်းဢမ်ႇလႆႈမိူဝ်း။ ပေႃးႁဝ်းထိင်းၸႂ်ႁဝ်းလႆႈ ၵႃႇယၵမ်ႇ ဢၵုသူဝ်ႇ ဢေႃႈ ၵဝ်ႁဵတ်းလွင်ႈၼႆႉ တေဢွၼ်ၵဝ်မိူဝ်းပဵၼ်ပိၵ်ႉတူႇပိၵ်ႉတႃႇ လေႃးၽၼမ် တုၵ်ႉၶၼမ် ႁဝ်းၵေႃႈႁူႉၼႃႇ။ ပဵၼ်ပေႃးလေႃးၽၼမ်ၼၼ်ႉၵေႃႈ ၵိူတ်ႇပဵၼ်ပိၵ်ႉတူႇပိၵ်ႉတႃႇ။ ပေႃးတေႃးသၼမ်ၵေႃႈ တူၵ်းငရၢႆး၊ ပေႃးမေႃးႁၼမ်ၵေႃႈ ပဵၼ်မူပဵၼ်မႃပဵၼ်မႅင်းၼႃႇ။ ပဵၼ်မူပဵၼ်မႃပဵၼ်မႅင်း ပဵၼ်ပီႈၼွင်ႉႁဝ်းမူတ်းဢႃႈ။ လၢႆၸဝ်ႈမုၼ်ၸုမ်ႉ ပေႃးဢမ်ႇၶၢမ်ႇၵိၼ်သတ်ႉတဝႃႇ ၵူၺ်းၵႃႈ ယႃႉပေႃႈယႃႉမႄႈပီႈၼွင်ႉႁဝ်း ဢၼ်ၼႆႉ ဝႃႈသုၼ်ႇတူဝ်ဝႆႉပိူၼ်ႈၼႆႉ ႁဝ်းဢမ်ႇဝႃႈ ႁဝ်းဢမ်ႇၵိၼ်လဵၵ်ႉလူး။ ႁူႉပဵၼ်ပီႈပဵၼ်ၼွင်ႉႁဝ်း မၢင်ပွၵ်ႈႁဝ်းဢဝ်ၵႆႇမႃးႁႅမ် မႃးၶႃႈမူ မႅင်းတင်းသဵင်ႈၼႆႉ မီးထမ်းမႁႃဝိပၢၵ်ႇလူး သူမၢၼ်ႇတူၺ်း။ ၼႂ်းထမ်းမႁႃဝိပၢၵ်ႇ ဝူတ်ႈ ပဵၼ်ပီႈၼွင်ႉၵၼ်မူတ်းဢႃႈ။ ငူးသမ်ႉယူႇၼႂ်းတွင်ႉမူ ၼူသမ်ႉယူႇၼႂ်းတွင်ႉငူး သမ်ႉထႅင်ႈၼႃႇ။ ၵေႃႈလႆႈမႃးၵိၼ်ၵၼ် ၽူဝ်ၵိၼ်မေး မေးၵိၼ်ၽူဝ် ပီႈၼွင်ႉၵိၼ်ၵၼ် ယူႇၼႂ်းတွင်ႉၵၼ် ၵေႃႈၸိူင်ႉၼႆၵေႃႈမီး ၼႂ်းလူၵ်ႈၼႆႉ။ မၢင်ၵေႃႉၼႆႉ ဢၼ်ၵိူတ်ႇပဵၼ်ဝူဝ်းသေ ဢၼ်ၼင်ႈၼႆႉၵေႃႈ သမ်ႉပဵၼ်မၼ်းၵေႃႈ ဢၼ်လုၵ်ႈဢွၼ်ႇၼၼ်ႉ ၵိူတ်ႇလႄႈ မၼ်းဢုမ်ႈၼႆႉ သမ်ႉပဵၼ်မၼ်းတူဝ် မၼ်းၼင်ႈတူၵ်းသုၵ်းၵေႃႈ ပဵၼ်မၼ်းၼႃႇ။ ဝိၺိၺ်ႇၸႂ်ၸႂ်ၼိုင်ႈၵေႃႈ ဝႆးလိူဝ်ပိူၼ်ႈ ၵၢင်ငရၢႆးၵေႃႈ ဝႆးၵျႃႉ။ ၸမ်ၸမ်ၵေႃႈ ပတူငရၢႆးၼႆႉ ပေႃးဢမ်ႇထိင်းတူဝ်ထိင်းၸႂ်ႁဝ်း ဢမ်ႇထိင်းဢိင်ႇတိရေႇ တႃႁူ ၶူႈလင် သူပ်းႁူဝ်တူဝ်ၸႂ်ႁဝ်းၼႆႉတႄႉ ၵၢင်ငရၢႆးတိၵ်းတိၵ်း လွင်ႈတူဝ်တႆႈ။ ပေႃးႁဝ်းထိင်းတႃ ထိင်းႁူ ဢိင်ႇတိရေႇ ႁူဝ်ၸႂ်ႁဝ်းလီ မၼ်းသႂ်မႃးၼႆႉ ၼမ်ႉသႂ်ၼႆႉ ၸွင်ႇပိူဝ်ႈၶႂ်ႈၵိၼ်ၶႂ်ႈဢၢပ်ႇ။ ထၢမ်တူၺ်းလူး တွပ်ႇပႆႇ။ ၼမ်ႉသႂ် ၸွင်ႇပိူဝ်ႈၶႂ်ႈၵိၼ်ၶႂ်ႈဢၢပ်ႇ။ ၼမ်ႉၶုၼ်ႇ ၼမ်ႉၼဝ်ႈ ၼမ်ႉႁွင်ႈတၢင်း ၼမ်ႉသုၵ်ႈတိၼ် ၸွင်ႇသူၶႂ်ႈၵိၼ် ၼၼ်ႉၼႃႇ။ သူတူၺ်းၼႃႇ မႅင်းမူၼ်း ၸွင်ႇမၼ်းတွမ် မၼ်းႁွမ် မၼ်းတွမ် မိူဝ်ႈမႅင်းမူၼ်းမၢင်တူဝ်ၵေႃႈ ႁွမ်မွၵ်ႇၵၼ်ၼႃႇ။ ႁွမ်မွၵ်ႇၽွင်ႈၵၼ် တွမ်မၼ်း တူဝ်ၼဝ်ႈၽွင်ႈၵေႃႈမီးၼႃႇ။ လႄႈ မႄႈၽိုင်ႈမႅင်းပူႇၼႆႉ ၸွင်ႇမၼ်းတွမ်မွၵ်ႇတွမ်မၼ်း ၸွင်ႇမၼ်းၵႂႃႇၵိၼ်ၶွင်တူဝ်ၶွင်ၼဝ်ႈ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဵတ်းၵၢၼ်ၵုသူဝ်ႇၼႆႉ တွမ်ဢၼ်ႁွမ်ၼၼ်ႉၵေႃႈ မိူၼ်ၼႆ တေၶႂ်ႈၶိူဝ်း ၼူၵ်ႉၵဝ်ႉဢေႃႈ ၶႂ်ႈလပ်းမိူဝ်ႈငဝ်ၼွၼ်းၼႃႇ ပေႃးၶႂ်ႈၶိူဝ်းၼူၵ်ႉၵဝ်ႉ မၼ်းမီးႁွႆးမၼ်း ၵေႃႈၶႂ်ႈၶိူဝ်းၽြႃးပဵၼ်ၸဝ်ႈႁဝ်း ၵႂႃႇယၢၼ်တဝ်ႇဢေႃႈၼႆႉ ၸွင်ႇသူၶႂ်ႈငိၼ်း။ တႄႉ တြႃးမၼ်းလၢတ်ႈဢွၵ်ႇမႃး ပဵၼ်မဵဝ်းပဵၼ်မဵဝ်းဝႃႈလႃႈ ပေႃးဝႃႈ လွၼ်ႉၵႅၼ်ႇတြႃးၼႆႉ ႁူႉဝႆႉၵူႈၵေႃႉလူး။ လူမ်းထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇၼႆၵေႃႈ ပဵၼ်လွၼ်ႉၵႅၼ်ႇတြႃး။ တြႃးၼႆႉ ပဵၼ်မႃးတီႈလႂ်ၼေႃႈၼႆ ႁဝ်းၵႂႃႇလႄႇသွၵ်ႈႁႃ မိူင်းတႂ်ႈ မိူင်းၼိူဝ် မိူင်းဢိၼ်ႇတိယ မိူင်းသီႇႁူဝ်ႇ မိူင်းလင်ႇၵႃႇ ဢေႃႈ ၵဝ်ငိူဝ်ႈဝႃႈငိူဝ်ႈ ထၢင်ႇဝႃႈ ၽြႃးမိူင်းၼႆႉမႅတ်ႈ ၽြႃးမိူင်းမၢၼ်ႈမႅတ်ႈၼႆ ၶႂ်ႈၶိူဝ်းၼိုင်ႈ ၵူႈပွၵ်ႈငိူဝ်ႈၵေႃႈဝႃႈ မႅတ်ႈၵေႃႈဝႃႈ မိူဝ်ႈဢသၢၵ်ႈလႆႈ 16 ပီ ႁဝ်းထိုင်ၼိူဝ်ၸဝ်ႈၵေႃႈ မၼ်းၼႃႇ တီႈမိူဝ်ႈတေႃႇၼိုင်ႈ မၼ်းၵေႃႈ ၵူၵ်းၼိဝ်ႉမိုဝ်းတၢၼ်းၵေႃႈမီး ၵေႃႈမႃးၼႆႉ ၽၵ်းၵႃႇ တၢင်းပုၼ်ႈၽၵ်းၵႃႇၼၼ်ႉ သူၺ်ႇယမ်ႉၽွၵ်ႈၶေႃးတၢၼ်းၼႆ ဝႃႈၼႃႇ ၵူၵ်းၼိဝ်ႉမိုဝ်းတၢၼ်း ထၢၼ်ႈလူင်းဝႃႈၼႆ ၼၼ်ႉမႃး ၶႂ်ႈၶိူဝ်းမၼ်းၸမ်ၼႆ ၶႂ်ႈၵူၵ်းၵေႃႈ ၵူၵ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ တၢၼ်းၼေႃႈ။ တၢၼ်းၽြႃးတြႃးသင်ႇၶႃႇ ၵူၵ်းဢၼ်လီငၢမ်းၼၼ်ႉ ပႅတ်ႈ ႁဝ်းသွၼ်ၶဝ်ၸိူင်ႉၼႆလႃႇ မီး သိုပ်ႇပိူၼ်ႈ မၢင်ၵေႃႉ မီးၸွၼ်ႇမီးၸေး မၢင်ၵေႃႉဢႃႈ ၼၢႆးၽၵ်းၵႃႇ ဢမ်ႇတၢႆလႄႈလူး ယင်းယူႇၼၼ်ႉ ၵူၵ်းၼိဝ်ႉမိုဝ်းတၢၼ်းၵေႃႈမီး မိူဝ်ႈတေႃႇၼိုင်ႈၵေႃႈၸိူင်ႉၼၼ် ႁဝ်းၵေႃႈ ၸဝ်ႈဝုၼ်းၸုမ်ႉၵေႃႈ ငိူဝ်ႈဝႃႈလႅတ်ႈဝႃႈ မၼ်းမီးႁၵ်ႉတီႈတိတ်းၶမ်း ထၢတ်ႈသူၺ်ႇတၵူင်ႇ မႃးယူႇလႆႈ 17 ၶႃႈ ပွၵ်ႈမိူဝ်ႈပထမ ႁဝ်းၵေႃႈ မီးႁၢင်ႈ မီးမိတ်ႈထိုဝ် ၼႆႉႁၢင်ႈၵမ်ႇလၢတ်ႈၽႂ်ၵေႃႈ သွတ်ႇသႅတ်ႇ ဢဝ်မိတ်ႈႁူတ်ႇႁူဝ်ၼႆႉ ထိုဝ်ႁွႆးမီးၼႆၶႃႈလူး။ ထိုဝ်ၵေႃႈ ဢဝ်လိူတ်ႈၼႆႉ တႃ ၸဵပ်းၼမ် ၸဵပ်းဢိတ်းပႆ မိူၼ်ပိူၼ်ႈသိတ်ႇယႃႈၼႃႇ သႅပ်ႇ။ ႁဝ်းၵေႃႈ ပၢတ်ႇၼိူဝ်ႉႁဝ်း လိူတ်ႈဢွၵ်ႇမႃး ဢဝ်ၵႂႃႇတႃ ထၢတ်ႈသူၺ်ႇတၵူင်ႇဢႃႈ ၵႂႃႇႁဵတ်းႁၵ်ႉ ၵႂႃႇသိုဝ်ႉတီႈလႂ်ၵေႃႈ ဢမ်ႇလႆႈ ၵႂၢမ်းမၢၼ်ႈၵေႃႈ ဢမ်ႇႁူႉလူး။ ဢဝ်လိူတ်ႈၼႆႉ ႁဵတ်းႁၵ်ႉ တိတ်းၶမ်း ထၢတ်ႈသူၺ်ႇတၵူင်ႇ ႁဵတ်းလၢတ်ႈမိူၼ်ၼႆဝႆႉၶႃႈ။ ၶႃႈပဵၼ်ဝႃႈ တေၸမ်တၢႆတွင်းဝႆႉၼႃႇ။ လၢတ်ႈဝႃႈၶႃႈ တင်းၶႃႈ တင်းလႅတ်းၶႃႈၼႃႇ။ 3 ဝၼ်းၼႃႇ ၽႄတီႈၼႆႈ ယင်းႁၢႆ လႄႈႁွႆးယင်းမီး ႁွႆးၸဵပ်းၼႆႉ ၵတ်းၵႃႈလႄႈ ဢမ်ႇတၵ်းလႆႈပဵၼ်ၽူႈၶူးပႃး ၼိဝ်ႉမိုဝ်းပုတ်ႈၼႆႉ ၼႃႇ တေတႅပ်းလီလီသေ တၢမ်းသေလီလီယဝ်ႉ လူဝ်ႇတႅပ်းၶေႃးတႅပ်းၸႂ်ၼႆႉ မၼ်းပဵၼ်သွၼ် ၵႂၢမ်းသွၼ်ၶႃႈၼႆႉ ၶႃႈပႆႁဵတ်းတၢမ်တူဝ်ၶႃႈ။ ၶႃႈၼႆႉမီး ဢဝ်မိုဝ်းတိတ်းၼၼ်ႉၼႃႇ ယင်းႁၢႆ ႁွႆးယင်းမီးယူႇၼႆႉ ႁွႆးၸဵပ်း ထိုဝ်တႄႉတႄႉ ၸိူင်ႉၼၼ်ၼႆႉ လူဝ်ႇတႅပ်းမၢၵ်ႇႁူဝ်ၸႂ်ႁဝ်းဢႃႈ တႅပ်းတတ်းၸႂ်ႁဝ်းၼႆႉ ၸုၼ်ႉဢၵုသူဝ်ႇ ၽြႃးပဵၼ်ၸဝ်ႈသွၼ်မႃး သပ်ႉပပႃႇပသ်ႉသ ဢၵရၼင်ႇ ၼႆမႃးလႃႈ ဝိူင်ႈဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီမၼ်းၼေႃႈ ႁူဝ်ၸႂ်ၸိုၼ်ႈၸၢင်ႇ ပေႃးၸႂ်လီၼႆတႄႉ မၼ်းလီၼႃႇ တင်းဝၼ်းၵိၼ်ၶဝ်ႈၵေႃႈလႆႈ 3 ဝၼ်းၼေႃႈ ႁဝ်းၵိၼ်ၶဝ်ႈ ႁဝ်းယင်းၸူမ်းၼင်ႈတူၵ်းသုၵ်းၼႆလူး မၢင်ၵေႃႉ 3 ဝၼ်းၵိၼ်ၵေႃႈ မိူၼ်ဝႃႈၼၼ်ၼႃႇ ၵႂႃႇလွႆးလွႆး ႁႅင်းၽႂ်ႁႅင်းမၼ်းၼႃႇ။ မၼ်းပဵၼ်ၼင်ႇ ႁဝ်းယူႇၸွမ်းပွႆးၽြႃးၼႆႉတႄႉ လႅမ်တၢႆ မၢင်ပွၵ်ႈ 14 15 ဝၼ်း ၵိၼ်ၽွင်ႈၼင်ႈ မႃတူဝ်ၼႆႉၼင်ႈၼႆႉ မူတူဝ် ၼူၵေႃႈမႃးယွၼ်းၵိၼ် ပေႃးၶဝ်ၶႂ်ႈၵိၼ် ၶဝ်ႁွင်ႉဢႃႈ ၶဝ်ႁွင်ႉႁူႉၵႂၢမ်းၶဝ် ၼူၵ်ႉၼူၵေႃႈမႃးယွၼ်းၵိၼ် မၢင်တူဝ်ၽိတ်းၵၼ် ၶိုၼ်းသွၼ်ၶဝ် ပႅင်ႇပဵၼ်ပုၼ်ႈ ပဵၼ်ပုၼ်ႈ ပဵၼ်ၽွၼ်း ပေႃးသူၽိတ်းၵၼ်ၼႃႇ ထမ်ႇမၼႃႇ ဝႃႈၼႆ မူတ်ႉမႃးယူႇၸွမ်း ႁင်းမူတ်ႉ မီးပဵၼ်လၢၼ်ႉတူဝ် ၵေႃႈၸႃႉလႄႇ ၵႂႃႇၵူႈတီႈၵူႈတၢင်း ၽႅဝ်ႁွင်ႈၼမ်ႉႁွင်ႈၼွင် တီႈဢၢပ်ႇၼမ်ႉ ႁဝ်းၵေႃႈသူမႃးၵိၼ်ၼမ်ႉမူတ်း ႁဝ်းၵေႃႈတၵ်းၼမ်ႉမႃးပၼ်သူၵိၼ်ယူႇမႃး တၵ်းပၼ်ၵိၼ်ပဵၼ်တီႈ မူတ်ႉၵေႃႈၾင်းၵႂၢမ်းဢႃႈ မူတ်ႉၾင်းၵႂၢမ်း လိူဝ်ၵူၼ်းၼႆႉ တေထမ်းၼႆႉၼႃႇ။ ၵူၼ်းမၢင်ၵေႃႉၼႆႉတႄႉ သူပ်းမႃးမဵဝ်း ၸႂ်ပဵၼ်မဵဝ်းၵေႃႈမီးဢႃႈ။ လဵဝ်မိူဝ်းတူၺ်းတႃႉ ပေႃးဢမ်ႇယုမ်ႇၼႃႇ မိူဝ်းသွင်ႇတူၺ်း ႁဝ်းလဵင်ႉၶဝ်ဝႆႉၼႆႉ ၶဝ်မႃးၵဝ်း ၶဝ်မီးႁိူၼ်းယူႇၵူၺ်းၶဝ်။ ပေႃးၶဝ်ၶႂ်ႈၵိၼ်ၵေႃႈ မိူဝ်းပၼ်ၵိၼ်ဢိတ်းတီႈၼိုင်ႈ။ ၸိူင်ႉၼႆ ၶဝ်မႃးပႂ်ႉထိင်း ပဵၼ်လုၵ်ႈသိုၵ်းပႂ်ႉႁဝ်းဢႃႈ။ မူတ်ႉငၢမ်ႈၼႆႉ မႃးၸမ် မီးမူတ်ႉလမ်ၵွႆးၵွႆး ထၢမ်ႁဝ်းၼၼ်ႉ။ မူတ်ႉငၢမ်ႈၼႆႉတႄႉ ပၢႆႈၵႆ။ ၸၼ်ႉၼၼ်ႉ သတ်ႉတဝႃႇ ယင်းမီးတူဝ်မီးၸႂ် ပဵၼ်ပေႃးထိၸိတ်ႉ မိူၼ်တီႈႁဝ်းဝႃႈမိူဝ်ႈၵႆႈၼၼ်ႉ။ ၵူၼ်းမီးသိၼ်မီးထမ်းၵေႃႈ မၼ်းတေႁၢင်ႈႁၢႆႉလူၺ်ႈသတ်း။ ၵူႈပွၵ်ႈၼၼ်ႉတႄႉ ၶႃႈတႄႉၵေႃႈ ဢၢၼ်ႇထမ်း မိူဝ်ႈၵႆႈၵေႃႈ မႃးၶႆႈၸဝ်ႈပီႈသုၶမ်းဝႃႈ ဢၢၼ်ႇထမ်းဝႃႈ ၽြႃးပဵၼ်ၸဝ်ႈ ပဵၼ်ဢလွင်းၼူၵ်ႉယုင်းၶမ်းဝႃႈ ပဵၼ်ဢလွင်း သူမႃးပၢၵ်ႇၵၼ် တေႃႇမိုၼ်ႇၵၼ် တေႃႇသႅၼ်ၵၼ် တေႃႇလၢၼ်ႉၵၼ် တေႃႇၶႃႈ။ ၵဝ်ၵေႃႈ ၵိူတ်ႇပဵၼ်မႃ ၼႆဝႃႈ ၽြႃးပဵၼ်ၸဝ်ႈၼႆႉ မႃဢႃႈ ပဵၼ်မႄႈယိင်းၵေႃႈပဵၼ် ၼႆဝႃႈၵမ်းလဵဝ် ၽြႃး ပဵၼ်ၵူၼ်းၸၢႆးၵေႃႈပဵၼ်ဢႃႈ ပဵၼ်ၵူၼ်းပေႃႈမႄႈၵေႃႈပဵၼ် ၵွပ်ႈပိူဝ်ႈၵဝ်ၽိတ်းသိၼ်ပိူၼ်ႈ ၼႆဝႃႈ။ ၽြႃးၼႆႉလၢတ်ႈသိုဝ်ႈ သူပႆႇၵႂႃႇယုမ်ႇၽႂ် ၼႂ်းလူၵ်ႈၵမ်ႇၽႃႇၼႆႉ ႁဝ်းၵေႃႈၼမ်ႉတႃၵေႃႈ ပေႃးတူၵ်းၵႂႃႇမႄႈလႃႈတၢႆဢႃႈ ႁဝ်းယင်းဢမ်ႇႁႆႈ ၵႂႃႇလၵ်ႉသေႃးသႅတ်ႉယွတ်ႇ တီႈပုၼ်ႉၼမ်ႉတႃသိုပ်ႇ တီႈထမ်ႈ မူႇသိူဝ်ႇၸဝ်ႈၵူႇ ၵူၼ်းႁႆႈပၢင်တႃပိူၼ်ႈ ၵႂႃႇလၵ်ႉသေႃးသႅတ်ႉ ၶုၵ်းၸႂ်လႆႈ ၵႂႃႇႁႆႈတီႈထမ်ႈ မူႇသိူဝ်ႇၸဝ်ႈၵူႇ ဝႃႈ သဵင်ႈၸႂ်သဵင်ႈၶေႃး မႄႈၵေႃႈဢမ်ႇမီး ၵမ်းၼႆႉတႄႉ လႆႈႁၼ်ၼႃႈထႅင်ႈ ပေႃးသွင်ဢႃႈ ဝႃႈၼႆ။ ပေႃႈၵေႃႈဢမ်ႇမီး မႄႈၵေႃႈဢမ်ႇမီး ၵဝ်လူဝ်ႇမိူဝ်း မိူဝ်ႈၽုၵ်ႈမိူဝ်ႈႁိူဝ်းၼႆႉတႄႉ ပေႃးလႆႈႁႄႉၵႂႃႇလွႆးလွႆးဢႃႈ ဝႃႈၼႆ။ ၸိူင်ႉၼၼ်ၼႆႉ မီးတီႈၸႂ်ႁဝ်းၼႆႉၵေႃႈ ပေႃးဢမ်ႇတႅပ်းတႄႉ ၸႂ်ႁဝ်းၼႆႉၵေႃႈ တႅပ်းၶေႃးတႅပ်းၼိဝ်ႉမိုဝ်း ပေႃးၶၢတ်ႇၵူႈၼိဝ်ႉၵေႃႈ မၼ်းမိူၼ်ၼႆပၢၼ်လႆႈ ယွၼ်းတွင်းပၢၼ်သူ ပီႈၼွင်ႉပလွင်ႈဢႃႈ ၵေႃႈတႅပ်း တီႈမိူဝ်ႈတေႃႇႁူဝ်လိုင်းၶႃႈ ပေႃးယဝ်ႉ ယႃႈၽိၼ်ႇတႃး ပႄႉၵေႃႈ လုမ်းလႃးၵႂႃႇၸဵတ်ႉ ယႃႈၽိၼ်ႇ ႁဝ်းၵႂႃႇတီႈ ၵွင်းမူးယၢင်ႇၵႆ လၢတ်ႈသိုဝ်ႈသိုဝ်ႈ လၢတ်ႈၸေႃႇၸေႃႇၼေႃႈ မၼ်းၼႆႉၼေႃႈ ပၢင်ပွႆးတႃႉလႃႈ ဢွၵ်ႇမႃး မၼ်း ႁဝ်းၵေႃႈဝႆႈတၢၼ်းထၢတ်ႈၸွမ်ၸိုင်ဢႃႈ ဢဝ်ယႃႈၽိၼ်ႇမႃးတၢၼ်းႁဝ်းၼႆႉ 18 ၵီႇလူဝ်ႇ ၼင် 9 ၵီႇလူဝ်ႇၼႆဝႃႈ သြႃႇၸေႃႇၵီႇ ၸီႇဝၵၢၼ်ႇ ဢဝ်မိူဝ်း ၵႂႃႇၶၢႆသင်ဝၢၼ်ႈသင်ၸွင်ႈၵေႃႈလႆႈ ပေႃး 18 ၵီႇလူဝ်ႇ 8 ၵီႇလူဝ်ႇၼႆႉ ၼႄႉၼမ်း ဢဝ်မိူဝ်း ၵမ်းမၼ်းပိူၼ်ႈယၢပ်ႇႁဝ်း ဢဝ်ၸုၼ်ႉမိူဝ်း မႃးတၢင်းလင် မိူဝ်းတၢင်းၼၼ်ႉ မႃးတၢင်းလီ မႃးတၢင်းလီ မိူဝ်းတၢင်းႁၢႆႉၵေႃႈ မိူဝ်းတၢင်းႁၢႆႉ ပဵၼ်ၶွင်သူမၵ်ႉသူၵိၼ်ၼႃႇ ႁဝ်းဢမ်ႇမၵ်ႉႁဝ်းဢမ်ႇၵိၼ်ၼႃႇ။ ႁဝ်းမႃးလူႇမႃးတၢၼ်း ပဵၼ်ၵူႈသူႇဢၢႆႈၸူဝ်ႈ ၸဝ်ႈဝုၼ်းၸုမ်ႈမႃးယဝ်ႉ လႄႈၵေႃႈ လႆႈၶိုၼ်းမႃးယဝ်ႉ ၵရုပ်ႉမႆႈ ၸဝ်ႈဝုၼ်းၸုမ်ႈ ယႃႈၽိၼ်ႇဢွၵ်ႇမႃးၼမ်ၼမ်ၼေႃႈ။ လႆႈပွၵ်ႈမိူဝ်းႁိူၼ်းၼႃႇ သမ်ႉယႃႈၽိၼ်ႇဢွၵ်ႇၼမ်လိူဝ်ၵဝ်ႇၼႃႇ။ ၵူႈသူႇၽႂ် ၵူႈသူႇပလွင်ႈၼႃႇ ဢမ်ႇၸႂ်ႈၵူႈသူႇၸုမ်ႈၸုမ်ႈၼႃႇ ဝႃႈ ပေႃးတၼ်းသိူဝ်မႃးယွၼ်းလုၵ်ႈၼၼ်ႉၼႃႇ ပီၼိုင်ႈဢွၵ်ႇ 10 လုၵ်ႈ 10 လုၵ်ႈၼႆႉ ပိူၼ်ႈၵေႃႈတူၵ်းၸႂ်ၼူၵ်ႉပၢင်ႇပလႃးႁႃႉၼႃႇ ၼူၵ်ႉပၢင်ႇပလႃး ပလႃးႁႃႉ ၼူၵ်ႉယၢင်ႇၼၼ်ႉ မႃးတူၵ်းၸႂ်ၵေႃႈမႃး 7 ပီလုၵ်ႈ 7 ပီလုၵ်ႈ ၸိုင်ဝႃႈၼၼ်ႉၼႃႇ လၢႆသိူဝ်ပေႃးၼမ်ၼႃႇ ပေႃးဝႃႈပီၼိုင်ႈၸဵတ်းလုၵ်ႈ ၸဵတ်းလုၵ်ႈၼႆႉတႄႉ ဢူဝ်ႈ တီႈလႂ်ပဵၼ်သိူဝ်မူတ်းမူတ်းဢႃႈ။ ၽြႃးပဵၼ်ၸဝ်ႈၼႆႉ ဢူဝ်ႈ သၸ်ႉၸႃႇၼႆႉ လိူဝ်ၽြႃးၼႆႉ မီးယၢင်ႇထႅင်ႈလၢတ်ႈသိူဝ် ပဵၼ်မႄႈယိင်းၼႆႉ ၶႂ်ႈၶိူဝ်းၼေႃႈ ၽြႃးပဵၼ်ၸဝ်ႈၵိူတ်ႇပဵၼ်မႄႈယိင်း ၵႂႃႇၽိတ်းသိၼ်သီႇလ ၵေႃႈဢမ်ႇႁူႉၸၢဝ်းလီယူႇယဝ်ႉ။ ၼၢင်းသီႇရိသုတ်ႉထႃႇၼီႇၼႆႉ ယူႇၼႂ်းတြႃးၶႃႈ ၽယႃးသမ်ႉတေၸပ်းၶိူဝ်း ၸပ်းၶိူဝ်းၼူၵ်ႉၵဝ်ႉ ၼွၼ်းၵႂႃႇလူၺ်ႈ လႄႈၸဝ်ႈမၼ်းၵေႃႈၶႂ်ႈၼွၼ်း ၼွၼ်းတႄႉၼွၼ်း ႁူဝ်ၶႂ်ႈၶွၼ်း ႁႂ်ႈၼွၼ်း 7 ဝၼ်းၼၼ်ႉၼႃႇ ၼႆႉ ပတ်းပတ်းၽဵဝ်ႈၽဵဝ်ႈ လုမ်းလႃးၸိူင်ႉၼႆၼႃႇ။ ႁဵတ်းၵၢၼ်ယိင်ႈၵေႃႈလႆႈ ၵၢၼ်ၼၵ်းၵေႃႈလႆႈ ၵၢၼ်မဝ်ၵေႃႈလႆႈ ၵူႈမဵဝ်းမဵဝ်းၼႆႉ မၢင်ၵေႃႉၼႆႉ တွႆႇသီႉတွႆႇသေႃႉ ၸဝ်ႈဝုၼ်းၸုမ်ႈၼႃႇ ပဵၼ်ပေႃႈမႄႈ မေႃႁဵတ်းၵၢၼ်ယိင်ႈၵၢၼ်ၸၢႆး သပ်းတဝ်ႉ ၵူႈၸိူဝ်ႉၵူႈမဵဝ်း မိူဝ်ႈၵေႃႈပဵၼ်ၼႃႇ မႄႈယိင်းၵေႃႈပဵၼ် ၵူၼ်းၸၢႆးၵေႃႈပဵၼ် မႃးလၢႆၸၢတ်ႈဢႃႈ ပဵၼ်ၵူႈမဵဝ်း ၸၢတ်ႈၼႆႉတႄႉ မဝ်ႁၢင်ႈဢႃႈ ပဵၼ်ဢလွင်းၽြႃး ပဵၼ်ၸဝ်ႈဝုၼ်းၸုမ်ႈဝႆႉၼႃႇ ၶႂ်ႈႁဵတ်းသူဢမ်ႇလႆႈႁၼ်ၼႃႇ ႁဝ်းလၢတ်ႈသူ တီႈလီသူ ၶႂ်ႈႁၵ်ႉ ၶႂ်ႈႁွမ် ၶႂ်ႈတူၺ်း ၶႂ်ႈၸွမ်း ၶႂ်ႈႁဵတ်းၵုသူဝ်ႇ မိူဝ်ႈမီးတူဝ်မီးၸႂ် မီးဢဵၼ်မီးႁႅင်းၼႃႇ ၶႂ်ႈႁဵတ်းႁႂ်ႈသူဢမ်ႇလႆႈႁၼ် သဵဝ်ႈမၼ်းၵေႃႈဢမ်ႇယိၼ်းၼႃႇ။ တၢႆ ပီႈၼွင်ႉတၢႆ မႄႈသႅင်တႃတၢႆၵေႃႈ ယင်းဢမ်ႇလႆႈမိူဝ်းၽဝ်၊ မႄႈၽဵတ်ႉတၢႆၵေႃႈ ဢမ်ႇမိူဝ်းႁၼ်၊ မႄႈလႃႈမိူင်းပဝ်ႉၵေႃႈ ပွၵ်ႈမိူင်းၵဝ်ႇ ဢမ်ႇလႆႈမိူဝ်းၽဝ်။ တႅမ်ႈလိၵ်ႈတႅမ်ႈလၢႆးပၼ်ၶဝ် မႄႈၵဵပ်းလဵင်ႉၶဝ်မႃး တဵမ်လဵၵ်ႉဢၼ်ၼၼ်ႉၶဝ်ၼၼ်ႉ လဵင်ႉလူပူသိူဝ်ၶဝ်မႃး တဵမ်လဵၵ်ႉ။ ၸင်ႇၸိုင်ႁိုဝ် ၵူႈပေႃးဢထိထၢၼ်ႇ သၸ်ႉၸၼႆႉ မၼ်းလိူဝ် သၸ်ႉၸၽြႃးၸဝ်ႈ ၵမ်းဢၢၼ်ႇယႃႇထမ်းၽြႃးၸဝ်ႈ ၼၵ်းလိူဝ်ဝၢၼ်ႈလိူဝ်မိူင်း ၼၵ်းလိူဝ်ဢၢၼ်ႇယႃႇထမ်း ၶုၼ်ႁေႃၶမ်းမႃးတဵင် တဵင်ႁူဝ်ႁဝ်းၵေႃႈ ၸမ်ၸဝ်ႈဢဝ်မိူဝ်း ပေႃးၵဝ်မိူဝ်းၼႆ ၵဝ်တၢႆဢႃႈ ၵဝ်မိူဝ်း တၢႆၵေႃႈ ၵဝ်တၢႆၼႂ်းထမ်ႈၼႆႉ ပဵၼ်ႁိုဝ် ပွႆႇမၼ်းၼႃႇ ၼၢဝ်ဢိၵ်ႇသၢမ်ပွၵ်ႈၵေႃႈ ပွႆႇမၼ်းတၢႆ။ ပလၢတ်ႈလူၵ်ႈၼႆႉ ႁူဝ်ၶဝ်ႇပေႃးလွၵ်ႇၵေႃႈ တူင်ႇမၼ်း တၢႆၵေႃႈ တၢႆႁင်းၵူၺ်း တီႈၼႆႈ ပဵၼ်ဝၼ်းလႂ် မၼ်းတိုၵ်ႉပဵၼ်ဝၼ်းတၢႆ မိူၼ်ၵၼ် ပေႃးႁဵတ်းလီၼႆတႄႉ တၢႆဝၼ်းလႂ်ၵေႃႈ လိုမ်းၸႂ် ဝႃႈၼႆ။ ပေႃးဢမ်ႇႁဵတ်းလီၼႆတႄႉ တၢႆမိူဝ်းၵေႃႈ မၼ်းတိုၵ်ႉၵႂႃႇငရၢႆး မိူၼ်ၵၼ်မူတ်းမူတ်းဢႃႈ။ သထေးၵေႃႈ မိူဝ်းငရၢႆး၊ ၶုၼ်ႁေႃၶမ်းၵေႃႈ မိူဝ်းငရၢႆး။ ပေႃးဢမ်ႇႁဵတ်းလီ ပေႃးႁဵတ်းလီၼႆတႄႉ ပဵၼ်ၵူၼ်းၽၢၼ် မၼ်းသၵ်ႉၶူဝ်းယူႇၵၢင်တၢင်း မၼ်းယွၼ်းပိူၼ်ႈၵိၼ် ႁိူၼ်းတႂ်ႈႁိူၼ်းၼိူဝ် မၼ်းၵေႃႈမိူဝ်းၸၼ်ႉၽႃႉ။ မၼ်းတၢၼ်းၵႅတ်ႇဢႅပ်ႇႁႃႉ မၼ်းတၢၼ်းမွၵ်ႇလူင်ၼိုင်ႈႁႃႉ တိၵ်းၼမ်ႉတၢၼ်းၸဝ်ႈၽြႃး ၼိုင်ႈၵွၵ်းၼိုင်ႈၵမ်းၼႆၵေႃႈ မၼ်းၵေႃႈယင်းမိူဝ်းၼိပ်ႉပၢၼ်ႇ ယင်းမိူဝ်းပဵၼ်ၸိူဝ်ႉပဵၼ်ၽၼ်း ပဵၼ်ၽုၺ်ႇပဵၼ်ၼၢင်း ပဵၼ်ၸိူင်ႉၼၼ်ၼႆႉ ၵုသူဝ်ႇသူလႆႈလူႇလႆႈတၢၼ်း ၸေႇတၼႃႇ ဢိၵ်ႇပဵၼ်ထၢင်ႇလဵၵ်ႉ သူမႃးတၢၼ်းဢိတ်းဢွတ်း ႁဝ်းပေႃးဝႆႉ ၵေႃႈလူႇသူဢႃႈ။ တႃႇဝၼ်းၼိုင်ႈ ၶဝ်ႈသၢၼ်ၵေႃႈ ၵေႃႈမီး တၢင်းလႂ်တေမႃးႁႄႉ ၼူၵေႃႈ မႃးယွၼ်းၵိၼ်၊ မႃမႃးယွၼ်းၵိၼ် မၢင်ပွၵ်ႈ မႄႈဢဝ်ၶဝ်ႈသၢၼ်ၼႆႉ ၸႄႈၼမ်ႉ ပႆႇသူႇၵိၼ် ယႃႇပေႁႂ်ႈၵဝ်လႆႈၵိၼ်ၶဝ်ႈသၢၼ် ၸႄႈၼမ်ႉ ၸိူင်ႉၼႆလႃႇ။ ၵဝ်ၵေႃႈ သူးတွင်းလႆႈၵိၼ်မိူၼ်သူ သူၵိူတ်ႇမႃးပဵၼ်မႃၵေႃႈ ဢၼႃႇသၢၼ်ႇသႃႇၵေႃႈ တၢၼ်းၸိူင်ႉၼႆဢႃႈ။ မီးလႄႈ ဢၼႃႇသၢၼ်ႇ ၸႄႈၼမ်ႉပိူၼ်ႈၵိၼ် တင်းၵိၼ်ပဵၼ်ႁူမ်ပဵၼ်ၸွမ်း ထွမ်ႇၵႂၢမ်းၵျႃႉမႃၵေႃႈ မီးၸိူင်ႉၼႆၵေႃႈမီး ၶဝ်ဝႆႈမူတ်းဢႃႈ။ မႃၵေႃႈဝႆႈ ၵူၼ်းၵေႃႈဝႆႈ ၵူၼ်းယိင်းၵေႃႈဝႆႈ ၵူၼ်းၸၢႆးၵေႃႈဝႆႈ။ ၵွပ်ႈဝႃႈ ၶဝ်မီးသိၼ်မီးပုၼ်ၼိူဝ်ႁဝ်းၼေႃႈ။ ပေႃးဢမ်ႇမီးမႄႈယိင်းႁဝ်း ႁဝ်းဢမ်ႇမီးတီႈၵိူတ်ႇပဵၼ်မႄႈႁဝ်းၼႃႇ မႄႈၸဝ်ႈၽြႃးၼေႃႈ။ မႄႈၸဝ်ႈၽြႃးႁဝ်းၶႃႈ ၶႂ်ႈမိူဝ်ႈသိုၼ်းၼၼ်ႉ ၶႂ်ႈမိူဝ်ႈၼႆႉၵေႃႈယဝ်ႉ။ မႄႈၽြႃးၵေႃႈ ယင်းလႆႈမႃးၵိူတ်ႇပဵၼ်ၵူၼ်းယိင်း ၵိူတ်ႇၽြႃးယဝ်ႉ မႃးၵိူတ်ႇပဵၼ်ၵူၼ်းၸၢႆး ယူႇၸၼ်ႉၾႃႉတုသိတႃႇပုၼ်ႉ။ ၸိူင်ႉၼၼ် ယႃႇပေထၢင်ႇလဵၵ်ႉ ပေႃးႁဵတ်းလီႁဵတ်းမႅၼ်ႈၼႆႉ မၼ်းမႅၼ်ႈမူတ်း မၼ်းလီမူတ်း မီးတီႈၼႂ်းၸႂ်ႁဝ်း။ ယဝ်ႉယင်းၶႂ်ႈၶိူဝ်းၸၢတ်ႈၶဝ်ဝႃႈ ၸၢတ်ႈၼိုင်ႈၼေႃႈ ပၢၵ်ႇၵၼ်ႇတေႃး ႁဵင်ၵၼ်ႇတေႃး ၽြႃးတေႃႇပဵၼ်ၸဝ်ႈႁဝ်း လႆႈၵိူတ်ႇမႃးၼႂ်းမိူင်းပႃႇရႃႇၼသီႇ ၵိူတ်ႇမႃးမိူင်းပႃႇရႃႇၼသီႇ ပဵၼ်ၼၢင်းသီႇရိသုတ်ႉထႃႇၼီႇၼၼ်ႉ ပဵၼ်ၼၢင်းသီႇရိသုတ်ႉထႃႇၼီႇသေလႄႈ လႆႈတၢၼ်းၼမ်ႉမၼ်းၽၼ်းၽၵ်းၵၢတ်ႇ မိူဝ်ႈၽြႃးပဵၼ်ၸဝ်ႈ ပူႇရၼ တီႈပဵင်းၵလႃႇ ၸႄႈတီႈပဵင်းၵလႃႇ ပၸ်ႉၸုပၼ်ႇၼႆႉၼႃႇ ပူႇရၼၼႆႉ ဢၼ်တၢၼ်းၼၼ်ႉ ၵေႃႈၵိူတ်ႇပဵၼ်ၵူၼ်းယိင်းၼႆႉ တၢၼ်းၼမ်ႉမၼ်းၽၼ်းၽၵ်းၵၢတ်ႇ တီႈၸဝ်ႈၽိၵ်ႉၶု တီႈပဵင်းၵလႃႇၼႆႉ ႁဝ်းသူးတွင်းဢထိထၢၼ်ႇ ပဵၼ်ၸဝ်ႈၽြႃး ၸင်ႇတေလႆႈပဵၼ်ႁႃႉ။ ဢၼ်ၼႆႉမႃး ၸဝ်ႈရႁၢၼ်းၼႆႉ တုင်းသွမ်း မိူဝ်ႈၶမ်ႈဢႃႈ မိူဝ်ႈဝၢႆးဝၼ်းၼႆႉ တုင်းသွမ်းဢဝ်ၼမ်ႉမၼ်း မိူဝ်ႈၸဝ်ႉၼႆႉ တုင်းသွမ်းဢဝ်ၶဝ်ႈ မႃးသုင်းႁေ ပေႃးဝႃႈ တႃဝၼ်းၸၢႆးဝၢႆးဝၼ်းမႃးၼႆႉ တုင်းသွမ်းဢဝ်ၼမ်ႉမၼ်းၽၵ်းၵၢတ်ႇ မႃးတႆႈလင်သမီး လူႇတၢၼ်းၼႆႉ ၼႆႉသူပဵၼ်သင်လႄႈ ၵုသူဝ်ႇမျၢတ်ႈ တၢၼ်းလင်သမီး လူႇတႆးတႄႉ မီးပိၺ်ႇၺႃႇယၢၼ်ႇတႄႉတႄႉဝႃႈဝႃႈ ပေႃးဝႃႈ ပႃးၸႂ်ပႃးၶေႃး ပႃးၸႂ်တၢင်းၼၼ်ႉ ၵေႃႈလႆႈမႃး ႁဝ်းတေမိူဝ်းတွင်းပၼ်ႇထၢမ်ၽြႃးပဵၼ်ၸဝ်ႈတူၺ်း ပေႃးမၼ်းထိုၵ်ႈလႆႈပဵၼ် လႆႈပဵၼ်ၼႆၵေႃႈ ၽြႃးပဵၼ်ၸဝ်ႈပဵၼ်တိၵ်းၸိူဝ်ႉ ႁဝ်းတေမႃးၶႆႈၼႄမႄႈဢွၵ်ႇ သီႇရိသုတ်ႉထႃႇၼီႇ ပဵၼ်လုၵ်ႈယိင်းၶုၼ်ႁေႃၶမ်းၼၼ်ႉၼႃႇ။ ၵေႃႈလႆႈထၢမ်ယဝ်ႉ ၸဝ်ႈၼႆႉၶႂ်ႈတီႈပေႃးယၢဝ်းတႄႉ မၼ်းယၢဝ်း ၶၢဝ်းမၼ်းယၢဝ်း။ ၵေႃႈလႆႈၼၢင်းသီႇရိသုတ်ႉထႃႇၼီႇဝႃႈၸိူင်ႉၼၼ် ၽိၵ်ႉၶုၼႆႉ ပွၵ်ႈမိူဝ်းတႆးဝၢၼ်ႈသၢမ်မီး ၼမ်ႉမၼ်း ပတိတိင်ႇၵႃႇၼႆႉ ၵမ်းမိူင်းၵမ်းလိုဝ်ႈၶဝ်ဝႃႈ ၵႂႃႇတႆႈပူႇၸႃႇသေယဝ်ႉၼႆႉ ၵေႃႈၶုပ်ႉၶဝ်ႇဝႆႈ ၶုၼ်သုင်ၶမ်းၽြႃးပဵၼ်ၸဝ်ႈ ပူႇရၼ တီႈၶႃႈၼေႃႈ။ တီႈၶႃႈ ၶုၼ်သုင်ၶမ်းၽြႃးပဵၼ်ၸဝ်ႈ မိုၼ်ႇၵၼ်ႇတေႃး ပၢၵ်ႇၵၼ်ႇတေႃး သႅၼ်ၵၼ်ႇတေႃးၶႃႈ။ မိူဝ်ႈၼႆႉ ၶႃႈတေပႄႉတေႃႇ ၶုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ ပႄႉၸွမ်းမိူဝ်းၼႂ်းမိူင်း ပႃႇရႃႇၼသီႇသေလႄႈ လႆႈၸွမ်းမိူဝ်းတုင်းသွမ်းၼမ်ႉမၼ်း မီးတၵႃႇမႃႉၼၢင်းယိင်း ပဵၼ်လုၵ်ႈယိင်းၶုၼ်ႁေႃၶမ်းပႃးၼိုင်ႈၼႆႉ ဢဝ်ၼမ်ႉမၼ်းၽၼ်းၽၵ်းၵၢတ်ႇၼၼ်ႉ သႂ်ႇၼႂ်းၵွၵ်းဝၢၼ်ႇၸုလူင်ၶမ်းသေလႄႈ မႃးယူႇဢၢပ်ႈၵၢပ်ႈတၢၼ်းတီႈၶႃႈတပႄး သေယဝ်ႉၼႆၵေႃႈ သူးတွင်းတင်းပတိတိင်ႇၵႃႇ မႃးလူႇတၢၼ်း သူးတွင်းပဵၼ်ၸဝ်ႈၽြႃးၼႆဝႃႈ ၸွင်ႇမၼ်းတေလႆႈပဵၼ်ၼႃႇ လႆႈပဵၼ်ၸဝ်ႈၽြႃး ၸဝ်ႈသူးယၢင်ႇတူၺ်းၼႃႈႁၼ်လင် ႁၼ်ဝႃႈ ပေႃးမၼ်းတေပဵၼ်ၸဝ်ႈတႄႉ တီႈသေၵမ်းၶႃႈ။ ၶႃႈတႄႉၵေႃႈ မိူဝ်းတၢင်ႇလဝ်ႈ မိူဝ်းၶႆႈၼႄမၼ်း ၼၢင်းတၵႃႇမႃႉၵေႃႉၼၼ်ႉ ၵေႃႈလႆႈမႃး ၽြႃးတေႃႇပဵၼ်ၸဝ်ႈ မဵဝ်းၽြႃးႁၼ်မူတ်း ႁၼ်ၼႃႈႁၼ်လင် ႁၼ်ၸၢတ်ႈၵွၼ်ႇၸၢတ်ႈလင်မူတ်းလူး။ လီၵေႃႈပိူၼ်ႈႁူႉ ႁၢႆႉၵေႃႈပိူၼ်ႈႁူႉ လႆႈပဵၼ်ၵေႃႈပိူၼ်ႈႁူႉ လႆႈပဵၼ်ၵေႃႈပိူၼ်ႈႁူႉမူတ်းဢႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ထၢင်ႇလဵၵ်ႉ ပဵၼ်ဢၸိၼ်ႇတယ ဢၼ်ဝႃႈၼၼ်ႉ ဢၸိၼ်ႇတယၼႃႇ ၵႂၢမ်းပႃႇလိၼေႃႈ။ မႃးႁဝ်းၶုပ်ႉၸႂ်လႆႈ သၢၼ်ႇၵုင်ႇမုၼ်ၽြႃးပဵၼ်ၸဝ်ႈၼႆႉ ယႃႇပေထၢင်ႇလဵၵ်ႉ ယႃႇပေထၢင်ႇယႂ်ႇ။ ၵမ်းၼႆႉမႃး ၽြႃးပဵၼ်ၸဝ်ႈၸင်ႇ မႃးသူးယၢင်ႇတူၺ်း ဢေႃႈ ဢၼမတၵသင်ႇသႃႇရႃႇ မၼ်းၵေႃႈလႆႈၽေးပႃႇရမီႇမႃး ၵူၺ်းၵႃႈမၼ်းလႆႈၵႂႃႇၽဵတ်းသိၼ်မဵဝ်းၼိုင်ႈ မၼ်းၵႂႃႇမီးသူးပိူၼ်ႈဢဵတ်းဢွၼ်ႇ မၼ်းၵေႃႈဝႃႈ ၵႂႃႇႁူပ်ႉၺႃးၵူၼ်းပႃႇရႃႇၼမ်ႇ ၵူၼ်းမိူၵ်ႈ ၽူႈမိူၵ်ႈၼၼ်ႉ ပႃႇရႃႇၼမ်ႇ ၽူႈမိူၵ်ႈ ဢၼ်ဝႃႈၼၼ်ႉ မၼ်းဢွၼ်ၵႂႃႇႁူပ်ႉ ႁူမ်ႈႁွမ်းၸွမ်း ၵႂႃႇမီးသူးပိူၼ်ႈဢိတ်းၼိုင်ႈၼႆၵေႃႈ မၼ်းၸင်ႇလႆႈမႃးၵိူတ်ႇပဵၼ်ၵူၼ်းယိင်း။ ၵူၺ်းၵႃႈ ၵေႃႈၽြႃးပဵၼ်ၸဝ်ႈ ၸၢင်ႈပၼ်ပႅတ်ႇတိၵ်းတိူဝ်း မိူဝ်ႈလႂ်လႄႈ ၸဝ်ႈႁဝ်း ၽိၵ်ႉၶုပႃးၼႆႉ ၸဝ်ႈႁဝ်းလႆႈပဵၼ်ၸဝ်ႈၽြႃး တီႈပႅင်ႇၵလႃႇမႃးယဝ်ႉၼႆ မိူဝ်းၼႃႈမႃးမၼ်း ၸဝ်ႈလႆႈတၢၼ်းၼမ်ႉမၼ်းၽၼ်းၽၵ်းၵၢတ်ႇ ၸဝ်ႈၸင်ႇတေလႆႈပဵၼ်ၸဝ်ႈၽြႃး ၸဝ်ႈၸင်ႇတေလႆႈပႅတ်ႇတိၵ်းၵမ်းၼၼ်ႉ ၸင်ႇဝႃႈ ၼၢင်းသီႇရိသုတ်ႉထႃႇၼီႇၼၼ်ႉ တၵႃႇမႃႉၼၢင်းယိင်းၼၼ်ႉ ဢလွင်းၽြႃးပဵၼ်ၸဝ်ႈပဵၼ်ၵူၼ်းယိင်းၼႆႉ ၽြႃးပဵၼ်ၸဝ်ႈၸၢင်ႈတမ်းၼၢႆးပဵၼ်ၵူၼ်းယိင်းၼႆႉ မီးၵုသူဝ်ႇၵေႃႈဢမ်ႇဝႃႈ မီးၵေႃႈ ၽြႃးပဵၼ်ၸဝ်ႈၸၢင်ႈပႅတ်ႇတိၵ်းတိူဝ်း ပေႃးပဵၼ်ၽြႃးၼႆႉ လူဝ်ႇပဵၼ်ၵူၼ်းၸၢႆးၸႅတ်ႈၸႅတ်ႈမၢၼ်ႇမၢၼ်ႇ ပဵၼ်ဢႃႇသႃႇၼီႇ ၸႅတ်ႈၸႅတ်ႈမၢၼ်ႇမၢၼ်ႇ ၼႆႉ ၽြႃးပဵၼ်ၸဝ်ႈၸင်ႇဝႃႈၸိူင်ႉၼႆ။ မိူဝ်းၼႃႈမႃး ပေႃးၸဝ်ႈပဵၼ်ၽြႃးတီႈပႅင်ႇၵလႃႇသေယဝ်ႉ ၸင်ႇလႆႈႁေႃးပၼ်ပႅတ်ႇတိၵ်း တၵႃႇမႃႉၵေႃႉၼၼ်ႉ မၼ်းၸဝ်ႈလႆႈလူႇတၢၼ်း ၼမ်ႉမၼ်းၽၼ်းၽၵ်းၵၢတ်ႇ ၸင်ႇလႆႈၸိုဝ်ႈဝႃႈ သိတ်ႉထတ်ႉထ။ သိတ်ႉထတ်ႉထၼႆႉ သူးတွင်းတဵမ်ထူၼ်ႈၼႃႇ ပဵၼ်ပွင်ႇၵႂၢမ်းတႆးဝႃႈၸိူင်ႉၼႆၼႃႇ။ သူးတွင်းတဵမ်ထူၼ်ႈၵူႈမဵဝ်း ဢၼ်တင်ႈၸႂ်ဝႆႉ ဢၼ်ၸႂ်ၸဝ်ႈၵဝ်ႇမၼ်း ယိင်းၸူးဝႆႉၸိူင်ႉၼၼ် ယိင်းဢၢၼ်းဝႆႉၸိူင်ႉၼၼ် တေလႆႈတဵမ်ထူၼ်ႈ ပဵၼ်ၸဝ်ႈၽြႃးၼၼ်ႉ။ ၸိူင်ႉၼၼ်ၼႆႉ ၼၢင်းသီႇရိသုတ်ႉထႃႇၼီႇ တၢႆၸၢတ်ႈၸၢတ်ႈၼၼ်ႉ မၼ်းၵေႃႈဢမ်ႇတႄႇၼေႃႈ ၼႃႈႁေႃတေႃႇႁိူၼ်းၼႆႉ ႁဵတ်းၵၢၼ်ၵုသူဝ်ႇၵႂႃႇတိၵ်းတိၵ်းၵေႃႈ မၼ်းၵေႃႈၵိူတ်ႇမႃးပဵၼ်ၵူၼ်းၸၢႆး ၵူႈၸၢတ်ႈၵူႈၸၢတ်ႈ ၵူႈပၢၼ် ၵိူတ်ႇမႃးပဵၼ်သတ်းၵေႃႈ ပဵၼ်သတ်းတူဝ်ပူႇဢေႇ ယူႇမႃး သၢင်ႈပႃႇရမီႇမႃးတိၵ်းတိၵ်း ၵိူတ်ႇၵိူတ်ႇတၢႆတၢႆ လွင်ႈလွင်ႈလႆလႆမႃးတေႃႇ ၽိၵ်ႉၶုၸဝ်ႈပႃးၼၼ်ႉၼႃႇ မၼ်းၸဝ်ႈၵေႃႈ ၽႄႉပႃႇရမီႇ တဵမ်မႃး ၵႄႇမႃးတိၵ်းတိၵ်း မႃးပဵၼ်ၽြႃးတီႈပဵင်းၵလႃႇၼႆႉ မီးၼႆလူး ဢုပ်ႇမၼ်းၸဝ်ႈယူႇၼႃႇ တီႈပဵင်းၵလႃႇ သေလႄႈ ၸဝ်ႈဢလွင်းၽြႃးပဵၼ်ၸဝ်ႈ ၸင်ႇလႆႈမႃးပဵၼ်ၸဝ်ႈသုမေႇထႃႇ ၼွၼ်းလူမ်ႉၵႆႇတၢင်းၶူဝ်ၼၼ်ႉ ၸင်ႇမႃးပႅတ်ႇတိၵ်ႈဝႃႈ ဢဝ်ၼႆႉၵႂႃႇ သီႇဢသူင်ႇၶေႇ ပၢႆသႅၼ်ၵမ်ႇၽႃႇ လုမ်းလုမ်း ၸဝ်ႈသုမေႇထႃႇၼႆႉ တေလႆႈပဵၼ်ၽြႃးပဵၼ်ၸဝ်ႈၵေႃးတမ ၸဝ်ႈပႃးၼိုင်ႈ ၵေႃႈ ပေႃးဝႃႈသၢင်ႈပႃႇရမီႇမႃး မိူဝ်ႈဢတိတ်ႈ ဝၼ်းလင်ၼၼ်ႉ လႆႈတၢၼ်းၼမ်ႉမၼ်းၽၼ်းၽၵႃႇ တေလႆႈၸိုဝ်ႈဝႃႈ သိတ်ႉထတ်ႉထ ရႃႇၸၵုမၢၼ်း လႆႈၵိူတ်ႇမႃးၼႂ်းမိူင်းၵပိလဝတ်ႉထု မိူင်းၵပိလဝတ်ႉဢၼ်ၼၼ်ႉ တေလႆႈသွတ်ႇၽီသွတ်ႇၵူၼ်း ၽီသၢင်သၢင်ၵူၼ်း ႁေႃးသၸ်ႉၸႃႇသီႇပႃး တၢင်းၼႃႈယူႇ ဝႃႈၸိူင်ႉၼၼ်ၼႆ။ ၸိူင်ႉၼၼ် ႁဵတ်းပႃႇရမီႇမႃးတိၵ်းတိၵ်းၼႆၵေႃႈ ၵိူတ်ႇၵိူတ်ႇတၢႆတၢႆ လွင်ႈလွင်ႈလႆလႆမႃး သၢင်ႈပႃႇရမီႇမႃး သီႇဢသူင်ႇၶေႇ ပၢႆသႅၼ်ၵမ်ႇၽႃႇ လႆႈဢဝ်မၢၵ်ႇတႃပဵၼ်တၢၼ်း ဢဝ်လိူတ်ႈပဵၼ်တၢၼ်း ႁူဝ်ၸႂ် သလၸီးဝိတ်ႉပဵၼ်တၢၼ်း ၵူႈသမ်ႇၵူႈပိူင်ဢႃႈ ၸင်ႇလႆႈမႃးပဵၼ်ၸဝ်ႈၽြႃး သွတ်ႇၽီသွတ်ႇၵူၼ်းၼႆႉ ငၢႆႈငၢႆႈ ၸိူင်ႉၼၼ်ၼႃႇ။ ႁဝ်းလူဝ်ႇႁဵတ်း လူဝ်ႇသၢင်ႈ ၵႂႃႇ ၽြႃးၶႂ်ႈပဵၼ်ၸဝ်ႈၽြႃးၵေႃႈ လူဝ်ႇၽႄႉပႃႇရမီႇတႄႉတႄႉဝႃႈဝႃႈ ၸဝ်ႈဝႃႈလူၺ်ႈသူပ်းလူၺ်ႈပၢၵ်ႇ လႆႈပဵၼ်ၵေႃႈ ဢမ်ႇၸႂ်ႈၼႃႇ။ ပဵၼ်ဢလွင်းၽြႃး လူဝ်ႇၵႅင်ႉလူဝ်ႇၵမ်တႄႉတႄႉ လူဝ်ႇႁၼ်တြႃးသၸ်ႉၸႃႇ လူဝ်ႇပတိပတ်ႉ တူဝ်ၸႂ်ၸဝ်ႈၵဝ်ႇ မၼ်းပဵၼ်မႄႈၽြႃးၸဝ်ႈၵေႃႈ သူးတွင်းပဵၼ်မႄႈၽြႃးၸဝ်ႈ မိူၼ်ၸိူင်ႉၼင်ႇ သီႇရိမႁႃႇမႃႇယႃႇ ပဵၼ်ပီႈၼွင်ႉသၢႆၸိူဝ်ႉႁိူဝ်ႇၶႆးၼႆႉၵေႃႈ ၵႂႃႇၼႂ်းထမ်းဝေႇသၼ်ႇတရႃႉ ၵေႃႈၽေႃႇၸၢတ်ႈမႃး ပဵၼ်ပီႈၼွင်ႉၵၼ်မူတ်းဢႃႈ။ ဢၼ်ၼႆႉၵေႃႈ ၶႂ်ႈပွတ်းပွတ်းၵၼ်ၼႆႉၼိုင်ႈ ဢၼ်ၽြႃးပဵၼ်ၸဝ်ႈႁဝ်းဝႃႈ သိတ်ႉထတ်ႉထ ပဵၼ်ၽြႃးပဵၼ်ၸဝ်ႈ လႆႈတၢၼ်းၼမ်ႉမၼ်းၽၼ်းၽၵၢတ်ႇ မိူဝ်ႈၽဝၸၢတ်ႈၵိူတ်ႇပဵၼ်ၵူၼ်းယိင်း ၶႂ်ႈၶိူဝ်းၼႆႉၼိုင်ႈ။ ယဝ်ႉၵေႃႈ ၼႆႉသမ်ႉ လႆႈၶႂ်ႈၶိူဝ်း ဢၼ်ၸၢတ်ႈၽြႃးပဵၼ်ၸဝ်ႈ ၸၢတ်ႈၼိုင်ႈ လႆႈၵိူတ်ႇမႃးပဵၼ်သုၼၵ်ႉၶ မႃၶူၼ်ၶမ်း မၼ်းဝႃႈၼၼ်။ မႃၶူၼ်ၶမ်းၵေႃႈ ယူႇမိူင်းပႃႇရႃႇၼသီႇၵေႃႈ မႃၶူၼ်ၶမ်းၼႆႉ ၵိူတ်ႇမႃးသမ်ႉ ႁၢင်ႈလီၽင်လီ မီးလုၵ်ႈၼွင်ႉပွင်ပၢႆယူႇ 500 တူဝ် လဵဝ်ႁႃၵိၼ်ယူႇၸွမ်းၼွၵ်ႈဝဵင်းၼႂ်းဝဵင်း တၢမ်ပိူၼ်ႈပၼ်ၵိၼ်ၵူၺ်း ဢမ်ႇလၵ်ႉၸူၵ်းၽႂ်ၼႃႇ။ မႃပေႃးမီးသိၼ်မီးထမ်း ဢမ်ႇလၵ်ႉၽႂ်ၵိၼ်ၼႃႇ။ ႁဝ်းဢဝ်ၶွင်ဝႆႉၵေႃႈ ဢမ်ႇလၵ်ႉၵိၼ်။ ပေႃးမီးသိၼ်မီးထမ်း မႃၵေႃႈမီးသိၼ်မီးထမ်း။ မႃတႃႇမူႇသမ်ႉ ပဵၼ်မူႇမုၵ်ႉၸုမ်းတေႇဝတၢတ်ႈ ပိူၼ်ႈပၼ်ၵိၼ်ၵေႃႈလၵ်ႉၵိၼ် ၵွၼ်ႇသွၼ်ႈၵိၼ်လူၼ်ႈ ႁဵတ်းလီငၢမ်း ၶူပ်းၵၼ်ငၢၼ်းၵၼ် ႁၢင်ပေႃးၶၢတ်ႇ ႁူပေႃးၶၢတ်ႇ လိူဝ်ၵႂၢမ်း မႃလိူဝ်ၵႂၢမ်းၼႃႇ ၶူပ်းၵၼ် ႁၢင်ပေႃးၶၢတ်ႇၼႆႉ ၼိူဝ်ႉၼင်ပေႃးပုတ်းပေႃးယၢပ်ႇမူတ်းဢႃႈ။ မႃၽၢႆႇဢလွင်းၽြႃးပဵၼ်ၸဝ်ႈ မႃၶုၼ်ၶမ်းၼႆႉတႄႉ ထွမ်ႇၵႂၢမ်းၽြႃး ထွမ်ႇၵႂၢမ်းၵၼ် ယႃႇပေတူင်ႉ ယႃႇပေမေႃး ယႃႇပေလၵ်ႉၵိၼ်ၶူဝ်းႁေႃၶူဝ်းႁိူၼ်းပိူၼ်ႈ။ ပိူၼ်ႈပၼ်ၵိၼ်ဢၼ်လီ ႁဝ်းၵေႃႈတေလႆႈၵိၼ်ဢၼ်လီ၊ ပိူၼ်ႈပၼ်ၵိၼ်ဢၼ်ၸႃႉ ႁဝ်းၵေႃႈတေလႆႈၵိၼ်ဢၼ်ၸႃႉ၊ ယႃႇပေလၵ်ႉၵိၼ်ၶွင်ပိူၼ်ႈ။ မီးၸဝ်ႈမီးၸွမ် ပေႃးယဝ်ႉသမ်ႉ ၽေးတေထိုင်ႁဝ်း။ ႁဝ်းထွမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းသႂ်ႇၼႃႈၸဝ်ႈၵဝ်ႇမၼ်း ယႃႇပေႁဵတ်းလီငၢမ်း။ သွၼ်ၵၼ်ၸိူင်ႉၼႆ မႃပိူၼ်ႈထွမ်ႇၵႂၢမ်းၵၼ်ၼႃႇ ယူႇလီ ႁင်းၽႂ်ႁင်းမၼ်း မီးသိၼ်မီးထမ်း။ ယူႇမႃးဝၼ်းၼိုင်ႈဢႃႈ မႃၽၢႆႇတေႇဝတၢတ်ႈသမ်ႉႁၢႆႉၼေႃႈ တင်းလၵ်ႉၵႂႃႇလၵ်ႉၵိၼ်ၼႃႈၵွင်လူင်ၼႆႉ ဢမ်ႇၸႂ်ႈလၵ်ႉၵိၼ်ၼင်ရထႃး လူတ်ႉၶုၼ်ၸဝ်ႈၽယႃးၶုၼ်ႁေႃၶမ်းဝႃႈ မိူဝ်ႈၼႆႉၵဝ်တေမိူဝ်းလႄႇ သူၼ်ပၼ်းသႃႇဢူးယဵၼ်ၵၼ်ၼႆႉ ၸႃႉ ၼႃႈမၢတ်ႈ လုၵ်ႈၼွင်ႉပွင်ပၢႆ သေၼႃႈမၢတ်ႈ ႁၢင်ႈႁႅၼ်း လူတ်ႉလေႃႉ ရထႃးၵေႃႈ တေမိူဝ်းလႄႇဢႅဝ်ႇ သူၼ်ပၼ်းသႃႇဢူးယဵၼ် ပိူၼ်ႈၵေႃႈတူၺ်း မီးၼင်ဢၼ်ႁူမ်ႈလူတ်ႉ ၸိူဝ်းၼၼ်ႉၼႃႇ ပိူၼ်ႈဢဝ်ၼင်သိူဝ် ၼင်ဝူဝ်း ၸိူဝ်းၼႆႉႁူမ်ႈမႃးလႃႈ။ မႃလီငၢမ်း တပႄးလုၵ်ႈၼွင်ႉ တေႇဝတၢတ်ႈ မႃးငၢၼ်းၵိၼ် ၶူပ်းၵိၼ် ပေႃးသိၵ်ႈ မီး မႃလၵ်ႉငၢၼ်းၵိၼ်မူတ်းဢႃႈ ၼင်လူတ်ႉၸဝ်ႈၵေႃႈမီးၶႃႈ။ ဢေႃႈ ၵေႃႈၼႆဝႃႈ ပေႃးၼၼ် မႃၸိူဝ်းၼႆႉ ႁႅမ်တၢႆမူတ်းမူတ်း ဝႃႈၼၼ်ၼႃႇ။ ႁႅမ်တၢႆမူတ်းမူတ်း ဝႆႉတူင်ႇၼႆၼႃႇ။ ႁႅမ်တၢႆတႄႉ ၶုၼ်ႁေႃၶမ်း ဢမိင်ႉၶျႃႉလူး တၢႆၵႂႃႇ ၵဝ်ႈတူဝ် 10 တူဝ် ငၢင်ႈငၢင်ႈငိင်ႈငိင်ႈဢႃႈၼႃႇ။ ၼၼ်ႉႁဵတ်းလီၵေႃႈတၢႆ တၢႆပဵၼ်ၵူၼ်းပဵၼ်ၵွင် ဢၼ်လႆႈလွင်ႈၼမ်ႉၵူင်း ၼမ်ႉၵၢင်ႇၵႃႇၼႆႉ ပေႃးတူႇပေႃးၼဝ်ႈၼႆၼႃႇ။ ဢမ်ႇသင်ႇၽူႈ မႃၼႆႉတေတၢႆပႅတ်ႈမူတ်းဢႃႈ။ ဢလွင်းၽြႃးပဵၼ်ၸဝ်ႈ မႃၶုၼ်ၶမ်း ၸင်ႇမႃးတွင်းပၢၼ်ႇ ၶိုၼ်ႈပႆႁေႃၶမ်းမႃးၼႆႉ။ မႃတူဝ်ၼၼ်ႉလႅတ်းလူး ပီႈၼွင်ႉၸိူဝ်ႉၶိူဝ်း သၢႆၸိူဝ်ႉၶႆးၶဝ် ၸိူဝ်ႉၶိူဝ်းမႃၶဝ် တေတၢႆပႅတ်ႈမူတ်းမူတ်း ၵွပ်ႈပိူဝ်ႈ တပႄးတေႇဝတၢတ်ႈ ပႃတူဝ်လဵဝ်ၼဝ်ႈတင်းသႃႉၼႆႉ မၼ်းႁဵတ်းလီၵေႃႉလဵဝ်ၵေႃႈ တၢႆတင်းမူတ်း။ မၼ်းၵေႃႈ ၽၢႆႇလုၵ်ႈၼွင်ႉတေႇဝတၢတ်ႈမီး 500၊ ၽၢႆႇလုၵ်ႈၼွင်ႉၽြႃးပဵၼ်ၸဝ်ႈၵေႃႈမီး 500၊ ၵေႃႈတေမိူဝ်းတွင်းပၢၼ်ႇၶုၼ်ႁေႃၶမ်းၵွၼ်ႇ။ ပေႃးမိူဝ်းတွင်းပၢၼ်ႇတၢႆမူတ်းဢႃႈ၊ ၵူၼ်းလီၵေႃႈတၢႆၸွမ်း၊ ၵူၼ်းမီးတူတ်ႈၵေႃႈတၢႆၸွမ်းၵၼ်။ မိူၼ်မႃမီးတူတ်ႈ ပိူၼ်ႈလႆႈမႃးႁႅမ်မႃးမူတ်းဢႃႈ၊ မိူင်းပႃႇရႃႇၼသီႇ မီးတီႈယူႇဢႃႈ။ ဢူတ်းလႆႈ လုၵ်ႈၶုၼ်ႁေႃၶမ်း မႃလွင်း မႃၶုၼ်ၶမ်းၼႆႉ ၶိုၼ်ႈမိူဝ်းၽႅဝ် ၶုၼ်ႁေႃၶမ်းမိူင်းပႃႇရႃႇၼသီႇၼႆႉ ၵႂႃႇၼူပ်ႉဝႆႈၵေႃႈ မိူဝ်ႈၼၼ်ႉ မိူဝ်ႈယၢမ်းၼၼ်ႉၼႆႉ မိူဝ်ႈလၢႆၵမ်ႇၽႄႇၵမ်ႇမၢင်ႇၼႆႉ မႃလႄႈၵူၼ်းၵေႃႈ ႁူႉၵႂၢမ်းၵၼ်၊ သတ်းတူဝ်လဵၵ်ႉတူဝ်ယႂ်ႇ ႁူႉၵႂၢမ်းၵၼ်။ ၸဝ်ႈႁုၼ်ႇၸုမ်ႉၵေႃႈ ႁူႉမႃးလူး၊ ႁဝ်းဢမ်ႇႁူႉတူဝ် ႁဝ်းႁူႉၼႂ်းၸႂ်ၵေႃႈ ၶဝ်ၶႂ်ႈၵိၼ်ႁင် ဢၢၼ်ႇၸႂ်ၶဝ်၊ ၶႂ်ႈဢဝ်ႁင် ၶဝ်မႃးၼင်ႈ ၶဝ်ယွၼ်းႁင်ၼႆၵေႃႈ ၵိၼ်ဢိမ်ႇႁႃႉ ဢမ်ႇဢိမ်ႇႁႃႉ ႁဝ်းဢၢၼ်ႇၸႂ်ၶဝ်ႁူႉလႃႈ။ ၶဝ်ၶႂ်ႈလႆႈႁင် ႁဝ်းႁူႉ။ ဢၼ်ၼႆႉမၵ်ႉႁႃႉ ဢမ်ႇမၵ်ႉႁႃႉ၊ သူၵိၼ်ၸေးၵေႃႈ ယူႇၼႂ်းၼိူဝ်ႉပႃ ဢမ်ႇမီးၵေႃႈၵိၼ်ၵူၺ်ႈ၊ သူၵေႃႈၵိၼ်ၵူၺ်ႈ၊ မၢၵ်ႇသၢင်ႇၽေႃးၸင်ႇၵိၼ် ငွၵ်ႈ ဢူဝ်ႈ ပၼ်ၵိၼ်ၶႃႈ မၢၵ်ႇသၢင်ႇၽေႃး။ မီးၸွတ်ႇမီးၸေးမႃးယဝ်ႉ ၵိၼ်ၵႂႃႇမၢၵ်ႇသၢင်ႇၽေႃး။ ၵေႃႈ ပေႃးတီႈၽူၼ်တူၵ်း 7 ဝၼ်း 7 ၶိုၼ်း ပေႃးမိူင်းတႆးလႄႈ မိူင်းၽွင်းလႄႈ ပႆပၼ်ၵိၼ်မၢၵ်ႇသၢင်ႇၽေႃး ၵိၼ်ၽွင်ႈဝႃႈၼႆ မီးတႄႉ ဢမ်ႇ ၼေႃႈ ၶႂ်ႈၶိုၼ်းမႃးၵေႃႈမီး။ ယဝ်ႉၵေႃႈ ၼႆႉမႃးၽႂ် ဢလွင်းၽြႃးပဵၼ်ၸဝ်ႈ ၶိုၼ်ႈမိူဝ်းၽႅဝ်ၸဝ်ႈ ၽူႈယႂ်ႇၶုၼ်ႁေႃၶမ်းၼႃႇ။ ဢေႃႈ ၼေႃႈ တီႈၶႃႈ မုၼ်သုင် ၽူႈယႂ်ႇၶုၼ်ႁေႃၶမ်းႁဝ်းၶႃႈ တွင်းပၢၼ်ႇ ၸဝ်ႈသေၵမ်း မိူဝ်ႈၼႆႉ တၼ်းမိူဝ်ႈၼႆႉ ၶႃႈပႄႉမီးၶေႃႈၵႂၢမ်းၼၵ်း မႃးတင်ႈ မႃးတၢင်ႇလဝ်ႈထိုင်ၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၼႆႉမႃးပၼ်တူတ်ႈပၼ်တၢမ်ႇ ယႃႇၸဝူၼ်ႉ ဝႃႈမႃတင်းသဵင်ႈၼႂ်းမိူင်းပႃႇရႃႇၼသီႇၼႆႉ ႁႅမ်ပႅတ်ႈမူတ်း၊ မႃလီၵေႃႈမီးၶႃႈ မႃႁၢႆႉၵေႃႈမီးၶႃႈ၊ ယႃႇပေႁႅမ်ပႅတ်ႈမူတ်း။ ၸၢမ်းတူၺ်းၶႃႈ ၶႃႈပႄႉၼႆႉ ဢႅဝ်ႇၸွမ်းပႃႇႁဵဝ်ႈသၢင်းၶႅင် ၸွမ်းၶၢင်ႈဝၢၼ်ႈ ပိတ်ႉဝၢၼ်ႈ လႅၼ်မိူင်း ပိူၼ်ႈပၼ်ၵိၼ်ၸင်ႇၵိၼ် လႆႈၵိၼ်ၵေႃႈယဝ်ႉ ႁဝ်းၶႃႈၼႆႉ ပေႃးယွမ်းၵၢင်ၼၢင်းၵိင်ႇၵိင်ႇ တုၵ်ႉၶီႈၶၢင်ႈ ပေႃးႁၢင်ႈႁိုဝ်ႁၢႆ ၸဝ်ႈၵေႃႈႁၼ်ယူႇ။ ဢၼ်ၸလၵ်ႉၵိၼ်လိူတ်ႈၵိၼ်ၼႆႉ ပီးၵျႃႉ တၢႆပွၵ်ႈၶႃႈ ၸဝ်ႈၼမ်ဝႃႈၼမ်။ လၵ်ႉၵိၼ်လိူတ်ႈၵိၼ် ၵူၺ်းၵႃႈ ၸဵဝ်းတၢႆ ပိူၼ်ႈၶႃႈ ပဵၼ်ပိူၼ်ႈထုၵ်ႇပိူၼ်ႈပေႃႉ ၵေႃႈဢမ်ႇႁူႉ။ ၶႃႈပႄႉတေယွၼ်းတႃႇတွင်းပၢၼ်ၸဝ်ႈ လူဝ်ႇမီးၵတိသၸ်ႉၸႃႇ။ ၵူၼ်းႁဝ်းမီးၵတိသၸ်ႉၸႃႇ မၼ်းမၢၼ်ႇၼႆႉ မီးတြႃးသၸ်ႉၸႃႇမၢၼ်ႇၵၼ် ၼႄၵၼ်ၼႆႉ ဢမ်ႇလႆႈ လူဝ်ႇၸၢမ်းတူၺ်းၶႃႈ။ ႁၢႆႉၵေႃႈမၼ်းႁၼ်ၶႃႈ ႁူႉၵေႃႈမၼ်းႁၼ်ၶႃႈ။ ၶိုဝ်းဢဝ်ၶဝ်ႈသၢၼ်ၼၼ်ႉ ၼွၵ်ႈလေႃးယိူဝ်ႈယႃလႄႈ ပၼ်ၵိၼ်ၶႃႈ။ မႃၼႂ်းဝဵင်းၵေႃႈလူဝ်ႇၵိၼ် မႃၼွၵ်ႈဝဵင်းၵေႃႈလူဝ်ႇၵိၼ် မႃၸွမ်းပႃႇယႂ်ႇသၢင်းၶႅင် ႁွင်ႉမႃးၵိၼ်မူတ်းမူတ်း။ ပေႃးမၼ်းႁၢၵ်ႈဢွၵ်ႇမႃး ၸဝ်ႈၸင်ႇတတ်းသိၼ် ဢမိင်ႉၶျတြႃး ႁဵတ်းလႄႈ တတ်းသိၼ်တြႃးမၼ်းမၢၼ်ႇၶႃႈ။ ဢမိင်ႉၶျပၼ်လူင်း ဝႃႈမၼ်းလီၵေႃႈ မၼ်းႁၼ် ႁၢႆႉၵေႃႈမၼ်းႁၼ်။ ၼၼ်ႉဝႃႈ ၶုၼ်ႁေႃၶမ်းၵေႃႈ သင်ႇၶုၼ်ၼႃႇ မၢတ်ႈၵတ်ႉၵမ်းတၢႆ တၢႆၵႂႃႇ ပဵၼ် 700-800 တူဝ် 700-800 တူဝ် တၢႆၵႂႃႇၼမ်ဢႃႈ ယင်းတၢႆမူတ်းပဵၼ်လၢႆဢဵင်ၼေႃႈ။ မွၵ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈ ပဵၼ်မႃယင်းသွတ်ႇၸိူဝ်ႉၶိူဝ်း ပီႈၼွင်ႉႁဝ်းပဵၼ်ၵူၼ်း သွတ်ႇၸိူဝ်ႉၶိူဝ်း သႃႇသၼႃႇ ႁဝ်းတေႁၢႆႉငိူဝ်ႈလိူင်မႃၵၼ်ၼႃႇ။ မၼ်းၼမ်ႉတႃပေႃးတူၵ်းၵႂႃႇ တြႃးပုတ်ႈတူၺ်းၼႆႉ ၼင်ႇၵေႃႉလဵဝ် လႆႈဢဝ်ၽြႃးမၢၼ်ႇ တူၵ်းၶႅၼ်းမႃ တူဝ်ၼွႆႉတူဝ်ယႂ်ႇ မႃးယွၼ်းၵိၼ်ၵၢင်တၢင်း ပၼ်ၵိၼ်မူတ်းမူတ်း။ မႁႃႇဢုပၵုတ်ႉတထဵၼ်းၵေႃႈ လႆႈပဵၼ်မႁႃႇဢုပၵုတ်ႉတထဵၼ်း ယွၼ်ႉတၢၼ်းႁၢၵ်ႈၼႆႉ တၢၼ်းပၼ်မႃၼႆႉ ပဵၼ်မႁႃႇဢုပၵုတ်ႉ မိတ်ႈတီႈၸရထီးၼႆႉ သူယႃႇပေထၢင်ႇလဵၵ်ႉ မီးၼႂ်းပိုၼ်းၼႂ်းထမ်းလွၼ်ႉလွၼ်ႉၼႃႇ ႁဝ်းဢမ်ႇၸႂ်ႈဝႃႈ ႁဵတ်းၶဵင်ႇလၢတ်ႈတင်းၵူၺ်း။ ယဝ်ႉၵေႃႈ ၼႆမႃးၼႆႉ ၶုၼ်ႁေႃၶမ်းၵေႃႈ ဢမိင်ႉၶျ ပုင်ႇၼႃႇမၢတ်ႈ ဢဝ်ၵႂႃႇလႄႈ ဢဝ်ၶဝ်ႈသၢၼ်ၼႆႉ တမ်ႁႂ်ႈၶဝ်ၸၢင်ႈၵိၼ်ယိူဝ်ႈၵိၼ်ယႃႈ၊ ပေႃးၶဝ်ၼၢဝ်မႃးၵေႃႈ သႂ်ႇၵိၼ်ယိူဝ်ႈၵိၼ်ယႃႈ ပၼ်ၶဝ်ၵိၼ်။ ပေႃးႁၢၵ်ႈဢွၵ်ႇမႃး ပေႃးၽၢႆႇလႂ်ၼႆႉ ႁၢၵ်ႈဢွၵ်ႇမႃး ဢွၵ်ႇၼင်ၵေႃႈ ၽၢႆႇၼၼ်ႉၼႃႇ မီးတူတ်ႈ၊ ပေႃးၽၢႆႇၼႆႉ ႁၢၵ်ႈဢွၵ်ႇမႃး မီးၼင်ၵေႃႈ တၢင်းၼၼ်ႉ မၼ်းတေလွတ်ႈ လႅဝ်းသႅဝ်းၶေႃ ဢဝ်တူဝ်လွတ်ႈၵႂႃႇ။ ၵေႃႈလႆႈမႃး မႃၸႂ်ႈ မႃယူႇၼႂ်းဝဵင်းၵေႃႈ ဢမ်ႇလွတ်ႈလႆႈလူး၊ ပိူၼ်ႈယၢပ်ႇမႃးပၼ်ၵိၼ်ၵေႃႈ လႆႈၵိၼ်ၼၼ်ႉၼႃႇ။ ၼွၵ်ႈဝဵင်းၵေႃႈၵိၼ် ၼႂ်းဝဵင်းၵိၼ် ၵိၼ်ယဝ်ႉ ဢၼ်ၸႃႉၵိၼ်ၼင်ၵၢင်ၶိုၼ်းၼေႃႈ။ ၵိၼ်ပိူၼ်ႈဢဝ်ၶဝ်ႈသၢၼ်တမ်သႂ်ႇယိူဝ်ႈယႃႈၵိၼ် ႁၢၵ်ႈဢွၵ်ႇမႃး မီးၼင်ပႃးမႃးတႄႉၼႃႇ။ မၼ်းၼႆႉႁႆႈ မၼ်းတေသိူင်ႇတီႈလႂ် မိူၼ်ႁွၼ်ၼၵႃး ပုၵ်ႉတၢၵ်ႇသႃႇၵၼ်ၼႃႇ။ တၢင်းၼၼ်ႉမႃး ပိူၼ်ႈလေႃႇတူတ်ႈဢဝ်တၢမ်ႇၶဝ်။ မႃၼႂ်းဝဵင်းၼႆႉၼႃႇ ၶဝ်ၵိၼ်ၼင် မႃၼွၵ်ႈဝဵင်းၼႆႉ ဢမ်ႇၵိၼ်လူးၼႆ။ တၢင်းၼွၵ်ႈဝဵင်းၼႆႉ ႁၢၵ်ႈဢွၵ်ႇမႃးၵေႃႈ ဢမ်ႇမီးသင်။ ၸိူင်ႉၼၼ်ၵေႃႈ ပၼ်တၢမ်ႇမႃ ၼႂ်းဝဵင်းၼႆႉယဝ်ႉၵေႃႈၼႆ ဢေႃႈ ယွၼ်းတွင်းပၢၼ်ႇၶႃႈ ႁၢႆၵေႃႈ တၢႆၵေႃႈတၢႆၵႂႃႇၼမ်ၵႂႃႇယဝ်ႉ။ ဢၼ်လီမိူဝ်ႈၼႆႉ ဢၼ်ၶဝ်ႁၢႆႉၵေႃႈႁၢႆႉၵႂႃႇယဝ်ႉ တင်းမၼ်းၼႃႇၸဝ်ႈ ယႃႇပေႁႅမ်ၶဝ်ထႅင်ႈ ယွၼ်းတွင်းပၢၼ်ႇ တူၺ်းၼေႃႈ သွတ်ႇဢဝ်ၵူၼ်းလီ မႃလီၵေႃႈ မၼ်းၸဝ်ႈယင်းသွတ်ႇပၼ်ၼႃႇ။ တင်းမၼ်းၼႃႇ ယဝ်ႉၵေႃႈယဝ်ႉၵႂႃႇ ႁၢႆၵေႃႈႁၢႆၵႂႃႇ ဢဝ်လူပ်ႉလၢႆးႁၢႆသုၼ် ယႃႇပေႁႅမ်ၶဝ်ထႅင်ႈ။ ဢဝ်ၼႆႉၵႂႃႇၵေႃႈ မၼ်းလီမိူဝ်ႈၼႆႉ ဝၼ်းၼႃႈၵေႃႈတေလီ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈမၼ်းၵေႃႈတေလီမႃး မႃတိုၼ်း ၸိူဝ်းၼႆႉ ၵူၼ်းႁဝ်းၼႆႉ ၼိဝ်ႉမိုဝ်းၵိူတ်ႇမႃးၵေႃႈ ပဵၼ်ပဵင်းၵၼ်ၸဝ်ႈ ၸင်ႇတႅပ်းသိၼ်တြႃးလႄႈ မႃတူဝ်ၼၼ်ႉ သွၼ်ပၼ်သိၼ်ႁႃႈႁေလႄႈ ၶုၼ်ႁေႃၶမ်းၵေႃႈ ယူႇၼႂ်းသိၼ် ၵိၼ်ၼႂ်းထမ်းတြႃး ပူၼ်ႉတုၵ်ႉထိုင်သုၵ်း။ ၽြႃးပဵၼ်ၸဝ်ႈ ပဵၼ်ဢလွင်းမႃၶုၼ်ၶမ်းၸၢတ်ႈၼၼ်ႉၼႆၵေႃႈ ၵျၢင်ႉၵမ်သိၼ်သေယဝ်ႉၼႆၵေႃႈ ပူၼ်ႉၸၢၵ်ႇၸၢတ်ႈၼၼ်ႉၵေႃႈ လႆႈမိူဝ်းၵိူတ်ႇၼႂ်းၸၼ်ႉၽႃႉတႃႇဝတိင်ႇသႃႇသေယဝ်ႉၼႆၵေႃႈ သုၼ်ႇသုၼ်ႇသၼ်ႇသၼ်ႇ လွင်ႈလွင်ႈလႆလႆမႃး ၸင်ႇပဵၼ်ၸဝ်ႈၽြႃးၵေႃးတမႁဝ်းၶႃႈ။ ပေႃးဢမ်ႇမီးၼႂ်းထမ်းၵျၢမ်းၵၢၼ်ၼႃႇၶႃႈ ပႆဢၢၼ်ႇတူၺ်းပိူဝ်ႈ ပဵၼ်ၽြႃးၼွႆႉၼႃႇ ပဵၼ်ၸဝ်ႈသၢင်ႇၼၼ်ႉၼႃႇ ၸင်ႇတွင်းၼႆႉ မႃးလၢတ်ႈမိူဝ်ႈၼႆႉ။ ယဝ်ႉ ၸိူင်ႉၼၼ် ႁဝ်းလူဝ်ႇမၢတ်ႈတွင်းဝႆႉ ၵူႈၵေႃႉၵူႈၵူၼ်း မီးသိၼ် မီးထမ်း မီးတြႃးၼႆႉ ယႃႇပေထၢင်ႇလဵၵ်ႉ ဢဝ်ဝႆႉၼႂ်းဢူၵ်းၼႂ်းၸႂ် ၵူႈၵေႃႉၵူႈၵူၼ်း။ မၼ်းသိုင်ႇသိမ်းလႆႈ ႁဝ်းႁဵတ်းႁၢႆႉၵေႃႈ ပိူၼ်ႈၼိုင်ႈၼႄပၼ်ပိူၼ်ႈ၊ ႁဵတ်းလီၵေႃႈ ပိူၼ်ႈၼိုင်ႈၼႄပၼ်ပိူၼ်ႈ။ ၸိူင်ႉၼၼ် ႁဝ်းလူဝ်ႇမီးသိၼ်မီးထမ်းဢၼ်ႁၢႆႉ ဢၼ်ပူၼ်ႉၵႂႃႇယဝ်ႉၼႆၵေႃႈ လၢင်ႉသုၵ်ႈၼႃႈလၢင်ႉတႃယဝ်ႉ ႁဝ်းပူၼ်ႉၶီႈၵူမ်ႇ ယႃႇပေလူင်းၶီႈၵူမ်ႇထႅင်ႈ။ မၢင်ၵေႃႉသုၵ်ႈတိၼ်ပဵၼ်ၶီႈၵူမ်ႇယဝ်ႉ ၶိုၼ်းၵႂႃႇတူၵ်းၶီႈၵူမ်ႇထႅင်ႈၵေႃႈ မၼ်းမူတ်းမႂ်ႇသေလီ ပေႃးၵူၼ်းႁဝ်းၼႆႉ မၼ်းဢၼ်ႁူႉၼႆႉ မၼ်းပူၼ်ႉ ဢၼ်ႁူႉၼႆႉ မၼ်းၼမ်လိူဝ်ႁူႉ။ ပေႃးမီးတၢင်းႁူႉမႃးတႄႉ မၼ်းႁဵတ်းဢႃႈ မိူၼ်ၾႆးၼႆႉ မၼ်းမႆႈမိုဝ်း ႁဝ်းဢမ်ႇၶႂ်ႈယိပ်းလူင်းဢၵုသူဝ်ႇၵေႃႈ ၸိူင်ႉၼၼ်ၼႆႉ ယွၼ်းၶႂ်ႈပၼ်သူၵႃႈၼႆႉၼႃႇ။ ယဝ်ႉၵေႃႈၼႆႉ ၶႂ်ႈၶိုၼ်းၼူၵ်ႉၵဝ်ႉၵမ်းၼေႃႈ၊ ၼူၵ်ႉၵဝ်ႉသမ်ႉ ၽၢၼ်းပႃႇထိုဝ်သိၼ် ၽၢၼ်းပႃႇႁွင်ႉၼမ်ႉၶိုၼ်ႈလွႆၵေႃႈ ပေႃးယူႇႁႃႉၼေႃႈ။ သၢမ်တွႆႇ သၢမ်တွႆႇတြႃး ဝႃႈတေဢဝ်တင်းၶိုၼ်းၼႆႉ ၵူႈၵတိသၸ်ႉၸႃႇ တေလႆႈမွင်း ၸဝ်ႈတူၺ်း ဢေႃႈ ယင်းၸဝ်ႈ ပႅတ်ႈတြႃးထႅင်ႈ ၸွမ်းမွင်းၵႃႈ ၼမ်ၵေႇ ပေႃးဝႃႈၼမ်ၶမ်ၸႂ်ဝႃႈၵေႇ မီးသီႇလီႇ ဢူတ်းဢဝ် ၵႃႈၼႆႉမႃး တီႈၶႂ်ႈၶိုဝ်း ဢၼ်ၵေႃႈလိုမ်းမၼ်းၼမ် ၸဝ်ႈဝႃႈလႄႈ ဢဝ်ၼူၵ်ႉၵဝ်ႉၵၼ်ၼေႃႈ ၼူၵ်ႉၵဝ်ႉငဝ်ၸိူဝ်းၼႆႉၼမ်ၼႃႇ မီးႁွႆးဝႆႉ ပေႃးၶႂ်ႈလႆႈ ၼႆႉဝႃႈၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁိူဝ်ႉမိူၼ်ၵူၼ်းႁဝ်းၼႆႉၵၼ်ၼေႃႈ။ ႁႃႉ ၵဝ်ၵေႃႈထဝ်ႈဢေႃႈ ဢၼၼ်ႇတႃႇ ၵဝ်ၵေႃႈႁိူဝ်ႉၼိူဝ်ႉ ၵႄႇၼိူဝ်ႉႁိူဝ်ႉတူဝ်မႃးၼႆႉ ၵဝ်ၸဝ်ႈၽြႃးယွၼ်းမိူဝ်းယူႇထမ်ႈတီႈဢိၼ်ႇတသႃႇရ ထမ်ႈဢိၼ်ႇတသႃႇရၼႆႉ ပေႃးပွင်ႇၵႂၢမ်းတႆးႁဝ်းဝႃႈ ပဵၼ်ထမ်ႈမႆႉဢွႆႇၸၢင်ႉၼႆၶႃႈ။ ထမ်ႈမႆႉဢွႆႇၸၢင်ႉၼႆႉ ပူၼ်ႉတီႈလွႆယႃႇၸႃႇၸူဝ်ႇ ပေႃးပႆမိူင်းဢိၼ်ႇတိယၼႆႉ တေႁၼ်လွႆမၼ်းယူႇ တႄႇထမ်ႈၼႆႉ ဢမ်ႇလႆႈမိူဝ်းႁၼ်။ ထမ်ႈဢိၼ်ႇတသႃႇရၼၼ်ႉ မၼ်းပေႃးၵႆ ထမ်ႈဢွႆႇၸၢင်ႉ ပိူၼ်ႈၵေႃႈၵၼ်လုမ်းလႃးထမ်ႈ ပၼ်မၼ်းၸဝ်ႈၽႃႇဝၼႃႇ ၵမ်သိၼ်ၵမ်ထမ်းၽႃႇဝၼႃႇ။ ၽြႃးပဵၼ်ၸဝ်ႈၵေႃႈ ႁိူဝ်ႉမိူၼ်ၵူၼ်းႁဝ်းၼႆႉ ၽိၵ်ႉၶုရႁၼ်းတႃႇ လႆႈၽိတ်းၵၼ်ထဵင်ၵၼ် မိူင်းၵေႃးသမ်ႇပီႇ တီႈမိူင်းၶုၼ်ႁေႃၶမ်း ဢုတ်ႉတိၼ်ႇ ၼႆႉ ဢုတ်ႉတိၼ်ႇၼမင်းၼၼ်ႉ ၶုၼ်ႁေႃၶမ်း ဢုတ်ႉတိၼ်ႇၼမင်းၼၼ်ႉ ၽိတ်းၵၼ်ထဵင်ၵၼ် ထဵင်ၵၼ်ၸၢင်ႈ ၵႂႃႇတၵ်းၼမ်ႉသႂ်ႇ ၼႂ်းၵုတီႇထၢင်တၢတ်ႇ ဢိၼ်ႇၵွႆးလႄႈ ၵိုတ်းၶမ်ဝႆႉၵွႆး ဢီႈၼႄးၼႄးၵျႃႉလိူဝ် သုတၢၼ်ႇ ၼႆႉမႃးထဵင်ၵၼ်ၵႂႃႇထဵင်ၵၼ်မႃးၼႆႉ ဢဝ်တေႃႇၽြႃးပဵၼ်ၸဝ်ႈ ၽွမ်ႉၶမ်လႆႈ ပေႃးလႆႈပၢႆႈ မိူဝ်းယူႇၸွမ်း မိူၼ်ၸဝ်ႈဝုၼ်းၸုမ်ႉလိူဝ်ၼႆႉၼႃႇ။ ၵူႈၵူၼ်းၵေႃႈ ၵဝ်ၸၼ်မႂ်း မႂ်းၸၼ်ၵဝ် မီးတီႈယူႇတီႈသဝ်း ပေႃးလႆႈမႃး မႃးယူႇထမ်ႈ ၸဝ်ႈဝုၼ်းၸုမ်ႉ မႂ်းၼႆႉ မႅတ်ႈတႄႉၼေႃႈ ၵႅတ်ႇတႄႉၼေႃႈ ပေႃးလႆႈယွင်ႈထၢတ်ႈၸႂ်ၸဝ်ႈမၼ်းၶိုၼ်ႈၼႆႉ ၸင်ႇပဵၼ်ၵူၼ်းမႃးပႅဝ်မႃးလႆႈ။ ၸဝ်ႈဝုၼ်းၸုမ်ႉ မီးတီႈယူႇတီႈသဝ်း မႂ်းမႃးယူႇထမ်ႈ မႂ်းၵႅတ်ႇတႄႉၼေႃႈ ဢူတ်းတႄႉၼေႃႈ ပေႃးလႆႈပဵၼ်တြႃးတင်းဝၼ်းတင်းၶိုၼ်းၼႆႉ ၸင်ႇပဵၼ်ၵူၼ်းမႃးလႆႈ။ ၵွပ်ႈၼၼ်ၼႆႉ ယွမ်းတၢႆၵပ်းထမ်ႈ သူဝႃႈ ပေႃးသူမႃးတူၺ်းႁဵတ်းၵၢၼ်ၼႆႉတႄႉ ပတ်းၶႅမ်ႈ ပတ်းၶႅမ်ႈၼႅၼ်ႈၶႃ ၶီႈမုၵ်ႈယွႆႉ ပေႃးဢမ်ႇတၼ်းၸဵတ်ႉ ဝႃႈၼၼ် ဝႃႈၼၼ်ၼႃႇ ပေႃးဢမ်ႇတၼ်းသုၵ်ႈၼႃႈလၢင်ႉတႃႁႃႉ ဝႃႈၼၼ်ၼႃႇ ၶီႈႁူၼႃ ၶီႈတႃၶေႃ ဝႃႈၼၼ် ထဝ်ႈၵေႃႈထဝ်ႈမႃး 40 လိုမ်းၼႃႈ 50 လိုမ်းလင် 60 ပီ မူႇသင် 70 ပီ သႅၼ်ႇယင်ယင် 90 ပီၼႆႉ ၽီပႃႇႁဵဝ်ႈ ၵုမ်ႇထၢမ်ႁႃ ၵႂႃႇလွႆးလွႆး ႁႅင်းပၢၵ်ႇမၼ်းၼႃႇ ၸိူင်ႉၼႆၼႃႇ။ ၵေႃႈၼႆ မႃးၼူၵ်ႉၵဝ်ႉ ၽြႃးပဵၼ်ၸဝ်ႈၵေႃႈ ႁိူဝ်ႉမိူၼ်ႁဝ်း။ ၵေႃႈၼႆ မႃးဢႃႇၼၼ်ႇတႃႇဢိူၺ်း ၵေႃႈယွၼ်းမိူဝ်းလိုဝ်ႈႁိူဝ်ႉလိုဝ်ႈၸႂ်ဢိတ်းၼိုင်ႈ။ ၵဝ်ၼႆႉ တေယူႇထႅင်ႈၵႃႈႁိုဝ်ၵေႃႈဢမ်ႇႁူႉ။ လႄႈၵေႃႈ ၽိၵ်ႉၶုၵေႃႉသင်ႇတီႇ မိူဝ်ႈၵႆႈ တီႈၶႆႈမၼ်းယၢဝ်း ဢၼ်ၼၼ်ႉၵေႃႈ ၽိတ်းၵၼ်ထဵင်ၵၼ်။ ၽြႃးပဵၼ်ၸဝ်ႈ ပေႃးလႆႈပၢႆႈမိူဝ်းယူႇ ၸွမ်းၸၢင်ႉပႃႇလႄးလႆးၼႆႉ ၸၢင်ႉပႃႇလႄးလႆး ယင်းလုမ်းလႃး ၽြႃးပဵၼ်ၸဝ်ႈၼႃႇ တၵ်းၼမ်ႉဢၢပ်ႇ ဢၢပ်ႇၼမ်ႉသုၵ်ႈ ၸၢင်ႉပႃႇလႄးလႄး တႆးႁဝ်းဝႃႈ ပဵၼ်တီႈထုင်ႉမၢဝ်း တီႈပုၼ်ႉၼႆႉ တေပဵၼ်ၽဝၸၢတ်ႈၼိုင်ႈ ၸၢတ်ႈၼိုင်ႈ ၽြႃးပဵၼ်ဢၼ် တိုၵ်းမိူင်း ၸၢတ်ႈပၢၼ်ၽြႃးပဵၼ်ၸဝ်ႈတႄႉတႄႉ ဢမ်ႇႁူႉၶႃႈ။ ပႅတ်ႈတူၺ်းၼႆႉ ၸၢင်ႉပႃႇလႄးလႄး ၸၢတ်ႈတေႃႇလႃႉလႄးၼႆႉ ယူႇမိူင်းထုင်ႉမၢဝ်းၼၼ်ႉ ဢေႃႈၶႃႈၼေႃႈ။ ႁဝ်းၵႂႃႇဝႆႈၼႂ်းထုင်ႉမၢဝ်း ယင်းမီးတီႈၼၼ်ႈ။ ၸၢင်ႉပႃႇလႄးလႄးၼႆႉ တၵ်းၼမ်ႉဢၢပ်ႇ ဢၢပ်ႇၼမ်ႉသုၵ်ႈ ၸၢင်ႉပႃႇလႄးလႄးၵေႃႈ တေလႆႈပဵၼ်ၽြႃးပဵၼ်ၸဝ်ႈပႃးၼိုင်ႈ။ ဢၼ်ၼႆႉၵေႃႈ ငၢႆႈငၢႆႈ ၵူၼ်းႁဝ်းၼႆႉ ပေႃးပဵၼ်ၸၢင်ႉ ပဵၼ်သတ်း ပဵၼ်မႅင်း ပဵၼ်ၼူၵ်ႉၵဝ်ႉ ၵေႃႈပဵၼ်ၽြႃး။ ၵေႃႈၼႆမႃး ၽြႃးပဵၼ်ၸဝ်ႈ လူင်းမႃးတူင်ႇသွမ်းမႃးလူး မႃးယႃႉသေ ၼူၵ်ႉၵဝ်ႉတူဝ်ၼိုင်ႈၼႃႇ မႃးၸပ်းတီႈတူၼ်ႈမႆႉလိူင် ၵူၵ်းငုၵ်း ၵူၵ်းငုၵ်း သူၼ်းလပ်းသူၼ်းၼွၼ်း မိူဝ်ႈၶိုၼ်းပဵၼ်ၼူၵ်ႉၸၼ် မိူဝ်ႈဝၼ်းပဵၼ်ၼူၵ်ႉၵဝ်ႉ မၼ်းႁူႉဢႃႈ။ ၵေႃႈၼႆမႃး တူၵ်းၸႂ်ၽြႃးပဵၼ်ၸဝ်ႈမႃး တူၵ်းၸႂ်ၸဝ်ႈၽြႃးပဵၼ်ၸဝ်ႈၸွမ်းမႃးၼေႃႈ။ ဢူဝ်ႈ ဢၼ်ၼႆႉ ဢၼ်ဝႃႈပဵၼ်ၸဝ်ႈၽြႃးယူႇ တူၺ်းႁုင်းတၶူဝ်း တူၺ်းဢယွင်ႇ ပေႃးထွင်ႇထိုင်ႁဝ်း ပေႃးတၢၼ်ႇၼႆႉၼႆႉ မၼ်းၵေႃႈယုၵ်ႉပိၵ်ႇယုၵ်ႉႁၢင်မၼ်းဝႆႉ ၽြႃးပဵၼ်ၸဝ်ႈႁဝ်း ဝႆႉဢိတ်းဝႆႉ ဝႆႉယုၵ်ႉပိၵ်ႇၼႆႉ ပဵၼ်ၵုသူဝ်ႇဢၵျူဝ်းပုၼ်ႈၽွၼ်းၶႃႈသေၵမ်း ၶႃႈလႆႈပဵၼ်ပၸ်ႉၸိၵပုတ်ႉထၽြႃး ၼႂ်းဢၼႃႇၵတၵၢၼ်ႇၼႆႉ ၼူၵ်ႉၵဝ်ႉသူးတွင်းပဵၼ်ပၸ်ႉၸိၵပုတ်ႉထ ၽိူဝ်ႇၽြႃးပဵၼ်ၸဝ်ႈပွၵ်ႈမႃး မၼ်းၵေႃႈသမ်ႉတုင်းသွမ်း ၽြႃးပဵၼ်ၸဝ်ႈတုင်းသွမ်းပွၵ်ႈမႃး မႃးၽႅဝ်တီႈၼူၵ်ႉၵဝ်ႉၵေႃႈဝႆႈ ၵမ်းၼႆႉမႃးၶၢဝ်းတၢင်းသမ်ႉမီးထႅင်ႈ ၽြႃးပဵၼ်ၸဝ်ႈႁၼ်ဢၼ်လႂ်ၵေႃႈ ႁၼ်ဢၼ်လႂ်ၵေႃႈ ပဵၼ်တြႃးမူတ်းဢႃႈ။ ၵႂႃႇယႃႉသႂ်ႇတွင် တွင်ႁေႃႇပႃၼဝ်ႈၼႆယူႇ ၼႂ်းၵၢတ်ႇၼၼ်ႉ ႁဝ်းပေႃးလိုမ်းဢႃႈ။ တွင်ႁေႃႇပႃၼဝ်ႈၼႆ ၸႂ်ႉဢၼၼ်ႇတႃႇထၢမ် ဢၼၼ်ႇတႃႇဢိူၺ်း တွင်ၼႆႉႁေႃႇဢေႃႈၼႆ။ တူၺ်းမႅင်းမူၼ်း မႅင်းတူႇမႅင်းၼဝ်ႈၼႆႉ တွမ်ယူႇသွင်သွင် တွမ်ပႃ တွမ်ႁေႃႇပႃၼဝ်ႈမၼ်း တူၵ်းၵၢင်လိၼ် တူၵ်းတီႈလိၼ်ၼႆႉၶႃႈ။ ၵွပ်ႈပိူဝ်ႈမၼ်းႁေႃႇပႃၼဝ်ႈ မၼ်းၸင်ႇတူႇၸင်ႇမဵၼ်။ တွမ်ပေႃးမၼ်းယူႇလၢႆလၢႆ မၼ်းႁေႃႇဢၼ်ၼဝ်ႈဢၼ်မဵၼ်ၵေႃႈ မၼ်းၼဝ်ႈမဵၼ် မၼ်းၵေႃႈပဵၼ်သၽႃႇဝၶွင်မၼ်းၼၼ်ႉၵူၺ်းဢႃႈ။ ၵူၼ်းၵေႃႈၸိူင်ႉၼၼ်ၼႃႇ ပေႃးၵႂႃႇယူႇၸွမ်းၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းပလၢၼ်ႇၼမ် ၵူၼ်းလီ ႁဝ်းၵေႃႈပဵၼ်ၵူၼ်းလီၸွမ်းပိူၼ်ႈ၊ ႁဝ်းယူႇၵပ်းၵူၼ်းႁၢႆႉၵေႃႈ ပဵၼ်ၵူၼ်းႁၢႆႉၸွမ်းပိူၼ်ႈ။ မိူၼ်ၸိူင်ႉတွင်ၼႆႉ ပဵၼ်မႃးႁေႃႇပႃတူႇပႃၼဝ်ႈၼႆယဝ်ႉ။ ဢၼၼ်ႇတႃႇၼႆႉၵေႃႈ ပဵၼ်တြႃး ၸဝ်ႈဢၼၼ်ႇတႃႇၼႆႉ ၵဵပ်းမူတ်း ပဵၼ်တိုၵ်ႉတႃႇလူး ပဵၼ်တိုၵ်ႉတႃႇတြႃး ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈႁူႉ။ ၵေႃႈၼႆၵေႃႈ ယႃႉတွင်ထိုင်ပၢင်တီႈႁူၵ်း ဢူဝ်းၵၢတ်ႇ ဢၼ်ၼႆႉမႃးယႃႉတီႈႁၢင်ၵၢတ်ႇ တီႈႁၢင်ၵၢတ်ႇ သမ်ႉမီးတွင်ပၢင်ၼိုင်ႈ ႁွင်ႇ တူၺ်းမႄႈ မီးမႅင်းၽိုင်ႈမႅင်းပူႈ တွမ်သွင်သွင် မႅင်းမူၼ်းသမ်ႉတွမ် ဢေႃႈ မၼ်း ၶဝ်ႁေႃႇမွၵ်ႇၸၢမ်ၶမ်းမႃးၶၢႆလႄႈ တူၵ်းပႅတ်ႈတီႈႁၢင်ၵၢတ်ႇၼႆၶႃႈ။ ၽြႃးပဵၼ်ၸဝ်ႈ ၵူၼ်းၵေႃႈပဵၼ်ၸိူင်ႉၼႆဢႃႈ ၵေႃႈယူႇၸွမ်းမွၵ်ႇ ႁွမ်ၵေႃႈႁွမ်ၸွမ်းမၼ်း မဵၼ်ၵေႃႈမဵၼ်ၸွမ်းမၼ်း ဢၼ်ၼႆႉၵေႃႈၸိူင်ႉၼၼ်ယဝ်ႉ။ ဢၼတ်ႉတႃႇ ႁဝ်းယူႇၸွမ်းၵူၼ်းလီၵေႃႈ တေလီၸွမ်းမၼ်း၊ ယူႇၸွမ်းၵူၼ်းမီးၸႂ်မဵတ်ႉတႃႇ ႁဝ်းၵေႃႈၶႂ်ႈမဵတ်ႉတႃႇၸွမ်းမၼ်း၊ ယူႇၸွမ်းၵူၼ်းမီးသိၼ်ၵေႃႈ မီးသိၼ်ၸွမ်းမၼ်း၊ မီးထမ်းၵေႃႈ မီးထမ်းၸွမ်းမၼ်း၊ ပေႃးယူႇၸွမ်းၵူၼ်းႁၢႆႉၵေႃႈ ပဵၼ်ၵူၼ်းႁၢႆႉၸွမ်းမၼ်းယဝ်ႉ။ မိူၼ်ၸိူင်ႉတွင်ၼႆႉ ႁေႃႇမွၵ်ႇၸၢမ်ၶမ်းၼႆႉၵေႃႈ တူဝ်မွၵ်ႇၸၢမ်ၶမ်းယင်းတိတ်းၼႆႉ သဵဝ်ႈဢၢႆႁွမ်မၼ်းၵေႃႈ ယင်းတိတ်းၸပ်းမႃးယူႇ။ ၼႆႉၵေႃႈ ပဵၼ်တြႃးၶေႃႈၼိုင်ႈ ဢၼတ်ႉတႃႇ သမ်ႉမိူဝ်းထႅင်ႈ သမ်ႉၵႂႃႇယၢမ်းၼူ ၼူသီႇတူဝ် တႄႉတူဝ်ၼႆႉ ၶုတ်းႁူးသမ်ႉယူႇႁူး ၸဝ်ႈတွင်းလီလီၵေႃႈ ပႆႇလိုမ်းၼႆႉ ၶုတ်းႁူးသမ်ႉယူႇႁူး မၢင်တူဝ်သမ်ႉ ႁူးၵေႃႈၶုတ်းၵေႃႈၶုတ်း ယူႇၵေႃႈယူႇ မၢင်တူဝ် ယူႇၵေႃႈယူႇ ၶုတ်းၵေႃႈၶုတ်း မၢင်တူဝ်သမ်ႉ ၶုတ်းၵေႃႈမႃးၶုတ်း ယူႇၵေႃႈမႃးယူႇ မၢင်တူဝ်သမ်ႉ ၶုတ်းတႄႉၶုတ်းတႄႉ သမ်ႉမႃးယူႇႁူး ဢၼ်ၼႆႉ မၼ်းပဵၼ်ၵၼ်မီးသီႇတူဝ်ၼႃႇ ပေႃးလိုမ်းၼႃႇ မၢင်တူဝ်တႄႉ ႁူးၵေႃႈမီး တီႈယူႇၵေႃႈမီးၼႃႇ မီးမိူၼ်ႁဝ်းၼႆႉၼႃႇ ဢဝ်ၶုတ်းႁူးမႃးယူႇထမ်ႈ ၼႆႉၵေႃႈမီး ဢတြႃးၽြႃးပဵၼ်ၸဝ်ႈၼႆႉ ယၢမ်းၼူ ၵေႃႈလႆႈမႃး ဢၼ်ၶုတ်းႁူး ၶုတ်းႁူးလႄႈ ယူႇႁူးၼႆႉၸိုင်ၼႆႉ မီးသိၼ်မီးထမ်း ႁူႉယူႇ သိၼ်ထမ်းမီးၸိုဝ်ႈၵေႃႈႁူႉ ၵုၼ်းၽြႃးၸဝ်ႈ ၽြႃးထမ်း ၽြႃးသင်ႇၶၸဝ်ႈၵေႃႈႁူႉ ဢၼ်လႂ်ၵေႃႈႁူႉမူတ်းဢႃႈ ႁူႉယဝ်ႉသမ်ႉ ၵျၢင်ႉၵမ်ၸွမ်း ဢၼ်ၼႆႉၵေႃႈ ၶုတ်းႁူးယူႇႁူး ၼႂ်းပိူင်ၼိုင်ႈမိူဝ်ႈၸဝ်ႈ တႄႉပိူင်ၼိုင်ႈသမ်ႉ ၶုတ်းၵေႃႈၶုတ်း ႁူႉၵေႃႈမႃးယူႇ ဢၼ်ၼႆႉတႄႉ ပဵၼ်ၵူၼ်းမိူၵ်ႈ ပဵၼ်ၵူၼ်းမိူၵ်ႈၵူၼ်းၼႃႇ ဢမ်ႇႁူႉသိၼ် ဢမ်ႇႁူႉထမ်း ဢမ်ႇႁူႉၸၵ်းၵုၼ်းပေႃႈၵုၼ်းမႄႈ ဢမ်ႇႁူႉၸၵ်းသင် သမ်ႉႁဵတ်းပၢပ်ႇႁဵတ်းမိူၵ်ႈထႅင်ႈ သမ်ႉႁဵတ်းလီႁဵတ်းမႅၼ်ႈၼၼ်ႉ ၶုတ်းၵေႃႈမႃးၶုတ်း ယူႇၵေႃႈမႃးယူႇ ဢၼ်ၼႆႉသမ်ႉပဵၼ်ၼူတႃႇတူဝ်ၼိုင်ႈ တူဝ်ၼိုင်ႈသမ်ႉ ႁူးသမ်ႉၸိုင်ၶုတ်းယူႇ သမ်ႉယူႇႁႃႉ ပိင်ႇၺႃႇ ႁႂ်ႈလိုမ်းၼႃႇ မေႃယူႇၵူၺ်း မေႃယူႇၵူၺ်း သမ်ႉလႆႈၶုတ်းႁူး ၼႆၵေႃႈမီးၼႃႇ။ ဢၼ်ၼႆႉၵေႃႈမီး သူၵေႃႈႁဵတ်းဢဝ်လႄႈ မၼ်းၼႃႇ ႁဝ်းၵေႃႈလိုမ်းၼႃႈလိုမ်းလင်။ ဢၼ်ၼႆႉၵေႃႈမီး ၽြႃးပဵၼ်ၸဝ်ႈသွၼ်ပၼ်ၼၼ်ႉ ဢၼ်ၼႆႉၵေႃႈပဵၼ်တြႃးမဵဝ်းၼိုင်ႈ။ ဢၼတ်ႉတႃႇၼႆႉ ၵူၼ်းႁဝ်းၼႂ်းလူၵ်ႈၼႆႉမိူၼ်ၵၼ် မိူၼ်ၸိူင်ႉၽြႃးပဵၼ်ၸဝ်ႈသွၼ်ၼႆႉ မၢင်ၵေႃႉသမ်ႉလပ်းသိင်ႇမႃး လပ်းသိင်ႇမိူဝ်းၵေႃႈမီးဢႃႈ၊ မၢင်ၵေႃႉသမ်ႉလပ်းသိင်ႇမႃး သမ်ႉလႅင်းမိူဝ်းၵေႃႈမီး၊ မၢင်ၵေႃႉလႅင်းမႃးယဝ်ႉ သမ်ႉလႅင်းမိူဝ်းၵေႃႈမီး၊ မၢင်ၵေႃႉလႅင်းမႃး လပ်းသိင်ႇပေႃးမိူဝ်းၵေႃႈမီးၼႃႇ၊ မီးသီႇမဵဝ်း သီႇပိူင်။ ဢၼ်ၼႆႉၵေႃႈ ၸဝ်ႈၵေႃႈၵွႆႈပႄသပ်းလႅင်းတၢင်းလင်ပၼ်ၶဝ်ၵၼ်ၼႃႇ ပႆႇလိုမ်းဝႃႈ။ ထႅင်ႈမဵဝ်းၼိုင်ႈသမ်ႉ ၽြႃးပဵၼ်ၸဝ်ႈၵေႃႈ ယႃႉတဝ်ႇ ၵႂႃႇယႃႉတဝ်ႇ မႃသမ်ႉမႃးသွၵ်ႈၵိၼ်တဝ်ႇထႅင်ႈၼႃႇ။ တဝ်ႇသမ်ႉလႅတ်းႁူတ်းပႅတ်ႈၼႃႇ ႁူတ်းႁူဝ်ႁူတ်းၶႃ မၼ်းပႂ်ႉတင်းဝၼ်းၵေႃႈဢမ်ႇလႆႈၵိၼ် ႁဝ်ႇႁူဝ်ႁူဝ်တင်းဝၼ်းတင်းဝၼ်းဢမ်ႇလႆႈၵိၼ် တဝ်ႇသမ်ႉလႅတ်းႁူတ်းႁူဝ်ႁူတ်းႁၢင်မၼ်းၼႆလႄႈ ပႂ်ႉ ဢမ်ႇလႆႈၵိၼ်ၵေႃႈပၢႆႈၵၼ်ၼႃႇ။ တဝ်ႇၶိုၼ်းၵၢၼ်း ပေႃးမႃပၢႆႈၵၼ် တဝ်ႇၵေႃႈၵၢၼ်းမႃးထႅင်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇႁၼ်ဢၼတ်ႉတႃႇ တဝ်ႇၼႆႉၵေႃႈပဵၼ်တြႃး။ ၵူၼ်းႁဝ်း ပေႃးဢမ်ႇထိင်းဢိၼ်ႇတရေႇ တႃ ႁူ ၶူႈလင် လိၼ်ႉ တူဝ် ႁူဝ်ၸႂ်ႁဝ်း၊ ၽိၵ်ႉၶုၵေႃႈ ပေႃးဢမ်ႇထိင်းဢိၼ်ႇတရေႇႁဝ်းၼႆၵေႃႈ မၢၼ်ႇ ၽီသူင်ႇၽီမၢၼ်ႇ ၸၢင်ႈမႃးတႅပ်းမႃးတတ်း ၸၢင်ႈမႃးၵဝ်းသူ ၸၢင်ႈမႃးၵိၼ်သူ ၸုင်သူႁူႉ ပေႃးထိင်းဢိၼ်ႇတရေႇ တႃ ႁူ သူပ်း တူဝ် ႁူဝ်ၸႂ်ႁဝ်း မီးပိၺ်ႇၺႃႇ မီးသတ်ႉထႃႇ မီးသတိ တြႃးၼႆႉ မီးသတိတြႃးၼႆတႄႉ ႁဝ်းၵေႃႈတေပူၼ်ႉၽေးပူၼ်ႉၽႆး။ ပေႃးႁဝ်းပႅၼ်ႁူဝ်ဢွၵ်ႇမူတ်းတိၵ်းတိၵ်း ၵမ်းပႅၼ်ႁူဝ်ဢွၵ်ႇ ၵမ်းပႅၼ်ႁၢင်ဢွၵ်ႇ ပိူၼ်ႈၵေႃႈၶူပ်းႁဝ်း။ ဝႃႈၸိူင်ႉၼႆ တဝ်ႇၵေႃႈပဵၼ်တြႃးမဵဝ်းၼိုင်ႈၼႆ ၽြႃးပဵၼ်ၸဝ်ႈသွၼ်ပႆၸိူင်ႉၼႆ။ ၵမ်းၼႆႉမႃး ၽြႃးပဵၼ်ၸဝ်ႈပွၵ်ႈမႃး မႃးၽႅဝ်တီႈ တူၼ်ႈမႆႉလိူဝ်ႇ တီႈၼူၵ်ႉၵဝ်ႉၼႆႉ ပွၵ်ႈမႃးဝႆႈ။ တူၺ်းလူး ၼူၵ်ႉၵဝ်ႉတူဝ်ၼႆႉ ၵဝ်မိူဝ်းၵေႃႈယင်းဝႆႈ ၵဝ်မႃးၵေႃႈယင်းဝႆႈ။ ၵူၼ်းၼႆႉ မၢင်ၵေႃႉယင်းဢမ်ႇမေႃဝႆႈ ၽြႃးပဵၼ်ၸဝ်ႈႁဝ်း ယူႇၸရိူဝ်ႈၸရႃႇပၼ်း ယူႇပႆလွၵ်ႇပႆလၢႆၵူၺ်း ယင်းတေႁၢႆႉၼိူဝ်ၼူၵ်ႉၵဝ်ႉၼႆႉၵွၼ်ႇ။ မိူဝ်းၼႃႈမႃးၼႆႉ တေလႆႈၸိုဝ်ႈဝႃႈ သေႃးမၼသ်သ ပၸ်ႉၸိၵပုတ်ႉထႃႇ။ ၼႆႉ ၼႆႉ တွႆႇၼူၵ်ႉၵဝ်ႈ ၸူပ်းၵၼ်ၼႆၼိုင်ႈၼေႃႈ။ သမ်ႉၽုၵ်ႈၼႆႉ ၽၢၼ်ႇပႃႇထိုဝ်သိၼ်ၼႆႉၼေႃႈ ဢၼ်ႁွင်ႉၼမ်ႉၶိုၼ်ႈလွႆၼၼ်ႉၼႃႇ ပဵၼ်မိူင်းတႆးႁဝ်းဝႃႈသေ ၶဝ်ပႆတွင်းၼႆႉ မိူဝ်ႈဝႃး မိူဝ်ႈသိုၼ်း ပီႈၼွင်ႉတႆးမိူင်းမႃး ၶွပ်ႈၸႂ်လႆႈၶဝ် မိူင်းၵႃလိ ၶုၼ်ႁဵင် ၸဵင်းတွင်း ၸဵင်းလဵၵ်း ၵႂႃႇ ၸဵင်းၶမ်း ပေႃးၼႆ မိူင်းတီႈၽြႃးပဵၼ်ၸဝ်ႈႁဝ်း ပႅတ်ႇတိၵ်ႈဝႆႉဝႃႈ ၽၢၼ်ႇပႃႇ မုၵ်ႉသူဝ်းၼႆႉ ႁွင်ႉမီးသၸ်ႉၸႃႇလႄႈ ႁွင်ႉၼမ်ႉၶိုၼ်ႈလွႆၵေႃႈ ပေႃးလႆႈၼႃႇ။ တႃႇၵေႃႉသမ်ႉမီးသိၼ် ၶႂ်ႈပွတ်းပွတ်းၵေႃႈပေႃးၼေႃႈ၊ ၶႂ်ႈလပ်းၶႂ်ႈၼွၼ်း ႁူႉ ၵူၼ်းထွမ်ႇၼႆႉ ၶႂ်ႈၼွၼ်း ၵူၼ်းႁေႃး ၶႂ်ႈၼွၼ်း လိုမ်းၼႃႈလိုမ်းလင်။ မီးၸဝ်ႈယသေႉဝႃႈ၊ ၸဝ်ႈယသေႉ ပိူၼ်ႈၼိုင်ႈပဵၼ်လိုဝ်းသီ၊ လိုဝ်းသီၼႆႉ သမ်ႉဝႃႈမၼ်းမီးသိၼ်ၵူၺ်း သၸ်ႉၸႃႇသမ်ႉဢမ်ႇမီး။ ပူႇၽၢၼ်ႇပႃႇသမ်ႉမီးသၸ်ႉၸႃႇၵူၺ်း၊ မၼ်းၼႆႉ တေဢဝ်တူဝ်ပူႇ ဢဝ်တူဝ်ပူႇ တေဢဝ်တူဝ်မႄႈၵေႃႈ တူဝ်မႄႈ၊ ပေႃးပၢတ်ႇတူဝ်မႄႈ တူဝ်ပူႇၵေႃႈဢမ်ႇဢဝ်ႁေ မၼ်းၵေႃႈဢမ်ႇဢဝ်တႄႉ။ ပေႃးပၢတ်ႇတူဝ်ပူႇ ဢဝ်တူဝ်မႄႈ မၼ်းၵေႃႈဢမ်ႇဢဝ်၊ မၼ်းၵေႃႈမီးသၸ်ႉၸႃႇၶွင်မၼ်း။ ႁွင်ႉၼမ်ႉၶိုၼ်ႈလွႆ ပေႃးၶိုၼ်ႈဝႃႈ ႁွင်ႉၼမ်ႉၶိုၼ်ႈလွႆ ၵဝ်ၶႂ်ႈလၢင်ႉမိုဝ်းၼႆ ၼမ်ႉပေႃးၶိုၼ်ႈမိူဝ်းလၢင်ႉမိုဝ်း တိူဝ်းလွႆၽင်ႇၶူင်းၶႃႈ၊ လွႆၽင်ႇၼမ်ႉၶူင်း မီးတီႈၼိုင်ႈၶႃႈၸဝ်ႈ။ သိုၵ်းပိုၼ်းမိူင်းတႆးႁဝ်းၵေႃႈ ပဵၼ်လွႆ ႁႃႉ ၼၼ်ႉၼႃႇ လွႆတီႈလၢင်ႉၼိူဝ်ႉၼႆႉ သုဝၼ်ႇၼသႅင်ၵေႃႈပႃးၼေႃႈ၊ ၼၼ်ႉၵေႃႈ မိူင်းတႆးႁဝ်း။ ထၢတ်ႈတြႃး ထၢတ်ႈၽီတႆးမႃးၼမ်ၼႃႇ။ ၼူၵ်ႉယုင်းၶမ်းၵေႃႈ ၵိူတ်ႇၼႂ်းမိူင်းလွႆႁၢင်ႈ မိူင်းၸဝ်ႈၽူႈသုၵ်းၶမ်းမူတ်းၼၼ်ႉ။ ယဝ်ႉၵေႃႈ ၼႆမႃးၼႆႉ မၼ်းၵေႃႈ ၵႂႃႇသုၵ်ႈၼိူဝ်ႉ ၵေႃႈၶိုၼ်ႈၼိူဝ်လွႆမႃး ႁၢပ်ႇၼိူဝ်ႉၶိုၼ်ႈလွႆမႃး ႁိူဝ်းၼႃႇ တီႈလၢင်ႉမိုဝ်းၵေႃႈ မီးၼမ်ႉ ၼမ်ႉႁူၺ်ႈၶိုၼ်ႈလွႆလႄႈ ၼမ်ႉပေႃးလႆၶိုၼ်ႈလွႆ မိူဝ်းပၼ်မၼ်းလႆႈသုၵ်ႈမိုဝ်းဝႃႈ မၼ်းမီးသၸ်ႉၸႃႇၼၼ်ႉ။ မၼ်းၵေႃႈ ၵမ်သိၼ်တေႃႇၸူဝ်ႈသၢၵ်ႈမၼ်း သမ်ႉတေႃႇမၼ်းပေႃးတၢႆ မၼ်းလႆႈတၢၼ်းႁၢင်ႈႁႂ်ႈမဵဝ်း သင်ဝႃႈယႃႈ ၸွင်ႇၸဝ်ႈယႃႈသေႉ ပႃးၼိုင်ႈႁေၵေႃႈ မၼ်းၶိုၼ်း ၵႂႃႇဢဝ်ၵွင်းမူးသၢႆး ၵႂႃႇၵေႃႇၵွင်ဝႆႉၼႃႇ။ ၵေႃႇၵွင်းမူးသၢႆး ယႃႇပေထၢင်ႇလဵၵ်ႉ ႁၼ်လုၵ်ႈဢွၼ်ႇလဵၼ်ႈၵႂႃႇယႃႉၵႂႃႇၵဝ်းၵေႃႈ ဢမ်ႇလႆႈၼႃႇ ယူႇဝႄႈလဵၼ်ႈပႂ်ႉလူၺ်ႈလုၵ်ႈဢွၼ်ႇၼႃႇ။ ႁဝ်းတၢၼ်းၵွင်းမူးသၢႆး သုင်မွၵ်ႈ ၽႃႇမိုဝ်းၵေႃႈလီ မွၵ်ႈၶေႃးမိုဝ်းၵေႃႈလီ ၸေႇတၼႃႇသတ်ႉထႃႇႁဝ်းလႆႈမိူဝ်း လိူဝ်လႆႈတၢၼ်းၵွင်းမူးယႂ်ႇသုတ်းတၵူင်ႇၵၼ်ဝႃႈ လိူဝ်လႆႈတၢၼ်းၵွင်းမူးလူင်ၵွၼ်ႇ။ ပေႃးတၢၼ်းၵွင်းမူးသၢႆးၼႆႉ ပုၼ်ပၢပ်ႇႁဝ်းလႆႈႁဵတ်းၵၢၼ် မႆႈႁဵၼ်းမႆႈသၢႆး မၼ်းပူၼ်ႉမူတ်းၼႃႇၼႆ။ ၽိူဝ်ႇၽၢၼ်ႇပႃႇၼၼ်ႉတၢႆမိူဝ်းၵေႃႈ ၵုသူဝ်ႇၼမ်ႉလႆႈ ပေႃးႁႃသဵင်ႈႁႃသဵင်ႈ လူမ်းမႃးပတ်ႉမႃးၵေႃႈ ၼမ်ႉလႆႈလူး။ ဝႃႈတႃႇၼႆႉ တေလိူဝ်မိူဝ်းၵႂႃႇယူႇမိူင်းၽီလႃႈၼႆ ပေႃးလႆႈမိူဝ်းယူႇမိူင်းၽီၵႂႃႇ မိူဝ်းပဵၼ်တႃႇဝတိင်ႇသႃႇ တေႃႇဝၼ်းမိူဝ်ႈၼႆႉ ယင်းတူၵ်းငရၢႆးၶႃႈ။ ယင်းမႃးတူၵ်းငရၢႆးၼႆႉ ပဵၼ်ၽၢၼ်ႇပႃႇတႄႉတႄႉ မီးဢႃႈ ၼႆႉမီးၼႂ်းသိုၵ်းပိုၼ်းၶႃႈၼႆႉ။ ယဝ်ႉၵေႃႈ ၼႆႉမႃး ၸဝ်ႈယႃႈသေႉ ပႃးၼၼ်ႉ သမ်ႉမီးသိၼ်ၵူၺ်း ၵေႃႈမီးသိၼ်ႁႃႈ သိၼ်ၵေႃႈ ဢမ်ႇပေႃးလွတ်ႈ လႅဝ်းသႅဝ်းၶေႃၸဝ်ႈၵဝ်ႇမၼ်းယူႇ။ မၢင်ၵေႃႉ မၢင်ဝၼ်းၵေႃႈမီး မၢင်ဝၼ်းၵေႃႈဢမ်ႇမီး ၼၼ်ႉၼႆႉ မီးသိၼ်ဝႃႈ သၸ်ႉၸႃႇသမ်ႉမီး ၶႂ်ႈၵိၼ်ၶဝ်ႈၶိင်ႇလႂ်ၵေႃႈၵိၼ် ၵၢင်ဝၼ်းတူၵ်းၵေႃႈၵိၼ် ၶမ်ႈၵေႃႈၵိၼ် ၶႂ်ႈၼွၼ်းၶိင်ႇလႂ်ၵေႃႈၼွၼ်း ပေႃးၶၢၼ်ႉမႃးၵေႃႈယူႇ ပေႃးဢမ်ႇပတ်း ၼမ်ႉပေႃးဢမ်ႇႁၢပ်ႇ ပေႃးဢမ်ႇဢမ်ႇသုၵ်ႈ ၶႂ်ႈသႂ်ႇၽိုၼ်းၵေႃႈသႂ်ႇ ၶႂ်ႈသႂ်ႇၵေႃႈဢမ်ႇသႂ်ႇ ဢဝ်ၸဝ်ႈၶုၼ်ၸုမ်ႈဝၢင်းပိူၼ်ႈၵေႃႈ ဢမ်ႇသႂ်ႇၵေႃႈ ၵူဝ်မၼ်းပဵၼ်ၽိုၼ်းပဵၼ်ၾႆးၼေႃႈ ၵူဝ်ၾႆးမႆႈၸွင်ႇဢဝ် ၵေႃႈပေႃးမၼ်းၼမ်မေႃလုမ်းလႃး လႆႈၽဝ်ထၢၼ်ႇဝႆႉ။ ၸဝ်ႈယႃႈသေႉ ပႃးၼၼ်ႉ သမ်ႉမီးသိၼ်ဝႆႉ တႃႇဝၼ်းၼိုင်ႈၼႆႉ ၵႂႃႇယႃႉၵၼ်ဝႆႉ တင်းပူႇၽၢၼ်ႇပႃႇႁၢပ်ႇၼိုင်ႈမႃး မႃးမီးႁၢင်ႈ တင်းတူဝ်တင်းၶိင်းၼႂ်းၸႂ် ၵေႃႈမီးသၸ်ႉၸႃႇ မိူဝ်ႈၼႆႉ ဢဝ်တူဝ်ၽူႈ ဢဝ်တူဝ်ၽူႈ ဢဝ်တူဝ်မႄႈ တူဝ်မႄႈ မီးသၸ်ႉၸႃႇ။ လႄႈ ၸဝ်ႈလူဝ်ႇမီးႁၢင်ႈ ႁဝ်းမီးသိၼ်ၼေႃႈ ထဵင်ၵၼ်ၵႂႃႇ သိၼ်လႄႈသၸ်ႉၸႃႇ လႄႈ ၵႄႈလိူဝ်ၵၼ်ၼႃႇ မႃးၶႄႉၵၼ် ဢၢပ်ႇၼမ်ႉၼွင်ၵၼ်ၵွၼ်ႇ။ ဢၢပ်ႇၼမ်ႉၼွင်သေယဝ်ႉၵေႃႈ ၼႆႉမႃး မီးမွၵ်ႇ ပွၵ်ႇၽူႈလူင် ပႆပူဝ်ႇ ၵူၼ်းပေႃးၼင်ႈလႆႈၵူႈပွၵ်ႈ မၼ်းၼင်ႈပႆပူဝ်ႇ ၵူၼ်းမီးသိၼ်မီးထမ်းမီးသၸ်ႉၸႃႇ တၢင်ႇၵေႃႉတၢင်ႇၼင်ႈၼႃႇ ၽႂ်တေၵျႃႉၶႅၼ်ႇၼေႃႈ ၽႂ်ၵတိသၸ်ႉၸႃႇၼႆႉ ပေႃးမီးသိၼ်ၵေႃႈ တေမီးသၸ်ႉၸႃႇၸွမ်းၵၼ် ပေႃးမီးသိၼ် ပေႃးမီးသၸ်ႉၸႃႇၵေႃႈမီးသိၼ် ပေႃးမီးသိၼ်ၵေႃႈမီးသၸ်ႉၸႃႇ ပေႃးမီးသၸ်ႉၸႃႇၼႆတႄႉ မီးသိၼ်မိူၼ်ၵၼ်ၼႃႇ ပုတ်းၶၢတ်ႇမူတ်း။ ၵေႃႈၼႆႉ မၼ်းၼင်ႈပႆပူဝ်ႇ ၶႅင်ႇၵၼ် တင်းၶိုၼ်း ယႃႇပေလုၵ်ႉ ၽႃႇဝၼႃႇ ၸီးၽႅၼ်ႇ ဢထိထၢၼ်ႇ ၼင်ႈဢထိထၢၼ်ႇၼႆႉ ၸီးၽႅၼ်ႇ ၼင်ႈၽႂ်မၼ်း ၶူၼ်ႉၶႆႈ ၽႂ်မီးလွင်ႈလီၵေႃႈ ၶူၼ်ႉၶႆႈ ၵုင်ႇပုၼ်ႇ ၼင်ႈၽႂ်မၼ်းၼႃႇ။ ၵေႃႈၼႆႉမႃး တႃဝၼ်းတေၶိုၼ်ႈ တႃဝၼ်းယင်းပႆႇတၼ်းၶိုၼ်ႈၼႃႇ ၸဝ်ႈၽြႃးရိသီႇတူဝ်ၼၼ်ႉ ပေႃးဝႃႈ တႃဝၼ်းဢွၵ်ႇ တႃဝၼ်းဢွၵ်ႇ မၼ်းပႆႇဢွၵ်ႇၼႃႇ မၼ်းငဝ်းလႅင်းမၼ်းႁိုဝ်မႃးၵၼ်ၼႃႇ မၼ်းဢွၵ်ႇယဝ်ႉ ၽြႃးရိသီႇတူၵ်းၼမ်ႉၵႂႃႇၼႃႇ တူၵ်းပႆပူၼ်ႉ ၵေႃႈဝႃႈယိူင်း မၼ်းမီးသိၼ် မီးသၸ်ႉၸႃႇၼႃႇ ပၵ်းၶီႈတူၵ်းၼမ်ႉၵႂႃႇ ပုမ်ႇ ၼႆႉ ထွမ်ႇႁူၵႂႃႇဝႃႈၼႆႉ မီးသိၼ်ၼႃႇ မီးသၸ်ႉၸႃႇ ႁူႉႁႃႉၵၼ်ၼႆ ၵွပ်ႈပိူဝ်ႈၸိူင်ႉၼႆ မၼ်းၸင်ႇတူၵ်းၼမ်ႉၵႂႃႇ ၸူမ်ၼမ်ႉၵႂႃႇ တူဝ်ႁဝ်းၼႆႉ ယင်းတူၵ်းၼမ်ႉ ၵွပ်ႈပိူဝ်ႈႁဝ်းမီး တႃဝၼ်းၶိုၼ်ႈၵေႃႈ ႁဝ်းတွင်ႈဝႃႈၶိုၼ်ႈ၊ တႃဝၼ်းတူၵ်းၵေႃႈဝႃႈတူၵ်း၊ ဢၼ်ၼႆႉ ပႆႇတၼ်းၶိုၼ်ႈ ႁဝ်းဝႃႈၶိုၼ်ႈၼႆႉၼႃႇ၊ ပႆႇတၼ်းၵိၼ် ပေႃးဝႃႈၵိၼ် ဢၼ်ၼႆႉ မၼ်းၸႂ်ႈ ၸႂ်ႈတူၺ်း။ လူဝ်ႇမီးသၸ်ႉၸႃႇ မိူၼ်ႁဝ်းၼႆႉ ဢူႈၽၢၼ်ႇပႃႇ ၶိုၼ်ႈမႃးသွၼ်၊ မၢင်ပွၵ်ႈၵေႃႈ ၵူၼ်းဝၢၼ်ႈၵေႃႈသွၼ်၊ တူႈၸဝ်ႈၽြႃးရိသီႇၵေႃႈမီး၊ မၢင်ပွၵ်ႈၵေႃႈ လိုဝ်ႈသီႇ တူႈၽႃႉႁဝ်းသွၼ်တၵႃႇၵေႃႈမီးၼေႃႈ။ ပေႃးတၵႃႇတႃမွတ်ႇ တေသုင် ၸုင်တူႈၸဝ်ႈတႃလီ ပေႃးတၵႃႇတႃလီ သမ်ႉၸုင်တူႈၸဝ်ႈတႃမွတ်ႇ ၼႆၵေႃႈမီးၼႃႇ။ မိူၼ်ၸိူင်ႉမုၼ်ၸၢင်းတႃသႅင် မႃးႁေႃးတြႃး ပေႃးလႆႈၸုင်ၶိုၼ်ႈ ၸုင်လွင်ႈယူႇၵႃႈ မုၼ်ၸၢင်းတႃသႅင်ၵေႃႈ မီးတင်းလၢႆ မိူၼ်မိူင်းၽူႈၶဝ် ၸုင်ၶိုၼ်ႈ ၸုင်လွင်ႈ ဢဝ်ၸဝ်ႈသၢင်ႇဢွၼ်ႇၼႆႉ ၸုင်ဝႃႈၸၢင်ႈ ၼႆႉၸၢင်ႈၸုင် ပွၵ်ႈလႂ် ႁႃႈပျႃး ႁႃႈပျႃး ၼႆႉၸဝ်ႈသၢင်ႇၼႆႉ ၼႆႉ ပေႃးဢမ်ႇၸၢင်ႈၶဝ်ၵေႃႈ ဢမ်ႇလဵင်ႉၶဝ်ၵေႃႈ ၶဝ်တေၸုင်ဢဝ်မိူဝ်ႈ ၶႂ်ႈၶီႈၶႂ်ႈယဵဝ်ႈ မိူဝ်ႈသူင်ႇလႃးၼႆဝႃႇ။ တႃႇဝၼ်းၼိုင်ႈ မႃးႁေႃးတြႃးတီႈထၢတ်ႈၸွမ်ႁူင်ၵူႈပွၵ်ႈၼႆႉ ၸဝ်ႈလႆႈသဵင်ႈပွၵ်ႈၵႂႃႇတွၼ်ႈ လိူဝ်ၸဝ်ႈၵႂႃႇသူင်ႇၽိတ်းဢႃႈ ၵႂႃႇႁေႃးတြႃး ၵုမႃႇရူဝ်ႇ ၵုမႃႇရႃႇ ၸဝ်ႈဝုၼ်းၸုမ်ႉ မႃးႁေႃးတြႃးတီႈထၢတ်ႈၸွမ်ႁူင်ၵေႃႈလီယဝ်ႉ လီယဝ်ႉ ဢႃး လူဝ်ႇၶႃႈ တွင်ႈ တွင်ႈၵႅၼ်ႇၼႆႉ ယွၼ်းဢဝ်တြႃးတီႈတွတ်ႇသုတ်းၵၼ်ၼႆၶႃႈ။ မၼ်းၵေႃႈဝႃႈၵၼ်ၼႆဢႃႈ ၽီၶူဝ်း ၶဝ်ၵေႃႈဝႃႈ ၽီၶူဝ်းမၼ်းတႄႉ ၸဝ်ႈမၼ်းၸုမ်ႉယဝ်ႉ မၼ်းၸဝ်ႈ မၼ်းၸဝ်ႈၵိၼ်တင်းပဵၼ်ဢိူဝ်ႈ လၢတ်ႈတီႈၼၼ်ႈၵေႃႈ ၵႃႈၶႂ်ႈၶိုၼ်းၼႆၼႃႇ ပေႃးဢွၵ်ႇလႆႈၼႆ ၸိူင်ႉၼၼ်ၼၼ်ႉ တြႃးၼႆႉ ယူႇမီးတီႈၸႂ်ႁဝ်းဝႃႈ ပေႃးမီးတႃလီ မၢင်ၵေႃႉတႃမွတ်ႇၼႆႉ တႃၼႂ်းမၼ်းလီၵေႃႈမီးဢႃႈ။ မၢင်ၵေႃႉတႃလီ တႃၼႂ်းမၼ်းမွတ်ႇ သူၸဝ်ႈႁူႉ။ တႃႁဝ်းတၢင်းၼွၵ်ႈၼႆႉလီ ၵႃႈႁၼ်ၵူႈဝၢၼ်ႈၵူႈမိူင်း ႁၼ်ၵူႈတႂ်ႈၵူႈတီႈ ႁဝ်းသမ်ႉႁၼ်တြႃးပဵၼ်ၵူၼ်းတႃမွတ်ႇ။ မၢင်ၵေႃႉတႃမွတ်ႇၼွၵ်ႈ တၢင်းၼႂ်းမၼ်းမွတ်ႇၼႃႇ သူယႃႇပေႁၼ်လဵၵ်ႉ ႁၼ်မူတ်း ပိူၼ်ႈႁဵတ်းသင်ၼၼ်ႉ။ မၢင်ၵေႃႉသမ်ႉတႃမွတ်ႇ တႃတၢင်းၼွၵ်ႈၼႆႉသမ်ႉလီ တႃၼႂ်းသမ်ႉမွတ်ႇ။ ႁဝ်းၵူဝ်ၼႆႉ ၵူဝ်တႃၼႂ်းမွတ်ႇၼႆၵေႃႈ တႃၼႂ်းမွတ်ႇၸိုင် သူႁူႉ ဢႃႇယုၼႆႉ မေႃၼပ်ႉသီႇၽိတ်းဢႃႈ ၼႆႉ ငမ်းမႃးလႄႈ တၼ်းတဵၵ်းၼႆႉ ႁူႉသင်သိၵ်ႉသိၵ်ႉၵၼ်မူတ်းဢႃႈ တေယွၼ်းပႆ သူႁူႉဝႃႈ ဢဝ်ၵုသူဝ်ႇမႃးၼႆႉယဝ်ႉ ၸၢတ်ႈၼႆႉ ႁူႉဝႃႈ ၸၢတ်ႈၸဵမ်မႃး မၼ်းမႅင်းမိင်ႇထွမ်ႇတြႃး ယင်းလႆႈပဵၼ်ရႁၼ်းတႃႇၼေႃႈ။ ၵေႃႈလႆႈမႃးၼႆႉ တႃၼွၵ်ႈမွတ်ႇၼႆႉ လီၵူဝ်လိူဝ်ပိူၼ်ႈ။ တႃၼႂ်းမွတ်ႇၼႆႉ လီလုၵ်ႈ လီၵူဝ်လိူဝ်ပိူၼ်ႈ ၵူဝ်ဝႃႈ တႃၼႂ်း တႃၼွၵ်ႈၼႆႉ သမ်ႉႁၼ်ဝၢၼ်ႈႁၼ်မိူင်း ႁၼ်ၵူႈမဵဝ်း သမ်ႉႁူႉသိၼ် ႁူႉထမ်း ႁူႉၵုၼ်းပေႃႈ ႁူႉၵုၼ်းမႄႈ ႁူႉၵုၼ်းသင်ႇၶႃႇသမႃး ႁဵတ်းၵၢၼ်လီၵၢၼ်မျၢတ်ႈၼႆႉ တုၵ်ႉၶ ၶၢၼ်ၸႂ်။ မီးမၢၵ်ႇတႃၵေႃႈ မိူၼ်တႃမွတ်ႇယဝ်ႉ တႃမွတ်ႇငဝ်း၊ မီးႁူၵေႃႈ မိူၼ်ႁူၼူၵ်ႇ ထွမ်ႇတြႃး၊ မီးမိုဝ်းၵေႃႈ မိူၼ်မိုဝ်းႁၵ်း ဝႆႈသႃၽြႃးပေႃႈမႄႈ လုမ်းလႃးပေႃႈမႄႈ သြႃႇသမႃး၊ မီးတိၼ်ၵေႃႈ မိူၼ်တိၼ်ႁၵ်းဢႃႈ။ ၸိူင်ႉၼၼ်ၼၼ်ႉ ပဵၼ်တြႃးတူၺ်းၼိုင်ႈၵႂႃႇ ပဵၼ်သၽႃႇဝမၼ်းၼေႃႈ။ ၵေႃႈလႆႈၶႂ်ႈၶိုၼ်းၽၼ်းပႃႇပႆယဝ်ႉၵေႃႈ ၽိတ်းၵၼ်ဝႃႈ မီးသိၼ်လူင် မီးသၸ်ႉၸႃႇ ၽၼ်းပႃႇၵေႃႈ မႃးထဵင်ၵၼ် ၸိူင်ႉၼၼ်သေယဝ်ႉ မႃးပူႇၸေႃႇၵၼ်တေႃႇ ၽြႃးရိသီႇ ပေႃးလႆႈၵၼ်တေႃႇ ပေႃးလႆႈတွင်းပၢၼ်ႇမၼ်းဝႃႈ လႆႈတွင်းပၢၼ်ႇၽၼ်းပႃႇသေလႄႈ ၸိူင်ႉၼၼ် ႁဝ်းမၢတ်ႈၸပ်းၵၼ်ၼႆလႃႈ သိၼ်လႄႈသၸ်ႉၸႃႇ မၼ်းတိတ်းၵၼ်ၼႆၼႆႉ ဢဝ်တင်ႈတႄႇၼၼ်ႉမႃးၼႆႉ သိၼ်သၸ်ႉၸႃႇ တွင်ႈယူႇတိတ်းၵၼ်။ ပေႃးဢမ်ႇမီးသိၼ်ၵေႃႈ ယႃႇပေမီးသၸ်ႉၸႃႇ၊ ပေႃးဢမ်ႇမီးသၸ်ႉၸႃႇၵေႃႈ ဢမ်ႇမီးသိၼ်ၼၼ်ႉၼႃႇ။ ယူႇတိတ်းၵၼ် သိၼ်သၸ်ႉၸႃႇ ယူႇမီးၸွမ်းၵၼ်၊ ၵတိသၸ်ႉၸႃႇ လူဝ်ႇမီးဝႆႉ ဢၢင်ႈပၢင်ႇဢၢင်ႈမၼ်း ၵျၢင်ႉၵမ်တြႃး ပူၼ်ႉတုၵ်ႉထိုင်သုၵ်း။ မိူၼ်ႁဝ်းၸဝ်ႈဝုၼ်းၸုမ်ႉ ဝႃႈမိူဝ်ႈသိုဝ်ႈၼိုင်ႈ ၸဝ်ႈဝႃႈ ၶႂ်ႈလႆႈၼႃႈ ၶႂ်ႈလႆႈတႃၵေႃႈ မီးၼႃႈလဵဝ် ႁဝ်းယင်းၶၢၼ်ႉသုၵ်ႈၼႃႇ။ မိူဝ်ႈဝႃးမိူဝ်ႈသိုဝ်ႈၼႃႇ ဝႃႈဢထိထၢၼ်ႇဝႃႈ ပၢင်ၸဝ်ႈၽိသုၶမ်းမႃး သူႇမႃးၸႂ်ႉၶႃႈပႄႉၵမ်း ၶႃႈပႄႉၵေႃႈ ၵႄႇၼိူဝ်ႉႁိူဝ်ႈတူဝ်ထဝ်ႈယဝ်ႉ တီႈယူႇထမ်ႈၼႆႉ 3 ပီ 3 လိူၼ် 3 ဝၼ်း 3 ယၢမ်း မၼ်းၸဝ်ႈဢူတ်းၶၼ်ႇတီႇပႃႇရမီႇ မႃးၸႂ်ႉႁဝ်းၸဝ်ႈ ၸဝ်ႈၽိသုၶမ်း ဝဵင်းတၢင်ႉယၢၼ်း ႁဝ်းၼပ်ႉယမ်ႁဝ်းမိူၼ် ပီမိူၼ်ႁူဝ် မိူၼ်ၸဝ်ႈၽြႃးသူႇၼိုင်ႈဢႃႈ ၼပ်ႉထိုဝ်ၼိုင်ႈလႄႈ ပေႃးမၼ်းၸဝ်ႈမႃး မၼ်းၸဝ်ႈမႃးၼင်ႈၼႆ ၸဝ်ႈပေႃႈယႃႇၼေႃးၶဝ် ၵေႃႈပေႃးထၢတ်ႈတြႃးမၼ်းထိုင်ၵၼ်ၶႃႈ။ ၶႃႈ တႃႇၶႃႈၼႆႉတႄႉ 3 ၸူဝ်ႈမူင်း ႁဝ်းဢမ်ႇဢူတ်းလႆႈ ၸဝ်ႈသမ်ႉတေယူႇ 3 ပီ 3 လိူၼ် ထိုင်မၼ်းတၢႆပဵၼ်တၢႆၶႃႈ။ ၽႂ်ၵေႃႈ ပေႃးဢမ်ႇမီးၶၼ်ႇတီႇၵေႃႈ ၽြႃးပဵၼ်ၸဝ်ႈယူႇလၢႆလၢႆ ပဵၼ်ၽြႃးၵေႃႈဢမ်ႇၸႂ်ႈၶႃႈ။ ၶႃႈတႄႉတေဢူတ်းၶၼ်ႇတီႇဢဝ် ၵျၢင်ႉၵမ်ၵႂႃႇပဵၼ်ႁိုဝ်ၵေႃႈ သွတ်ႇပီႇသွတ်ႇၵူၼ်း ဝေႇၼေယျသတ်ႉတဝႃႇ ၵမ်ႇမထိထၢၼ်ႇသမ်ႉမႃးဝႆႉ ပေႃးဝႃႈဢွၵ်ႇ 3 ပီမႃးၼႆႉ ၶၢဝ်ႇငၢဝ်းတႃႇတေပွၵ်ႈမိူဝ်းမိူင်းၽူင်းၼႆႉ မၼ်းႁူႉမၼ်းယိၼ်းႁေၵမ်း လီၵေႃႈမၼ်းႁူႉ ႁၢႆႉၵေႃႈမၼ်းႁူႉ သမ်ႉမီးၶၢဝ်ႇငၢဝ်း ပေႃးတေၼိမူၼ်းပၢင်းမိူဝ်း မိူဝ်ႈၽုၵ်ႈမိူဝ်ႈၼႆႉတႄႉဝႃႈ မႄႈသႅင် ပေႃးတေပွၵ်ႈမိူဝ်းမိူင်းၽူင်း ထၢတ်ႈတွၼ်းလိူင်ႇဝၢင်းလဵဝ် ပေႃးတေဢၢပ်ႈဝတ်ႉဢၢပ်ႈၸွမ်း ဢၢပ်ႈတႄႉဢၢပ်ႈဝႃႈ ၼေႃႈၸဝ်ႈၼေႃႈ ဢၢပ်ႈတႄႉဢၢပ်ႈမူတ်းဢႃႈ သင်ႇၶႃႇရႁၢၼ်း တင်းမိူင်းတႆးပိူၼ်ႈ ပိူၼ်ႈၼႆႉ ဢၢပ်ႈပႅတ်ႈမူတ်းဢႃႈ မိူင်းၽူင်းၵေႃႈ ပိူၼ်ႈပၢင်းမူတ်းဢႃႈ တၵႃႇၶဝ် မူႇပီႈ မူႇပီႈမူႇၼွင်ႉၵေႃႈ ပိူၼ်ႈပၢင်းမူတ်းဢႃႈ သတ်ႉတၵႃႇသတ်ႉတႃႇ ၵူၺ်းၵႃႈ ႁဝ်းၸဝ်ႈဝုၼ်းၸုမ်ႉၵေႃႈ ယင်းတေမိူဝ်းယူႇ ၵူၺ်းဝႃႈ ႁဝ်းလႆႈထူဝ်းလႆႈမိူဝ်းယဝ်ႉ တၢႆၵေႃႈမိူဝ်း ပဵၼ်ၵေႃႈမိူဝ်း ႁဝ်းဢမ်ႇၵူဝ်တၢႆ ႁဝ်းမိူဝ်းမဵတ်ႉတႃႇပီႈသၢင်ႇသၵ်းၵူၼ်း ၵူၼ်းလီၵူၼ်းထွတ်ႈၵူၼ်းမျၢတ်ႈၵေႃႈ မီးမိူၼ်ၸိူင်ႉမႃ ဝႃႈမိူင်းၵႆ ယင်းသွတ်ႇ ၵူၼ်းမႃႁၢႆႉၵေႃႈ ယင်းသွတ်ႇ ယင်းလီမႃးၼေႃႈ ဢၼ်ၼႆႉၵေႃႈ ပဵၼ်ၼႆၼႆႉ ၵႃႈၼႆႉမႃး ၵတိသၸ်ႉၸႃႇၵေႃႈ ဢထိထၢၼ်ႇ 3 ပီ 3 လိူၼ် 3 ဝၼ်း 3 ယၢမ်း မၢင်မဵဝ်း ဢမ်ႇၸၢင်ႈၶႆႈၼႄသူ ပေႃးတေဝႃႈဢူတ်ႇ မၢင်ပွၵ်ႈၼႆႉ ၼၢဝ်ႁင်းၵူၺ်း ပေႃးတေတၢႆ ၸႂ်ပေႃးတေၶၢတ်ႇ ၶိုၼ်းတၢႆပဵၼ်တူဝ်မႃး ၽႃႇဝၼႃႇ လိုမ်းၵိၼ်ၶဝ်ႈဢႃႈ ပူၼ်ႉၼႃႇလီ တွင်ႉပေႃးၵႅၼ်ႇၵေႃႈ မီးၵႃႈၸဝ်ႈ ဢူတ်းၶၼ်ႇထီႇဢဝ် တင်းမၼ်းၵိၼ်ၼမ်ႉၼႆႉၵေႃႈ ယူႇၵႃႈ လႆႈၵျၢင်ႉၵမ် ပတိပတ်ႉ ၸုၼ်ႉဢသၢၵ်ႈ ၵမ်ႇၽႃႇပဵၼ်ၸဝ်ႈ ၸင်ႇႁၼ်ၼၼ်ႉႁၼ်ၼႆႉ ၵုမ်ႇၵႂႃႇၸွမ်းၸဝ်ႈၵူၼ်း တိၵ်းတိၵ်းၼႆၵေႃႈ တေဢမ်ႇပူၼ်ႉတုၵ်ႉ တေဢမ်ႇပူၼ်ႉတုၵ်ႉၶႃႈ။ ၸိူင်ႉၼၼ်ၼႆႉ ၶႂ်ႈႁေႃးတြႃး ပွတ်းတွၼ်ႈဢွၼ်ႇၵၼ်ၼႆႉၼိုင်ႈ ၼႂ်းလွင်ႈၽၼ်းပႃႇၵမ်သိင်ၵေႃႈဝႃႈယဝ်ႉ၊ လွင်ႈၼူၵ်ႉၵဝ်ႉၵေႃႈဝႃႈယဝ်ႉ၊ လွင်ႈၵူၼ်းမီးသိၼ်မီးထမ်း သမ်ႉတေၶႂ်ႈၶိူဝ်း ၸဝ်ႈယေႇသေႇ ပဵၼ်ၼင်ႇမၼ်းၸပ်းၼႃႇ၊ ၸဝ်ႈယေႇသေႇၼႆႉ မၼ်းပဵၼ် လႅၼ်းလၢဝ်ႁႃႉ ပဵၼ်ၼင်ႇ လႅၼ်းလၢဝ်ၼႆႉ မႃးထိုဝ်သိၼ်ၸမ်မၼ်းၼႃႇ၊ ဢီႈဝႃႈမၼ်းမၵ်ႉဝႃႈ မိူဝ်ႈသိုၼ်းၵိၼ်ၼႃႇ ပႃးလိုၼ်းမႃးၼႆႉ သမ်ႉၵိၼ်လႅၼ်းလၢဝ် ပေႃးလႆႈပၢႆႈ ၽြႃးပဵၼ်ၸဝ်ႈၵိူတ်ႇပဵၼ်လႅၼ်းလၢဝ် ပေႃးလႆႈႁေႃးတြႃး မၼ်းၵေႃႈယင်းမီးၵႃႈ။ ႁႃႉ ၸဝ်ႈႁေႃးတေႃႇၵႃႈ ၵႃႈပႄႉ ယုတ်ႈၵိုတ်းယင်ႉၵႃႈၼႆႉၼႃႇ။ ၸိူင်ႉၼၼ် မူႇပီႈၸုမ်းၼွင်ႉ ၵူႈၵေႃႉၵူႈၵူၼ်း သူလႆႈတၢၼ်းငိုၼ်း တၢၼ်းၶမ်း တၢၼ်းၵႅဝ်ႈ တၢၼ်းသႅင် တၢၼ်းၶဝ်ႈ တၢၼ်းၽၵ်းမၼ်း ႁဝ်းႁၼ်မူတ်း ၶူဝ်းလူႇၶူဝ်းတၢၼ်းၼၼ်ႉ တႃပေႃးတူၵ်း ၵႃႈၸူဝ်ႈတေလႆႈၵိၼ်ၶဝ်ႈၼိုင်ႈမဵတ်ႉ ႁဝ်းၵိူတ်ႇမႃးပဵၼ်ၵူၼ်းၽၢၼ် ၵႂႃႇသွမ်ႈၶဝ်ႈသွမ်ႈၼႃး ၵႂႃႇၵိၼ်ၸၢင်ႈပၢတ်ႇၶဝ်ႈမႃးၼၼ်ႉ ငၢႆႈငၢႆႈ ႁဝ်းတေၵိၼ်ပဵၼ်လၢႆ ႁဝ်းဢူတ်းၵၼ်လဵဝ် တႃႇပၼ်မူတ်ႉပၼ်မႅင်းၼိုင်ႈ မဵတ်ႉသွင်မဵတ်ႉၼေႃႈ ႁဝ်းၵေႃႈပေႃးလိူၵ်ႈတူၺ်းဢဝ်ၼႃႇ။ ပေႃးမၼ်းၶဝ်မီးၼမ်ၵေႃႈပၼ်ၼမ် ၶဝ်မီးၵႄႇပၼ်ၵႄႇ ၸင်ႇဝႃႈၵိၼ်လႃႉၵိၼ်ၶႂၢင်ႉ ၵိၼ်ၸုၼ်ႉၵိၼ်ၽႅတ်ႈ ၸႂ်ႈပႃၸိူဝ်းၼႆႉၵေႃႈ ႁဝ်းလဵင်ႉမူတ်း။ ဢၼ်သူလႆႈလူႇလႆႈတၢၼ်းမႃးၼႆႉ တူၵ်းၼမ်ႉလႆ တူၵ်းၾႆးမႆႈၼႃႇ ၵုသူဝ်ႇၼႃႇပုၼ်ႇတင်းသဵင်ႈၼႆႉ တေလႆႈၸပ်းၸွမ်းႁွမ်းပႆသူ မိူဝ်းၵူႈၸၢတ်ႈၵူႈပၢၼ်ၼႆႉ တေၵမ်ႉသုမ်းႁူဝ်ၸႂ်သူ လႆႈပဵၼ်ၵူၼ်းလီၵူၼ်းမျၢတ်ႈ လႆႈပူၼ်ႉတုၵ်ႉၼႂ်းသင်ႇသရႃႇ ၽေးဝူတ်ႉသင်ႇသရႃႇ ၸႃႇတိ ၸရႃႇ ပျႃႇထိ မရၼ တင်းသဵင်ႈ တေလႆႈပဵၼ်ၵူၼ်းလီၵူၼ်းမျၢတ်ႈ လႆႈယုၵ်ႉယွင်ႈႁွင်ႈသုင်ဢဝ် ႁွတ်ႈၸွတ်ႇထိုင်ဝဵင်းၶမ်း မႁႃႇၼိပ်ႉပၢၼ်ႇ တီႈၵတ်းယဵၼ် တီႈဢမ်ႇပဵၼ်ဢမ်ႇလူႉ တေလႆႈမိူဝ်း ၸမ်ၸႃးဝဵင်းၶမ်း မႁႃႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ဢမ်ႇႁၢင်ႈယဝ်ႉ။ ၸိူင်ႉၼၼ် ၵူႈၵေႃႉၵူႈၵူၼ်း လႆႈမႃးထွမ်ႇငိၼ်း လိၼ်းထမ်းၽြႃးပဵၼ်ၸဝ်ႈ မိူဝ်ႈၼႆႉၼႆႉၵေႃႈ ၶႅၼ်းတေႃႈ ၵဵပ်းၸွမ်းထွမ်ႇဝႆႉ ၼႂ်းဢူၵ်းၼႂ်းၸႂ် ပႃးမၼ်းမၼ်းသေလႄႈ ဢၼ်လီၼႆႉၵေႃႈ ဢဝ်ဝႆႉ၊ ဢၼ်လီၵေႃႈ ပႅတ်ႈဝႆႉတီႈထမ်ႈၼႆႉ ယႃႇပေမိူဝ်းၶႆႈမိူဝ်းႁေႃးထႅင်ႈ။ ဢေႃးၵႃႇသ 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 တွင်းၵေႃႈ ဢေႃးၵႃႇသ ၸင်ႇၼႆႉ ၶႃႈတၵ်းမႃးၶႆႈလူၺ်ႈ ပုၼ်ႇၺၵိရိယႃႇ 11 သေတၼႃႇၵျွင်း ၵွပ်ႈပိူဝ်ႈမၼ်းပဵၼ်တၢင်းလီ 10 မဵဝ်း လူင်ဢၵျွင်းၵုသူဝ်ႇ တႃႇၼ ၸဝ်ႈၽေႃႇပၢတ်ႈၵုသူဝ်ႇ ၵွင်းမူး တႂ်ႈလႆႈဝၢင်းတၢၼ်း ၽြႃးတြႃး သင်ႇၶႃႇရႁၢၼ်း ပုၼ်ႇၼႃးၵူၼ်းႁိူၼ်း ၵူၼ်းတုၵ်ႉၵူၼ်းၶေႃ ၵူၼ်းယွၼ်း တႄႇသေၽူႈလူႇထမ်ႇ ဝၼ်းၼႂ်လႄႈ မႄးၸိတ်းမႄးၸႂ် ၵဝ်သႂ်ၸွမ်းထမ်း တႄႇမႄးသီႇတႃႇၽူႇ သမ်ႉထႅင်ႈသိၼ်သီႇလ ဢႃႇၸရ ၵျၢင်ႉမျၢတ်ႈၶဝ် ၵူႈၸွမ်းထမ်း တၵ်းဢိူဝ်ႈလႆႈတႅင်ႇမၼ်ႈ ၵျၢင်ႉၵူဝ်ႁၢင်ႈ ယႃႇယူႇဝၼ်းၼႂ် သိၼ်ႁႃႈ သိၼ်ပႅတ်ႇ သိၼ် 10 ယိပ်းၵမ်မႄးၸွမ်း ၵူႈၸၢင်ႈသႂ် ၸွင်ႇမျၢတ်ႈၵူႈၸၢတ်ႈလူၺ်ႈတႃႇ လႆႈၸိုင်တမ်ႇမႃႇတြႃး တၵ်းလႆႈၵႆႉမႄးၸႂ်လႄႈ ၽႃႇဝၼႃႇ တၵ်းလႆႈၵႆႉၵႆႉလွတ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ ၽႃႇဝၼႃႇ ၵူႈမိူဝ်ႈ ယႃႇၶႃႈလူင်လိုမ်း ဢိၵ်ႇထႅင်ႈဢႃႈ တႂ်ႈလႆႈဝူၺ်ႇဝႃႈ ၵုသူဝ်ႇၼႃႇမုၼ် မႅင်ႇပၼ်ပီပၼ်ၵူၼ်းသဵင်ႈသဵင်ႈ။ ဢိၵ်ႇထႅင်ႈ တႂ်ႈလႆႈသႃႇထု ဢၼုမေႃးတၼႃႇ ၸူမ်းၸွမ်းတႃႇၼ ၵၢၼ်လီၵၢၼ်မျၢတ်ႈ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈ။ ဢိၵ်ႇထႅင်ႈ တႂ်ႈလႆႈလူႇသေႇၵူဝ်ယမ် ပေႃႈထဝ်ႈမႄႈၵႄႇ သတ်းသီမီးၽႃႉ ပေႃးလိုမ်းမူတ်းလႄႈဝႃႈ ႁိုင်ဢႃႈ ၸဝ်ႈဝႃႈတၢင်းလႄႈ။ ဢိၵ်ႇထႅင်ႈ ဝေႇယႃႇဝိၸ်ႉၸ ၵုသူဝ်ႇ လူဝ်ႇၽြႃးမူႇ တြႃးမူႇ သင်ႇၶႃႇမူႇ ႁႂ်ႈသူႁႂ်ႈထွၵ်ႇ ၸွမ်းၺွပ်းယိပ်းၶၢမ်ႇ ၵၢၼ်ၵိၼ်ၵၢၼ်လူႇ ယႃႇယူႇၵႆႉၵူႈမိူဝ်ႈ ၸႂ်ၸပ်းၸႂ်ပႃႇ တင်းဝၼ်းတင်းၶိုၼ်း။ ဢိၵ်ႇထႅင်ႈ တိတ်ႉထိသုၵမ်ႇမ ယဵတ်ႇသိုဝ်ႈႁူင်ၸေႃႇသၢၼ်းသႂ် တႂ်ႈလႆႈတူဝ်သိုဝ်ႈၸႂ်သိုဝ်ႈ သမ်ႉသူႇထမ်ႇမသဝၼင်ႇ သမ်ႉလႆႈဝႃႈ ဢၼ်ၼိုင်ႈပဵၼ်ထမ်ႇမတေႇသၼႃႇ တႂ်ႈလႆႈလၢတ်ႈ ႁေႃးၼႄပၼ် ပီသၢင်သႂ်ၵူၼ်း လိုမ်းဢႃႈ လိုမ်းၼႃႈလိုမ်းလင် ႁူႉသင်သေလႆႈ။ ဢိၵ်ႇထႅင်ႈ တိတ်ႉထိသုၵမ်ႇမ ယဵတ်ႇသိုဝ်ႈႁူင်ၸေႃႇသၢၼ်းသႂ် တႂ်ႈလႆႈဝႆႉတူဝ်သိုဝ်ႈၸႂ်သိုဝ်ႈ ၵူဝ်ၵႅင်ႉတၢင်းလီ ၵူဝ်လႆႈတူၵ်းလႆႈၶီသင်လႄႈ တႅင်ႇမႄးၸိတ်းမႄးၸႂ် ယႃႇလိင်ႇယႃႇၵူတ်ႉယႃႇၵွၵ်ႈ သၵ်းပွၵ်ႈတၼ်ႇၼႃႇ လႆႈၸိုင်တမ်ႇမႃႇတြႃး 10 ပႃး ႁေႃးသွၼ်ၼႃႇ ႁေႃးသွၼ်ၼႄမႃး လႆႈမႄးၸိတ်းၸႂ်ၸိုၼ်ႈၸၢင်ႇ တင်းၵႃႈသူႇတေႃႇသူႇမျၢတ်ႈ မၢတ်ႈယုမ်ႇထုင်းပုင်ႇၵုသူဝ်ႇ 10 ယိူင်ႈၼႆႉ ၸွင်ႇမျၢတ်ႈၼႂ်းၶၢင် မႄးၸိတ်းၸႂ်ႁဝ်း ၵႃႈၸူဝ်ႈဢမ်ႇတေႃႇတိူၵ်ႈ သိူဝ်ၶွတ်ႇၼိပ်ႉပၢၼ်ႇ ၽႃႉတီႈတဵင်ႈ ယႃႇသဝ်းလမ်လၢင်ႇလႃးလႃး တၵ်းလႆႈၵႅင်ႉလႆႈၵမ်ၸွမ်း 10 ဢၼ်ၵႂၢမ်းၶမ်း မၵ်ႉၽူဝ်ႇတြႃး ၸင်ႇႁွတ်ႈလူၺ်ႈတႃႉ။ ဢေႃးၵႃႇသ ဢေႃးၵႃႇသ ၸင်ႇၼႆႉ ၶႃႈတၵ်းမႃးၶႆႈလူၺ်ႈ ပၼ်ႇၸၵၼ်ႇထႃႇ ပၸ်ႉၸဝ်ႈၵႃႇထႃႇ ႁေႃးတြႃး ၶႃႈၸင်ႇမႃးပွမ်ပွမ် ၶပ်ႉဢၢၼ်ႇၸွမ်းတူဝ်ဝႃႈ ၼင်ႇယုပ်ႈလူပျၵ်ႉၶၼ်ႇထေႃး ႁေႃးၸွမ်းသၽေႃး တူၼ်တူဝ်ၵူၼ်းႁဝ်း ၼဝ်ႈမဵၼ်သႃလၢၼ်ႇပူၺ်ႇ ဢုပၢတ်ႈလေႃးပ မၢမ်ႇမၢမ်ႇပိူင် မိူၼ်ယိူင်ႈပုၼ်ႉတူၵ်းၼမ်ႉ ၸေႃႇၶိုၼ်ႈၶူတ်ႉၶူၺ် ႁိၼ်တွင်ႉတႄႉၼႃႈ ၵႃႈၼိုင်ႈတလူႉလႅဝ်ထႃႈ ဝေႇတၼိၶၼ်ႇထေႃး ပေႃးၵိူတ်ႇမႃးပဵၼ်ၵူၼ်းမႃးယဝ်ႉ ဢမ်ႇလွတ်ႈလႆႈဝေႇတၼႃႇ တုၵ်ႉၶသုၶ ၽေႃႇထၢင်ႇထူထူၺ်ႇယိင်းၸၢႆး သိငိၶၼ်ႇထေႃး ၵႃႇယမ်ႇၵႃႇယေႃး ပေႃးမိူၼ်လုမ်ႈထူဝ်ႇထွင်ႇ ပျွင်ႇလႄႈၵႅၼ်ႇၼွင်ၽွင်ဝိုၼ် ဝၼ်းၶိုၼ်းၽႄႈၽၢႆႇၼႂ်း ဢမ်ႇမီးတီႈတေၸႄႈမႄးမၼ်ႈၼိမ်ယူႇ ၼိုင်ႈၵျၵ်ႉၼိုင်ႈၵၼ်ႈၵူၺ်းယဝ်ႉ။ သင်ႇၶႃႇရိၶၼ်ႇထေႃး ပေႃးဢမ်ႇၺေႃႇဝၢင်း သင်ႇၶႃႇရ ယိုတ်ႈၵၢင်ႈၶႅၼ်းၵႅၼ်ႇၸွႆးၽႅင် ၵတ်ႉတရ လေႃးပ မၢမ်ႇ ဢမ်ႇမီးတီႈတၵ်းလီၵိၼ်လီဢဝ် ပုင်ႇသင်ႇလႃႇလႃႇ တူဝ်ႁဝ်းတူဝ်ႁႃး ပဝ်ႇႁၢမ်ႈၵႅၼ်ႇ ပေႃးတၼ်းတူၼ်ႈၼိဝ်ႉတူၼ်ႈၵူၺ်ႈၼႆယဝ်ႉ။ ဝိၺိၺ်ႇၶၼ်ႇထေႃး ၸွႆႈၸႂ်ၸွမ်းငွႆး ၸွႆႈၵိူတ်ႇၸွႆႈတၢႆပဵၼ်ၵူၼ်းႁဝ်း သဝ်းယူႇၼႂ်းလိူင်ၵၢင်မဝ်မၢင် ၸဵဝ်းဝၢႆးယိူင်ႈႁူၺ်ၼၢႆးႁႅင်ႈႁႅၼ်ႇ ၸိလူႉပႃႉမၢင်ႇၼၢမ်ႇ ယုပ်ႈၸဵဝ်းၶျုၵ်ႈလုၵ်ႉယူႇပိူင် မိူၼ်ယိင်သႂ်လႅတ်ႇ မႃးတွၵ်ႇႁိူၼ်းတုၵ်ႉၶမုင်း ၵမ်းၼိုင်ႈ တလူႉလႅဝ်ၽိုင်ႈ။ ဢိမေ ပၼ်ႇၸၶၼ်ႇထေႃး ၸဝ်ႈၸွင်ႇႁေႃးဝႃႈ ၶၼ်ႇထႃႇႁႃႈ ၸွင်ႇလွင်ႈမႅၼ်ႈသတ်ႉတဝႃႇလႃႉလိူၵ်ႈ ယၢမ်းၶိင်ႇမီးတူဝ်မီးၸႂ် ၵမ်ႇမထႃႇၼႃႇၼိ ႁုၼ်ႇတိ ၶႃႈၸဝ်ႈပဵၼ်ၵမ်ႇမထၢၼ်း ဢၼ်ႁႃတႃၸွမ်ၼိပ်ႉပၢၼ်ႇ တၢင်းလၢၼ်ႇပၢင်ႇ ၽိုင်ႈသႂ်ႇလႄႈ မိူဝ်းၸမ်ၸႃးထူၼ်ႈ ႁႂ်ႈလႆႈမႃးမူၼ်ႈၸွမ်းသုၵ်ႉပၼ်ႇတီႈႁဝ်း ဢၢင်ႈၼင်ႇဢၼ်ၼႃႇၸူဝ်ႈတၢင်းလီ လႆႈသူပ်းလီသဵင်ဝၢၼ်ၵၼ်ပျေႃႇ ႁေႃးတူဝ်မႃးထၢၼ်းၸီးၽႅၼ်း ၸဝ်ႈဝၼ်းၼိူဝ်လွတ်ႈဢၢၼ်ႇ ႁႂ်ႈလႆႈႁွတ်ႈၼိပ်ႉပၢၼ်ႇ လၢၼ်ႇယိင်ႈၸေးၸိမ်ႇ လွင်ႈၵုၵ်ႉဝိမုၵ်ႉ ဢႃႇမႃႇမႃႇ ဢသင်ႇၶတထၢတ်ႈ လွင်ႈမႅၼ်ႈသူၺ်ႇတေႃႇႁေႃ ၵႃႈသႅင်ဝႅင်း လႆႈၸူးၸေႃႇထေႃႇထိုင် ၼိပ်ႉပၢၼ်ႇၼႃႇသိူဝ်းသႃႇ ၸိုၼ်ႈသႂ်လႅင်း သေၵမ်းလူၺ်ႈတႃႉ။ သႃႇထု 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 ပုၼ်ၼႆႉ ပုၼ်ၼေႃႈ။